ဝၼ်းၼႆႉ ပဵၼ်ဝၼ်းသဝ် သၼ်ႇတေႇ ဝႃႈၸိူင်ႉၼင်ႇၼႆလႄႈ တၢင်ႇမီးတၵႃႇၶဝ် ပဵၼ်ၸွမ်းႁွင်ႈဝတ်ႉ တႃႈသၢမ်ပူး ဢဝ်ၸဝ်ႈသြႃႇ ဝတ်ႉတႃႈသၢမ်ပူး ၼမ်းႁူဝ်ၼမ်းၼႃႈသေ ဢၼ်ပဵၼ် တၵႃႇလူင်ႁဝ်း ၸဝ်ႈသူႇလိင်ႇ ပႃႈၼၢင်းယိင်း ႁူမ်ႈလူၺ်ႈ မူႇပီႈၸုမ်းၼွင်ႉ ဢိၵ်ႇပႃး တၵႃႇတင်းၼမ်တင်းလၢႆ ၵူႈတီႈၵူႈတၢင်း ၸိူဝ်းဢၼ် ၵဵဝ်ႇၶွင်ႈလူၺ်ႈ ပဵၼ်တၵႃႇၸႃႇတိ ဝၢၼ်ႈတႃႈသၢမ်ပူးလႅမ်သင် ပဵၼ်တၵႃႇတီႈၸမ်တီႈၵႆလႄႈသင် ဢွၼ်ၵၼ်ႁဵတ်းသၢင်ႈႁၢင်ႈပွင် ဝိႁၢၼ်ၵၢၼ်ၵျွင်း ၵျွင်းတႃႈသၢမ်ပူးၼႆႉၼႆၵေႃႈ ယဝ်ႉတူဝ်ႈလီငၢမ်း ယၢမ်းဝၼ်းမိူဝ်ႈၼႆႉ ႁႂ်ႈပေႃးလႆႈ ယၢတ်ႇၼမ်ႉၶမ်းတဝ်ႈ ႁပ်ႉဢဝ်ၽွၼ်းလီၵုသူဝ်ႇ ဢၼ်ၼႆႉတွၼ်ႈၼိုင်ႈ။ ထႅင်ႈတွၼ်ႈၼိုင်ႈၼႆၵေႃႈ ဢၼ်ပဵၼ် တၵႃႇ ၸၢႆးဝူင်းလိူၼ် ၼၢင်းၵဵင်ၶမ်း ႁူမ်ႈလူၺ်ႈ မူႇပီႈၸုမ်းၼွင်ႉ တင်းမူတ်းတင်းသဵင်ႈ ၵႂႃႇဢဝ်တင်း ပေႃႈမႄႈသွင်ၽၢၵ်ႇ သွင်တၢင်း ၼမ်းႁူဝ်ၼမ်းၼႃႈသေ လႆႈလူႇတၢၼ်းပဵၼ်ငဝ်ႈ ၸဝ်ႈတႃႇၼ ၵထိၼ ၸီႇဝရႃႇ ၵထိင်ႇသင်ႇၵၢၼ်း လႆႈလူႇတၢၼ်း တၢမ်တီႈ ၵျွင်းလူင်တႃႈသၢမ်ပူးၼႆႉ ႁဵတ်းၸဝ်ႈတႃႇၼ ၵထိၼ ၸီႇဝရႃႇ ၼႆႉတွၼ်ႈၼိုင်ႈ။ သမ်ႉထႅင်ႈ ဢၼ်ပဵၼ်တၵႃႇ လုင်းလွႆမုၼ်ဢွင်ႇ ပႃႈလွႆမုၼ်ဢွၼ်ႇ ႁူမ်ႈပႃးဢၼ်ပဵၼ် ပႃႈလွႆၸၢမ်ႇ ႁူမ်ႈလုၵ်ႈႁူမ်ႈလၢင်း ႁူမ်ႈမူႇပီႈၸုမ်းၼွင်ႉ လုၵ်ႈယိင်းလုၵ်ႈၸၢႆး ဢသၢၵ်ႈမီးၵႂႃႇ တင်းမူတ်းတင်းသဵင်ႈ ဝၢၼ်ႈလူင်ႁႆးပႃ လႆႈလူႇတၢၼ်း ထမ်းပိတၵတ်ႉ သၢမ်ၵွင် ၼႆႉတွၼ်ႈၼိုင်ႈ။ လိူဝ်ၼႆႉၵေႃႈ ဢမ်ႇၵႃးသမ်ႉ တၵႃႇၶဝ် တင်းမူတ်းတင်းသဵင်ႈ လႆႈႁဵတ်း ဝေႇယႃႇဝိၸ ၵႃႇယၵုသူဝ်ႇ ဢဝ်တူဝ်သေ ၶဝ်ႈၸွႆႈထႅမ် တႄႇမိူဝ်ႈတႄႇၸ ႁဵတ်းၵျွင်းမႂ်ႇမႃး တၵႃႇတိၼ်ၵျွင်းႁွင်ႈဝတ်ႉ ဢမ်ႇၵႃး ၵူႈတီႈၵူႈတၢင်း လႆႈမႃးၸွႆႈထႅမ်လူႇတၢၼ်း ဝၢင်ႇပွင်းလွင်းထႅမ် ႁႂ်ႈပေႃးပဵၼ်ဝိႁၢၼ်ၵၢၼ်ၵျွင်းမႃး တင်းမူတ်းတင်းသဵင်ႈၼႆႉလႄႈသင် ၼႂ်းၽွင်းယၢမ်း ၶၢဝ်းတၢင်း 2-3 ဝၼ်း လႆႈႁဵတ်းသၢင်ႈၵႃႇယၵုသူဝ်ႇ ၶဝ်ႈၼမ်ႉသွမ်းပၢၼ်း တႃႇတေၵၢပ်ႈလူႇတၢၼ်း သင်ႇၶႃႇရႁၢၼ်းၸဝ်ႈလႄႈ တႃႇတေလဵင်ႉလူ ထမ်ႇမမိတ်ႈသူၺ်ႇ ၸိူဝ်းလႆႈၽိတ်ႈမေႃႇႁွတ်ႈၽႅဝ်မႃး ပၢင်ပွႆးလူႇတၢၼ်းၸိူဝ်းၼႆႉလႄႈသင် လိူဝ်ၼႆႉၵေႃႈ ဢမ်ႇၵႃး သမ်ႉဢွၼ်ၵၼ်ႁၢင်ႈႁႅၼ်းဢဝ် ပရိဝႃႇရ ဢၼ်ဝႃႈၼၼ်ႉ ပရိဝၢၼ်း ဢၼ်ဝႃႈ ဢၼ်လွမ်ႉႁွပ်ႈ ၵထိၼၸီႇဝရ ဢၼ်လွမ်ႉႁွပ်ႈ ပၢင်ပွႆးလူႇတၢၼ်း ဝိႁၢၼ်ၵၢၼ်ၵျွင်း ဢၼ်လွမ်ႉႁွပ်ႈ ထမ်းပိတၵတ်ႉ ၶိူင်ႈလူႇၶူဝ်းတၢၼ်း လၢႆဢၼ်လၢႆမဵဝ်း မွၵ်ႇယႃႈၶဝ်ႈတႅၵ်ႇ ၼဝၵႃႇမ မွၵ်ႇယႃႈငိုၼ်းၶမ်း မွၵ်ႇယႃႈငိုၼ်း မွၵ်ႇယႃႈၶမ်း ဢိၵ်ႇပႃး ၵူႈလွင်ႈၵူႈမဵဝ်း တင်းမူတ်းတင်းသဵင်ႈ လႆႈလူႇလႆႈတၢၼ်း ၸိူဝ်းၼႆႉၼႆၵေႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းဢၼ်သုၼိထိတႃႇ ဝၼ်းဢၼ်တေယၢတ်ႇၼမ်ႉ ႁပ်ႉဢဝ်ၽွၼ်းလီၵုသူဝ်ႇ ဝႃႈၸိူင်ႉၼႆ။ ၸင်ႇလႆႈၼိမၼ်ႇတၼ သင်ႇၶၸဝ်ႈ လၢႆတူၼ်လၢႆပႃး လၢႆၵၢၼ်ႇလၢႆၵျွင်းသေ ႁႂ်ႈမႃးပဵၼ် ၽူႈႁပ်ႉဢဝ်တၢင်းလူႇ တၵ်ႉၶိၼေႇယ ဢၼုတ်ႉတရ ပုင်ႇၺၶဵတ်ႉတ ပဵၼ်လိၼ်လီမီးငႂ်ႈလႄႈ တီႈသင်ႇၶၸဝ်ႈႁဝ်း လႆႈၽုၵ်ႇသွမ်ႈ သိူဝ်ႉၽၼ်းၵၢၼ်လီၵုသူဝ်ႇၼႆလႄႈ ဝၼ်းမိူဝ်ႈၼႆႉ လၢႆဢၼ်လၢႆလွင်ႈ ဢၵျွင်းလၢႆဢၼ်လၢႆပႃး မီးမႃးတင်းၼမ်တင်းလၢႆ ၸိူင်ႉၼင်ႇၼႆလႄႈ ႁႂ်ႈပေႃးလႆႈႁဵတ်းပဵၼ် ဢၼုမေႃးတၼႃႇ ႁူမ်ၸူမ်း ဢဝ်ၵုင်ႇဢဝ်မုၼ် ၸွမ်းတၵႃႇၶဝ် တင်းမူတ်းတင်းသဵင်ႈ ဢဝ်ၵုင်ႇဢဝ်မုၼ် ၸွမ်းၸဝ်ႈၸႃႇၼ ၸဝ်ႈသတ်ႉထႃး လႆႈလူႇတၢၼ်း ဝိႁၢၼ်ၵၢၼ်ၵျွင်းၵေႃႈလီ လႆႈလူႇတၢၼ်း ထမ်းပိတၵၢတ်ႈၵေႃႈလီ လႆႈလူႇတၢၼ်း ၵထိၼၸီႇဝရ ၵထိင်ႇသင်ႇၵၢၼ်း ၸိူဝ်းၼႆႉၵေႃႈလီၼႆ ယူႇတီႈ တၢင်တူဝ်သင်ႇၶၸဝ်ႈ ဢၼ်လႆႈၽိတ်ႈပၢင်းမႃးသေ ၵႃႈဢၼ်ယိုၼ်းထိုင်လႆႈ ၵႃႈဢၼ်ၶၢဝ်းယၢမ်းႁဝ်းမီးၼၼ်ႉၼႆ တေႁေႃးပၼ်တြႃး တၵႃႇၶဝ် ႁဵတ်းပဵၼ် ဢၼုမေႃးတၼႃႇ ထမ်ႇမႃႇၼုမေႃးတၼႃႇၵေႃႈလီ ၵထိၼႃႇၼုမေႃးတၼႃႇၵေႃႈလီ ပိတၵၢတ်ႈၼုမေႃးတၼႃႇၵေႃႈလီ ဝိႁႃရဢၼုမေႃးတၼႃႇၵေႃႈလီၼႆ မီးလၢႆတွၼ်ႈလၢႆပႃးဝႆႉလႄႈ မီးလၢႆတွၼ်ႈလၢႆၵၼ်ဝႆႉလႄႈ ၵွပ်ႈပိူဝ်ႈၼၼ် မဵဝ်းဢိတ်းမဵဝ်းဢီႈ ၵႂၢမ်းတႆးဝႃႈ ၽၵ်းလေႃးလေး ၽၵ်းဝၢၼ် ၸိူင်ႉဝႃႈၼၼ်ၼႃႇ ၽၵ်းလေႃးလေး ၽၵ်းဝၢၼ် ၵူၼ်းလေႃးလေး တေႁၢမ်ႈဝႃႈၼႃႇ။ ဢဝ်ၽၵ်းလေႃးလေးၼႆႉ မႃးပဵၼ်ၼႆလႄႈ ၽၵ်းတိတေႃႉၼႆႉၵေႃႈ ၶိူင်ႈၵိရိယႃႇ ႁၢင်ႈပေႃးၸေႉၸေႉၸုင်ႇၸုင်ႇလူင်းဝႆႉၼႆၵေႃႈ ၵွပ်ႈပိူဝ်ႈၼၼ် တၵႃႇၶဝ်ၵေႃႈ သမ်ႉလူႇၸေႉၸေႉၸုင်ႇၸုင်ႇဝႆႉၼႆ ၶၢဝ်းယၢမ်းဢွၼ်ႇဢိတ်းႁဝ်းၼႆႉၼႆၵေႃႈ ႁႂ်ႈပေႃးၸေႉၸေႉၸုင်ႇၸုင်ႇၵႂႃႇၼႆ။ တွၼ်ႈၼိုင်ႈၼႆႉ ဢၼ်ႁဝ်းလႆႈလူႇတၢၼ်းၵျွင်းမႂ်ႇၼႆႉၼေႃႈ၊ ဢၼ်ႁဝ်းလႆႈလူႇတၢၼ်းၵျွင်းမႂ်ႇၼႆႉၼႆၵေႃႈ ၸိူင်ႉၼင်ႇမုၼ်ၶမ်းၽြႃးပဵၼ်ၸဝ်ႈႁေႃးဝႆႉဝႃႈ ၵၢၼ်လူႇၵၢၼ်တၢၼ်း တင်းသဵင်ႈတင်းလူင်တင်းလၢႆၼႆႉ ဢၼ်ပဵၼ် ႁဵတ်းႁႂ်ႈယဝ်ႉတူဝ်ႈလႆႈတင်းမူတ်းတင်းသဵင်ႈၼၼ်ႉ ပဵၼ်ဢၼ်လူႇသင်ၼႆ တီႈၼႂ်းသုတ်ႉတၼ်ႇ ၽြႃးပဵၼ်ၸဝ်ႈႁေႃးဝႆႉ။ ႁႂ်ႈပေႃးယဝ်ႉတူဝ်ႈလႆႈတင်းမူတ်းတင်းသဵင်ႈ လူႇသင်ၵေႃႈ ႁႂ်ႈမၼ်းပဵၼ်ဢၼ်ယဝ်ႉတူဝ်ႈလႆႈၼႆ။ တႃႇႁဵတ်းႁႂ်ႈယဝ်ႉတူဝ်ႈလႆႈၼၼ်ႉ ပဵၼ်တၢင်းလူႇဢီႈသင်ၼႆ ပဵၼ်တၢင်းလူႇဝိႁၢၼ်ၵၢၼ်ၵျွင်းၼႆ တွင်းဝႆႉႁင်းၽွင်မၼ်း။ ၵွပ်ႈပိူဝ်ႈသင်လႄႈ ပဵၼ်တႃႇႁႂ်ႈယဝ်ႉတူဝ်ႈလႆႈလႃႇၼႆ မိူဝ်ႈပွၵ်ႈၼိုင်ႈ မီးၶုၼ်ၽီ လုၵ်ႉဢွၼ်မိူင်းတႃႇဝတိင်ႇသႃႇပုၼ်ႉ လူင်းမႃးၵၢင်ၶိုၼ်း မႃးထၢမ်ၽြႃးပဵၼ်ၸဝ်ႈႁဝ်း မႃးထၢမ်ၸိူင်ႉႁိုဝ်ၼႆ ၶေႃႈၵႂၢမ်းၶုၼ်ၽီ ဢၼ်မႃးထၢမ်ၽြႃးပဵၼ်ၸဝ်ႈႁဝ်းၼၼ်ႉ ၵေႇတံ တိဝႃႇၸ လတ်ႉတေႃးၸ သတႃႇပုင်ႇၺံ ပဝုတ်ႉထတိ တီႇလတမ်ႇပၼေႃး တေႇသၼႃႇ ၵေႇသၼႃႇ တၵၵႃႇမိၼေႃး ၼႆ။ ၶေႃႈၵႂၢမ်းၶုၼ်ၽီထၢမ်ဝႆႉ ၽြႃးပဵၼ်ၸဝ်ႈတီႈၶႃႈ တၢင်းလူႇတၢင်းတၢၼ်း ၶၢဝ်းယၢမ်းၵၢင်ဝၼ်းလႄႈသင် ၶၢဝ်းယၢမ်းၵၢင်ၶိုၼ်းလႄႈသင် တိဝႃႇၸ လတ်ႉတေႃးၸ ၵၢင်ဝၼ်းၵေႃႈလီ ၵၢင်ၶိုၼ်းၵေႃႈလီ ၶၢဝ်းယၢမ်းမိူဝ်ႈၸဝ်ႈၵဝ်ႇလိုဝ်ႈၼၼ်ႉလႄႈသင် ၶၢဝ်းယၢမ်းမိူဝ်ႈၸဝ်ႈၵဝ်ႇၼွၼ်းယူႇၼၼ်ႉလႄႈသင် ၶၢဝ်းယၢမ်းမိူဝ်ႈၸဝ်ႈၵဝ်ႇလူင်တူဝ်လိုမ်းၶိင်းယူႇၼၼ်ႉလႄႈသင် ၼႂ်းၶၢဝ်းယၢမ်းၸိူဝ်းၼႆႉ ႁဵတ်းၵၢၼ်ၵုသူဝ်ႇဢီႈသင် ႁႂ်ႈပေႃးလႆႈၵၢၼ်ၵုသူဝ်ႇၼၼ်ႉမႃးပဵၼ်ယူႇၵူႈၶၢဝ်းယၢမ်း ႁႂ်ႈလႆႈၵုသူဝ်ႇၵူႈၶၢဝ်းယၢမ်းၶႃႈ။ ၽြႃးပဵၼ်ၸဝ်ႈႁဝ်း တွပ်ႇပၼ်ၶႃႈတၵႃႇၶဝ် ၶုၼ်ၽီသေၵမ်းၶႃႈ။ ဢမ်ႇဝႃႈၵၢင်ဝၼ်း ဢမ်ႇဝႃႈၵၢင်ၶိုၼ်း ဢမ်ႇဝႃႈၸဝ်ႈၵဝ်ႇၼွၼ်းလပ်းယူႇ ဢမ်ႇဝႃႈၸဝ်ႈၵဝ်ႇလိုမ်းတူဝ်လိုမ်းၶိင်းယူႇ ဢမ်ႇဝႃႈၸဝ်ႈၵဝ်ႇၵႂႃႇယူႇပႆယူႇ ႁဵတ်းသၢင်ႈၼႃႈၵၢၼ်ယူႇ လၢႆၸိူဝ်ႉလၢႆပိူင်ၵေႃႈယဝ်ႉ ၸဝ်ႈၵဝ်ႇႁူႉတူဝ်ၵေႃႈလီ ဢမ်ႇႁူႉတူဝ်ၵေႃႈလီ ၶၢဝ်းယၢမ်းမိူဝ်ႈလႂ်ၼၼ်ႉ ဢၼ်ႁဵတ်းဝႆႉတၢင်းလီဢီႈသင်ၼၼ်ႉ ႁႂ်ႈပေႃးလႆႈၵုသူဝ်ႇၵူႈၶၢဝ်းယၢမ်းၶႃႈ။ တူဝ်ၸဝ်ႈၵဝ်ႇၼွၼ်းယူႇၵေႃႈ ၵၢၼ်ၵုသူဝ်ႇဢမ်ႇၼွၼ်းၼၼ်ႉလႄႈသင်၊ တူဝ်ၸဝ်ႈၵဝ်ႇၵႂႃႇၵႂႃႇပႆပႆၵေႃႈ ၵုသူဝ်ႇၼၼ်ႉလႆႈယူႇတႃႇသေႇၼၼ်ႉလႄႈသင်၊ တူဝ်ၸဝ်ႈၵဝ်ႇလိုမ်းတူဝ်ယူႇၵေႃႈ ၵုသူဝ်ႇၸဝ်ႈၵဝ်ႇလႆႈယူႇၼၼ်ႉလႄႈသင်၊ တူဝ်ၸဝ်ႈၵၢင်ဝၼ်းၵၢင်ၶိုၼ်းၸိူဝ်းၼၼ်ႉလႄႈသင် ဢမ်ႇဝႆႉၶၢဝ်းယၢမ်းလႂ်သေလႄႈ တူဝ်ၸဝ်ႈၵဝ်ႇလႆႈၵုသူဝ်ႇၼၼ်ႉလႄႈသင် တေႁဵတ်းၵၢၼ်ၵုသူဝ်ႇမဵဝ်းလႂ်ၶႃႈၼႆ မႃးထၢမ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၸင်ႇဝႃႈ တွပ်ႇပၼ်ၶုၼ်ၽီၼၼ်ႉ မီးၶေႃႈၵႂၢမ်းတၢင်းလူႇႁူၵ်းပိူင်ၼႆၼႃႇ။ တွပ်ႇဝႃႈႁိုဝ်ၼႆ ဢရမရေႃးဝႃႇ ဝၼရေႃးပႃႇ တေႇသၼႃႇ သေႇတုၵႃႇရၵႃႇ ပပၼ်ႇၸ ဢုပတႃႇၼၼ်ႇၸ ယေႇ တတ်ႉတၼ်ႇတိ ဢုပသယံ တေႇသင်ႇ တိဝႃႇၸ ရတ်ႉတေႃးၸ သတႃႇ ပုင်ႇၺံ ပဝုတ်ႉထတိ။ သီႇလတႃႇ သီႇလ တေႇသၼႃႇ သီႇလသမ်ႇပၼ်ႇၼေႃး တေႇသၼႃႇ သၵၵႃႇမိၼေႃး ၼႆ။ ၶေႃႈတွပ်ႇၽြႃးပဵၼ်ၸဝ်ႈႁဝ်း ၶုၼ်ၽီဢိူၺ်း ၼႆဝႃႈ ဢၼ်ၸဝ်ႈၵဝ်ႇ လူင်တူဝ်လိုမ်းၶိင်းယူႇၼၼ်ႉလႄႈသင် ၵၢင်ဝၼ်းလႄႈသင် ၵၢင်ၶိုၼ်းလႄႈသင် တႃႇႁႂ်ႈၸဝ်ႈၵဝ်ႇ ပေႃးလႆႈၵုသူဝ်ႇယူႇတႃႇသေႇ တူဝ်ၸဝ်ႈၵဝ်ႇယူႇလၢႆၵေႃႈ ၵုသူဝ်ႇၸဝ်ႈၵဝ်ႇ ဢမ်ႇယူႇလၢႆ လႆႈၵူႈဝၼ်းၵူႈၶိုၼ်းၼၼ်ႉ မီးတင်းလူႇႁူၵ်းမဵဝ်းဢိူဝ်ႈ ၼႆ။ ၽြႃးပဵၼ်ၸဝ်ႈဝႃႈ ၶုၼ်ၽီ ၵွပ်ႈပိူဝ်ႈၼႆလႄႈ ၼႆၵေႃႈ ႁႂ်ႈတၵႃႇၶဝ် ၸိူဝ်းပဵၼ်ၸဝ်ႈတႃႇၼ ဝိႁၢၼ်ၵၢၼ်ၵျွင်း တင်းမူတ်းတင်းသဵင်ႈ ၸိူဝ်းလႆႈတေႃႉသၢႆးၸႃႉၵႂႃႇ ၵူႈလွင်ႈၽိုၼ်ပဵၼ်ယွင်ႈ မၢၵ်ႇဢုတ်ႇၼိုင်ႈလုၵ်ႈၼိုင်ႈသင်သေ ဢမ်ႇၵႃး တေမိူဝ်ႈတေၸႃႉၵေႃႇ ႁၢင်ႈႁႅၼ်းႁဵတ်းသၢင်ႈမႃး ဝိႁၢၼ်ၵၢၼ်ၵျွင်း တင်းမူတ်းတင်းသဵင်ႈ ၼၵ်းၼၵ်းမဝ်မဝ် လႆႈမႃးၸွႆႈၵၼ်ႁဵတ်းၵႃႇယၵုသူဝ်ႇ။ ဝၼ်းမိူဝ်ႈၼႆႉ ႁဝ်းၵႂႃႇႁဵတ်းၸိူင်ႉၼႆ၊ ဝၼ်းမိူဝ်ႈၼႆႉ ႁဝ်းၵႂႃႇတေႃႉၸိူင်ႉၼႆ၊ ဝၼ်းမိူဝ်ႈၼႆႉ ႁဝ်းၵႂႃႇႁဵတ်းၵၢၼ်ၸိူင်ႉၼႆလႄႈ ပဵၼ်မႃးဝိႁၢၼ်ၵၢၼ်ၵျွင်း သမ်ႉပေႃးယဝ်ႉတူဝ်ႈၵႂႃႇ ၸိူင်ႉၼင်ႇၼႆၼႆႉၼႆၵေႃႈ လႆႈဝႃႈ ဢွၼ်ၵၼ်ၶတ်းၸႂ်သႂ်ႇႁႅင်း တႄႉတႄႉဝႃႈဝႃႈသေ ၸင်ႇပဵၼ်မႃးဝိႁၢၼ်ၵၢၼ်ၵျွင်းၼိုင်ႈလင် ဢၼ်ဝႃႈၼၼ်ႉ ဢမ်ႇထဵင်လႆႈသေၵေႃႉၵေႃႈ။ ၵွပ်ႈပိူဝ်ႈသင်လႄႈ ဢမ်ႇထဵင်လႆႈ၊ ပေႃးမီးတၢင်းၶတ်းၸႂ်ၼႆ တႃႇတေပဵၼ်မႃး ၵၢၼ်ၵျွင်းၶွင်သႅင်ၼိုင်ႈလင်ၼႆႉၵေႃႈ မၼ်းၵေႃႈယၢပ်ႇၼႆၼႃႇ။ လႄႈ ၽြႃးပဵၼ်ၸဝ်ႈဝႃႈ ၶုၼ်ၽီဢိူၺ်း ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းလူႇႁူၵ်း ႁူၵ်းပိူင်ၼႆႉ ၸဝ်ႈၵဝ်ႇၼွၼ်းယူႇၵေႃႈ ၵုသူဝ်ႇၸဝ်ႈၵဝ်ႇဢမ်ႇၼွၼ်း၊ ၸဝ်ႈၵဝ်ႇယူႇလၢႆယူႇၵေႃႈ ၵုသူဝ်ႇၸဝ်ႈၵဝ်ႇဢမ်ႇယူႇလၢႆ။ တူဝ်ၸဝ်ႈၵဝ်ႇ လိုမ်းတူဝ်လိုမ်းၶိင်းယူႇလႄႈ ဢမ်ႇတၼ်းၶုၵ်းၸႂ်လႆႈၵၢၼ်ၵုသူဝ်ႇၸဝ်ႈၵဝ်ႇၼၼ်ႉၼႆၵေႃႈ ၵုသူဝ်ႇၸဝ်ႈၵဝ်ႇ ၸွမ်းပၼ်ယူႇၵူႈၶၢဝ်းယၢမ်းၼၼ်ႉ မီးႁူၵ်းပိူင်ဢိူဝ်ႈၼႆ။ မၢႆၼိုင်ႈ ဝၼ ဢႃႇရမရေႃးပႃႇ ႁဝ်းပဵၼ်ၵူၼ်းမႃး ၼိုင်ႈၸၢတ်ႈ ၼိုင်ႈၸၢတ်ႈၼႆႉ ၵႂၢမ်းတႆးႁဝ်းဝႃႈ ပိုင်ႈႁူမ်ႈယႃႇလၢၼ်ႇၽိူဝ်ႇၼႆၼႃႇ ၵႂၢမ်းတႆးမီး။ ၵူႈပွၵ်ႈမိူဝ်ႈႁဝ်းၵေႃႈလဵၵ်ႉ ၸွမ်းသဵၼ်ႈတႃႈသၢႆတၢင်းၼႆႉ ပႆတၢင်းၵႂႃႇၵေႃႈလီ ႁေႃႈလေႃႉၵႂႃႇၵေႃႈလီ ပေႃးၵႂႃႇၺႃး ႁူမ်ႈတူၼ်ႈမႆႉလႄႈ လႅတ်ႇမႆႈၼႃႇယဝ်ႉၼႆ ႁဝ်းလိုဝ်ႈႁိူဝ်ႉ တႂ်ႈငဝ်ႈမႆႉၼၼ်ႉ ပိုင်ႈႁူမ်ႈတူၼ်ႈမႆႉၼၼ်ႉသေ လႆႈဢဝ်ၸႂ်ႁဝ်းၵတ်းယဵၼ်ၵႂႃႇ ၶိုၼ်းသိုပ်ႇမီးႁႅင်းႁေ ပႆတၢင်းၵႂႃႇထႅင်ႈ ၵႂႃႇၶျွတ်ႉလေႃႉဝူဝ်းႁေ ဢွႆႇၽိူင်းဝူဝ်းႁေ လႆႈယူႇၵတ်းၵတ်းယဵၼ်ယဵၼ် ဝူဝ်းၵေႃႈလႆႈလိုဝ်ႈႁိူဝ်ႉ ၵူၼ်းၵေႃႈလႆႈလိုဝ်ႈႁိူဝ်ႉ ၶိုၼ်းမႄးႁၢင်ႈလေႃႉႁၢင်ႈဝူဝ်းၵႂႃႇၼႆၵေႃႈ လႆႈလိုဝ်ႈႁိူဝ်ႉႁေၵႂႃႇ ၵတ်းၵတ်းယဵၼ်ယဵၼ်။ ဢၼ်ၼႆႉ ပွင်ႇဝႃႈ ဢႃႇရမရေႃးဝႃႇ ႁဝ်းၽုၵ်ႇတူၼ်ႈမႆႉတူၼ်ႈတွၵ်ႇ တီႈၼႂ်းဝၢင်းၵၢၼ်ဝၢင်းၵျွင်းၵေႃႈလီ တီႈၼႂ်းတၢင်းၼွၵ်ႈၵေႃႈလီ တီႈၼႂ်းဝၢင်းႁိူၼ်းႁဝ်းၵေႃႈလီ တီႈၼႂ်းၵူႈတီႈၵူႈလႅၼ် ၸွမ်းၵိဝ်ႇၸွမ်းတၢင်းၵေႃႈလီ ဢၼ်ၽုၵ်ႇတူၼ်ႈမႆႉၼႆႉ လႆႈၵုသူဝ်ႇၵူႈၶၢဝ်းယၢမ်း။ ၽြႃးပဵၼ်ၸဝ်ႈဝႃႈ တႄႉႁဝ်းမုၼ်ၸဝ်ႈၵေႃႈဝႃႈ ၵွပ်ႈပိူဝ်ႈသင်လႄႈ ဢႃႇရမရေႃးဝႃႇ ဢၼ်ဝႃႈၼႆႉ ပေႃးႁဝ်းၽုၵ်ႇတူၼ်ႈမႆႉ ပေႃးလႆႈတူၼ်ႈမႆႉယႂ်ႇမႃးၼႆ ၵႂၢမ်းမၢၼ်ႈၶဝ်ဝႃႈ ယၢင်ႇ သစ်တစ်ပင်ကောင်းငှက်တစ်သောင်းခို တူၼ်ႈမႆႉလီၼိုင်ႈတူၼ်ႈ ၼူၵ်ႉမိုၼ်ႇမူၼ်ႈသႅၼ်တူဝ် ၼႆ ၵႂၢမ်းတႆးႁဝ်းမီးၼႃႇ။ ပေႃးတူၼ်ႈမႆႉၼႆႉ မီးတူၼ်ႈမၼ်း တူၼ်ႈယႂ်ႇမႃးယဝ်ႉ မီးႁူမ်ႈမီးၽူၺ်းယဝ်ႉၼႆ ပဵၼ်တီႈၼူၵ်ႉတင်းလၢႆၶဝ်ယူႇသဝ်း။ တီႈတႅမ်ႇသုတ်းမၼ်းဢႃႉ ၼူၵ်ႉတင်းလၢႆၵႂႃႇပိုင်ႈႁူမ်ႈ တူၼ်ႈမႆႉဢၼ်ႁဝ်းၽုၵ်ႇၼၼ်ႉ ပေႃးၼႆၸိုင် ပုၵ်ႉၵူဝ်ႇၵူၼ်းၵေႃႉၼၼ်ႉ ဝႃႈယိင်းဝႃႈၸၢႆး လႆႈၽုၵ်ႇဝႆႉတူၼ်ႈမႆႉ လၢႆတူၼ်ႈလၢႆတူၼ်ႈၵေႃႈ ပဵၼ်တီႈၼူၵ်ႉၶဝ်ၵႂႃႇမူၼ်ႈ၊ လႆႈၽုၵ်ႇဝႆႉလၢႆတူၼ်ႈလၢႆတူၼ်ႈ ပဵၼ်တီႈၵူၼ်းၵႂႃႇလိုဝ်ႈႁိူဝ်ႈလိုဝ်ႈႁူမ်ႈ ပေႃးၼႆ လႆႈယူႇၵတ်းယဵၼ်သိူဝ်းသႃႇ ဢမ်ႇဝႃႈၸဵမ်ၽီၸဵမ်ၼူၵ်ႉၸဵမ်ၵူၼ်း လႆႈဢွၼ်ၵၼ်ၵႂႃႇပိုင်ႈႁူမ်ႈၼၼ်ႉ ပေႃးၼႆ ဢၼ်ၼၼ်ႉၼႃႇ ပေႃးႁဵတ်းၵၢၼ်ၽုၵ်ႇတူၼ်ႈမႆႉ ၽုၵ်ႇၵႃႈလႂ်ၵေႃႈလီယဝ်ႉၼႆ ဢွၼ်ၵၼ်လႆႈၵုသူဝ်ႇၵူႈၶၢဝ်းယၢမ်း ၽြႃးပဵၼ်ၸဝ်ႈဝႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ မၢင်ပွၵ်ႈမၢင်လႂ်ၼႆ ဢွၼ်ၵၼ်ႁဵတ်းပၢင်ပွႆးၽုၵ်ႇတူၼ်ႈမႆႉဝႃႈၼႆ။ ဢၼ်ၼႆႉပဵၼ်မႅၼ်ႈလၢႆးၸွမ်းၼင်ႇၽြႃးပဵၼ်ၸဝ်ႈႁဝ်းႁေႃးဝႆႉၼႃႇ။ ၽူႈၸဝ်ႈၼင်ႇၶုၼ်ၽီမႃးထၢမ်ၼၼ်ႉ မၢႆၼိုင်ႈ ႁႂ်ႈၽုၵ်ႇတူၼ်ႈမႆႉ ယႃႇပေလၢႆလီလူလၢႆပွမ် ၵွႆပႅတ်ႈ။ ႁဝ်းပွမ်တူၼ်ႈမႆႉၼိုင်ႈတူၼ်ႈၼၼ်ႉ ႁဝ်းၶိုၼ်းၽုၵ်ႇၸႃးၶိုၼ်း 10 တူၼ်ႈတႄႉ ယင်းတေၶႅၼ်းယူႇ။ ၵႂႃႇပွမ်တူၼ်ႈမႆႉ 10 တူၼ်ႈၼႆႉ တူၼ်ႈၵေႃႈဢမ်ႇၽုၵ်ႇ ၸႃးၵေႃႈဢမ်ႇလႆႈ ၼၼ်ႉၼႃႇ။ မိူၼ်တင်းႁဝ်းယႃႉတီႈယူႇ ၼူၵ်ႉၼူ ၸႃႉၵႂႃႇ ဢၼ်တေမႃးပိုင်ႈႁူမ်ႈပိုင်ႈၽွႆးၼၼ်ႉ ဢၼ်မႃးပိုင်ႈႁူမ်ႈပိုင်ႈၽွႆးၼၼ်ႉ ႁဵတ်းလႄႈဝႃႈ ႁဝ်းယူႇလႆႈလႅဝ်လႆႈၵုသူဝ်ႇၼႆ ဢၼ်မႃးပိုင်ႈႁူမ်ႈပိုင်ႈၽွႆးတူၼ်ႈမႆႉၼၼ်ႉ မႆႈၶၢဝ်းယၢမ်း 24 ၸူဝ်ႈမူင်း ၶဝ်မႃးပိုင်ႈႁူမ်ႈၼႆႉ ဝႃႈၵၢင်ၶိုၼ်းၵၢင်ဝၼ်း ပဵၼ်တီႈၼူၵ်ႉၶဝ်ၼူၶဝ် သင်ၶဝ်ၼႆႉ ၶဝ်ၸွၼ်ႈၶဝ်ၼွၼ်း ၵၢင်ဝၼ်းမႃး ပေႃးပိူၼ်ႈၵႂႃႇမီးႁိမ်းတႃႈႁိမ်းတၢင်းလႄႈသင်ၼႆ ႁိူဝ်ႉမႃးပိူၼ်ႈလိုဝ်ႈႁိူဝ်ႉၼႆၵေႃႈ ႁဝ်းၵေႃႈလႆႈၵုသူဝ်ႇၵူႈၶၢဝ်းယၢမ်းဝႃႈ။ ဢၼ်ၼႆႉမၢႆၼိုင်ႈ။ မၢႆသွင်မႃးသမ်ႉ ဝၼ်ႇၼရေႃးပႃႇ တီႈၼႂ်းထိူၼ်ႇ ၶိူဝ်းၽိူဝ်မႆႉၸိူဝ်းၼၼ်ႉလႄႈသင် ႁဝ်းၽုၵ်ႇတူၼ်ႈမႆႉ ဢမ်ႇၼၼ်ၵေႃႈ ပေႃးဢမ်ႇၽုၵ်ႇတူၼ်ႈမႆႉ ၽုၵ်ႇမၢၵ်ႇဝၢၵ်ႈတၢင်းၵိၼ် ဢၼ်ၵူၼ်းႁဝ်းၵိၼ်လႆႈ ဢၼ်ၼူၵ်ႉၼူတင်းမူတ်းတင်းသဵင်ႈၵိၼ်လႆႈ ဢမ်ႇၸႂ်ႈတူၼ်ႈၵွင်ႉတူၼ်ႈသၢၼ် ပဵၼ်တူၼ်ႈမၢၵ်ႇတူၼ်ႈမွၵ်ႇ ဢၼ်လီၶႅမ်ႉလႅပ်ႈ ၽိုင်ႈဢွၼ်ႇၶဝ် သင်ဢွၼ်ႇၶဝ် မႃးတွမ်လႄႈသင် ၼူၵ်ႉဢွၼ်ႇဢၼ်လဵၵ်ႉ လဵၵ်ႉလဵၵ်ႉဢွၼ်ႇ ႁၢင်ႈလီလီလႄႈ မႃးဢဝ်သူပ်းၶဝ် ၸုပ်ႇၶဝ်ႈၵႂႃႇၼႂ်းမွၵ်ႇၼၼ်ႉႁေလႄႈ ၸုပ်ႇဢဝ်ၼမ်ႉၸဵမ်းဢရသႃႇ လဵင်ႉဢသၢၵ်ႈသၢႆၸႂ် လဵင်ႉလုၵ်ႈလဵင်ႉလၢင်းၶဝ် ၵႂႃႇၸႃႉၵႂႃႇ တင်းမူတ်းတင်းသဵင်ႈလႄႈ ၽုၵ်ႇမၢၵ်ႇဝၢၵ်ႈတၢင်းၵိၼ်ၸိူဝ်းၼၼ်ႉၼႆၵေႃႈ လႆႈၵုသူဝ်ႇၵူႈၶၢဝ်းယၢမ်း ဝႃႈၼၼ်ၵေႃႈ မၢႆၼိုင်ႈမႃး ၽုၵ်ႇတူၼ်ႈမႆႉ၊ မၢႆသွင်မႃး ၽုၵ်ႇမၢၵ်ႇဝၢၵ်ႈတၢင်းၵိၼ်။ ၵမ်းၼႆႉ မၢႆသီႇမႃးသမ်ႉ ႁဵတ်းသင်ဝႃႈၼႆၸိုင် သေႇတုၵႃႇရၵႃႇ။ သေႇတု ဢၼ်ဝႃႈၼႆႉ ပဵၼ်ၶူဝ်ၼႃႇ။ သေႇတုၵႃႇရၵႃႇၼႆႉ ပဵၼ်သဵၼ်ႈတႃႈသၢႆတၢင်း။ ႁဝ်းႁဵတ်းသဵၼ်ႈတႃႈသၢႆတၢင်း သဵၼ်ႈတၢင်းဢၼ်ပႆႇၵႂႃႇငၢႆႈၼၼ်ႉ ႁဵတ်းႁႂ်ႈၵႂႃႇငၢႆႈ၊ သဵၼ်ႈတၢင်းဢၼ်ပႆႇမီးလႄႈ တေၵႂႃႇၸူးဝၢၼ်ႈၸူးၼႃး ႁႂ်ႈပေႃးသိုဝ်ႈသႂ် ႁႂ်ႈပေႃးၵႂႃႇလႆႈပႆႁွတ်ႈ။ ဢမ်ႇဝႃႈပႆ ဢမ်ႇဝႃႈၶီႇလေႃႉ ဢမ်ႇဝႃႈၶီႇသင်ႇၵေႇ ဢမ်ႇဝႃႈၶီႇၵႃး ၸႃႉဝႃႈၵႂႃႇ ႁႂ်ႈပေႃးၵႂႃႇလႆႈပႆႁွတ်ႈ ႁႂ်ႈၸဵဝ်းႁွတ်ႈၸဵဝ်းထိုင်။ သဵၼ်ႈတႃႈသၢႆတၢင်းလႄႈသင် မီးၵၢႆႇၶူမီးႁၢဝ်း ႁိူင်းသၢင်ႇတေႃႇၽီတႆႇၵူၼ်းတႆႇၼၼ်ႉ ဝႃႈၵူႈၶၢဝ်းယၢမ်း ဝႃႈၵူၼ်းၵႂႃႇၵေႃႈ ႁဝ်းလႆႈၵုသူဝ်ႇၵူႈၶၢဝ်းယၢမ်း၊ ၽီတႆႇၵေႃႈ ႁဝ်းလႆႈၵုသူဝ်ႇၵူႈၶၢဝ်းယၢမ်းၼႃႇ။ ဝႃႈတူဝ်သတ်းတတ်းမႅင်း ၵွပ်ႈပိူဝ်ႈၼၼ်လႄႈ သေႇတုၵႃႇရၵႃႇ ဢၼ်ႁဝ်းၵၢႆႇၶူဝ်မီးႁၢဝ်း သိူဝ်ႇသဵၼ်ႈတႃႈသၢႆတၢင်း ၶိုၼ်းမီးလုမ်းလႃးသဵၼ်ႈတႃႈသၢႆတၢင်း ႁႂ်ႈမၼ်းပေႃးၵႂၢင်ႈလီၵႂႃႇလႆႈပႆႁွတ်ႈ ၶႅမ်ႉၶႅမ်ႉ ၽီတႆႇၵူၼ်းတႆႇ ၵူႈၶၢဝ်းယၢမ်းၼၼ်ႉ ပေႃးၼႆၸိုင် ၼၼ်ႉၵေႃႈ တူဝ်ၸဝ်ႈၵဝ်ႇ ၼွၼ်းယူႇၵေႃႈ ၵုသူဝ်ႇၸဝ်ႈၵဝ်ႇၵေႃႈဢမ်ႇၼွၼ်း၊ တူဝ်ၸဝ်ႈၵဝ်ႇယူႇလၢႆယူႇၵေႃႈ ၵုသူဝ်ႇၸဝ်ႈၵဝ်ႇဢမ်ႇယူႇလၢႆၼႆ ပေႃးႁၼ်ပိူၼ်ႈႁဵတ်းတႃႈႁဵတ်းၶူဝ်ႁဵတ်းႁၢဝ်း ပေႃးႁၼ်ပိူၼ်ႈမီးတႃႈမီးတၢင်း ၵတ်ႉတၼ်ႇၼိုင်ႈပွင်ပဵၼ်လႆႈၼႆ ၸွႆႈၸွႆႈထႅမ်ထႅမ် ၸွမ်းလႄႈ ယသေႇသု မေႇထႃႇ မိူဝ်ႈတေလႆႈႁပ်ႉၶၢမ်ႇပျႃႇတိၵ်ႈ မုၼ်ၶမ်းၽြႃးပဵၼ်ၸဝ်ႈ တီႇပင်ႇၵလႃႇၼၼ်ႉ ပေႃးၼႆ မၼ်းၸဝ်ႈၵေႃႈ ၵႂႃႇယွၼ်းႁဵတ်း သဵၼ်ႈတႃႈသၢႆတၢင်း တီႈဢၼ်ၽြႃးပဵၼ်ၸဝ်ႈ တီႇပင်ႇၵလႃႇ တေမႃးမိူင်းလမ်ႇမႃႇၼၼ်ႉ လႄႈ ႁဵတ်းပႆႇတၼ်းယဝ်ႉလႄႈ ပိူၼ်ႈဝႃႈ သုမေႇထႃႇ လူမ်ႉတၢင်ၶူဝ် ဢၼ်ဝႃႈ ၵွႆးၵႃႈ ပဵၼ်ႁိုဝ်ၵေႃႈယဝ်ႉ ၵႂၢမ်းတႆးႁဝ်းၼႆႉ မၢင်မဵဝ်း ဢဝ်ၽိတ်းၵႂႃႇၼႃႇ၊ ဢဝ်ၽိတ်းၵႂႃႇ သုမေႇထႃႇ လူမ်ႉတၢင်ၶူဝ်သေယဝ်ႉၼႆ ၽြႃးပဵၼ်ၸဝ်ႈၶဝ် တင်းရႁၢၼ်းၶဝ် 10,10000 ၼၼ်ႉ ဢွၼ်ၵၼ်ပႆၵႂႃႇ ၼိူဝ်ၸႃႇသေႇသုမေႇထႃႇ ႁဵတ်းၶူဝ်ႁေလႄႈ ၽြႃးပဵၼ်ၸဝ်ႈပႆၵႂႃႇၼိူဝ်မၼ်းၼႆၵေႃႈဝႃႈၼႃႇ ဢဝ်ၽိတ်းပႅတ်ႈၸိူင်ႉၼၼ်။ ၵူၺ်းၵႃႈ ဢၼ်ၼႆႉမၼ်းၸႂ်ႈၸိူင်ႉၼၼ် ၶတ်းၸႂ်ႁဵတ်းသဵၼ်ႈတၢင်းသၢႆတၢင်းၼႆႉ ၵူၼ်းမိူင်းရမ်ႇမႃႇၶဝ် ဢွၼ်ၵၼ်ဝႃႈ ၽြႃးပဵၼ်ၸဝ်ႈ တီႇပင်ႇၵရႃႇ တေမႃးမိူင်းရမ်ႇမႃႇယဝ်ႉ ႁဝ်းၽွမ်ႉၵၼ်တင်းယႃႇႁၢၼ်း တင်းၽြႃးပဵၼ်ၸဝ်ႈလႄႈ တင်းယႃႇႁၢၼ်းသႅၼ်တူၼ်ၶဝ် တေမႃး။ ၵွပ်ႈပိူဝ်ႈၼၼ်လႄႈ ႁဝ်းၽွမ်ႉၵၼ် မႄးတၢမ်ႇမႄးတၢင်းဢေႇၼႆႉ ဢဝ်ပုၼ်ႈၽွၼ်းႁင်းၽွင်မၼ်း။ ယႃႇသေႇသုမေႇထႃႇၶဝ်ၵေႃႈ ၵႂႃႇယွၼ်းႁဵတ်းၼႃႇ ၶဝ်ၵေႃႈယွၼ်းႁဵတ်းသဵၼ်ႈတၢင်းသၢႆတၢင်းၸွမ်းသူ ႁႂ်ႈလႆႈၵုသူဝ်ႇၼႆႉ ၵူၼ်းဝၢၼ်ႈၵူၼ်းမိူင်းၶဝ် ဢွၼ်ၵၼ်ၵႂႃႇပၼ်ၵၼ်လႄႈၼႆႉ ၵႂႃႇပၼ်တီႈဢၼ်မီးဢုင်ဢိတ်းၼၼ်ႉၼႃႇ ၵႂႃႇပၼ်တီႈမီးဢုင် မၼ်းၵေႃႈမႄးၶတ်းၸႂ် မႄးၶတ်းၸႂ် ထူမ်ထၢၼ်ႇၼၼ်ႉသေတႃႉၵေႃႈ ဢမ်ႇတၼ်းယဝ်ႉလႆႈလႄႈ ၸဝ်ႈၽြႃးပဵၼ်ၸဝ်ႈ တီႇပင်ႇၵရႃႇမႃး။ ပေႃးၽြႃးပဵၼ်ၸဝ်ႈ တီႇပင်ႇၵရႃႇမႃး ပေႃးၼႆၵေႃႈ မၼ်းၵေႃႈ ၼွၼ်းဢုပ်ႇဢူပ်ႇႁေ လီလီငၢမ်းငၢမ်း ယိပ်းမွၵ်ႇမူဝ် ႁႃႈလူင်ႁေ ပႂ်ႉႁပ်ႉၽြႃးပဵၼ်ၸဝ်ႈ။ မိူဝ်ႈယၢမ်းၼၼ်ႉ ပေႃးၼႆၸိုင် ၽြႃးပဵၼ်ၸဝ်ႈ တီႇပင်ႇၵရႃႇလႄႈ တင်းယႃႇႁၢၼ်းသႅၼ်တူၼ်ၶဝ် တေၶဝ်ႈမႃးမိူင်းရမ်ႇမႃႇယဝ်ႉၼႆ ၶႅၼ်းတေႃႈ ပႆၵႂႃႇၼိူဝ်တူဝ်ၶႃႈၼႆႉၵေႃႈ လႆႈၶႃႈဢေႃႈၼႆ။ ယႃႇသေႇသုမေႇထႃႇ လူမ်ႉတၢင်ႇၶူဝ်ၵႂၢမ်းတႆးႁဝ်းမီးၼႃႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁဝ်း ဢမ်ႇပႆ ၵွပ်ႈသင်လႄႈ ၸဝ်ႈယႃႇသေႇ မႃးမႄးတၢင်းၸွမ်းၵူၼ်းဝၢၼ်ႈၵူၼ်းမိူင်းလႃႇၼႆ။ ဢေႃႈ ၶႃႈတပႄးၶဝ် ပဵၼ်ၸၢႆးဢွၼ်ႇသုမေႇထႃႇ ဢၼ်ယူႇၼႂ်းမိူင်းရမ်ႇမႃႇၼႆႉဢေႃႈ။ ၶႃႈတပႄးၶဝ်ၼႆႉ ၸဵတ်းသိုပ်ႇၸဵတ်းသၢၵ်ႈ ပဵၼ်ၵူၼ်းမီး ပဵၼ်သထေး ဢုတ်ႉၸႃႇပိတ်ႉၸေး ဢူႈမႄႈပူႇၼၢႆးဝႆႉပၼ်ၼမ်ၼႃႇ သေၽိူဝ်ႇၶဝ်တၢႆၵႂႃႇယဝ်ႉၼႆ ပေႃႈပူႇႁဝ်း ၼၢႆးႁဝ်း ပေႃႈႁဝ်း မွၼ်ႇႁဝ်းၸိူဝ်းၼၼ်ႉ ပေႃႈႁဝ်း မႄႈႁဝ်းၸိူဝ်းၼၼ်ႉ သဵင်ႈၵၢမ်ႇသုတ်းမုၼ်ၵႂႃႇ။ ၶူဝ်းၶွင် ဢုတ်ႉၸႃႇပိတ်ႉၸေး ၽိူဝ်ႇဢသၢၵ်ႈၶႃႈလႆႈ 16 ယဝ်ႉ ဢၼ်ပဵၼ်ၵူၼ်းသိမ်းၽၢၼ်ႇတႃႇၶူဝ်းၶွင်ၶႃႈ တင်းမူတ်းတင်းသဵင်ႈၸိူဝ်းၼႆႉၵေႃႈ ဢဝ်ၶူဝ်းၶွင်ၸိူဝ်းၼၼ်ႉ မႃးယိုၼ်ႈပၼ်ၶႃႈ မႃးဢၢပ်ႈမႃးၼွပ်ႇပၼ်ၶႃႈမူတ်း။ ၶႃႈၸင်ႇမႃးၸဵၼ်းၸႃးတူၺ်းဝႃႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢၼ်ပူႇႁဝ်း မွၼ်ႇႁဝ်း မႅၼ်ႈႁဝ်း ပေႃႈမႄႈႁဝ်း ဝႆႉပၼ် ၶၢဝ်းတၢင်း ၸဵတ်းသိုပ်ႇၸဵတ်းသၢၵ်ႈမႃးၼႆႉ ငိုၼ်းၶမ်းၼပ်ႉဢမ်ႇလႆႈ ၶႂ်ႈဢမ်ႇတိူၵ်ႈၼၼ်ႉ ဢေႃႈ ပေႃႈႁဝ်းလႄႈသင် ပူႇႁဝ်း မွၼ်ႇႁဝ်း မႄႈႁဝ်း ၼၢႆးႁဝ်း ဢွၵ်ႇႁဝ်း ၶိင်းႁဝ်း ၸႃႉၵႂႃႇ တင်းမူတ်းတင်းသဵင်ႈၸိူဝ်းၼႆႉ ၽွမ်ႉဢဝ်ၵႂႃႇသေၵေႃႉၼေႃႈ။ တၢင်းဝူၼ်ႉ ယႃႇသေႇသုမေႇထႃႇ မဵဝ်းပိူၼ်ႈမီးပႃႇရမီႇ ၼႃႇ မဵဝ်းပိူၼ်ႈမီးပႃႇရမီႇ ပႃႇရမီႇၵေႃႈထႅမ်ၵေႃႈတဵမ် ၸမ်တဵမ်မႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈဢဝ်ၵႂႃႇ ၶဝ်ဢမ်ႇဢဝ်ၵႂႃႇသေၵေႃႉလႄႈ ၶႃႈၸင်ႇမႃးဝူၼ်ႉတူၺ်းဝႃႈ ၶႃႈၸိုင် ၶူဝ်းၶွင်ငိုၼ်းၶမ်း ဢုတ်ႉၸႃႇပိတ်ႉၸေးၸိူဝ်းၼႆႉ တေဢမ်ႇဝႆႉပၼ်ၽႂ်ယဝ်ႉ တေဢဝ်ၵႂႃႇမူတ်းမူတ်းယဝ်ႉ။ ၸင်ႇဢဝ်လူႇတၢၼ်းပႅတ်ႈၼႃႇ။ ၶူဝ်းၶွင်ဢၼ်မီးမႃး တႄႇမိူဝ်ႈ ၸဵတ်းသိုပ်ႇၸဵတ်းသၢၵ်ႈ ပၢၼ်ပူႇပၢၼ်မွၼ်ႇပၢၼ်မႅၼ်ႈ ႁႃႉတေႃႇပၢၼ်ပေႃႈပၢၼ်မႄႈလႄႈ သဵင်ႈၵၢမ်ႇသုတ်းမုၼ်ၵႂႃႇလႄႈ ဢၼ်ၵူၼ်းယိပ်းၽၢၼ်ႇတႃႇထိင်း ၵူၼ်းဢၼ်ယိပ်းၶူဝ်းၶွင်ဝႆႉၸရၢင်းၸိူဝ်းၼၼ်ႉၼႆႉ ဢဝ်မႃးဢၢပ်ႈပၼ်မၼ်းၸဝ်ႈ၊ မၼ်းၸဝ်ႈၶိုၼ်းမႃးတူၺ်းသဵၼ်ႈမၢႆၸရၢင်းႁေ ၵူၼ်းၼႂ်းမိူင်းရမ်ႇမႃႇႁဝ်း တင်းမူတ်းတင်းသဵင်ႈ တေသတ်ႉထႃႇၸႃႇၵ ၽႂ်ၶႂ်ႈလႆႈငိုၼ်းၵေႃႈမႃးဢဝ်ငိုၼ်း၊ ၽႂ်ၶႂ်ႈလႆႈၶမ်းၵေႃႈမႃးဢဝ်ၶမ်း၊ ၽႂ်ၶႂ်ႈလႆႈဢုတ်ႉၸႃႇၶူဝ်းၶွင် မႃႉ ဝူဝ်း တူဝ်ၵႂၢႆး မႃးဢဝ်ၵႂႃႇၼႆ မၼ်းတေဢဝ်ၽႅၼ်ႇ ၵမ်ႈၵမ်ႈဢွၼ်ႇ တႃႇသွင်ၸုမ်ႇႁေ ႁဵတ်းယႃႉသေၵႂႃႇ ၵႂႃႇႁဵတ်းယႃႉသေႁေ ဢဝ်ၶူဝ်းၶွင် ဢုတ်ႉၸႃႇပိတ်ႉၸေးၼၼ်ႉ လူႇတၢၼ်းၼႆ ဢဝ်ၵုသူဝ်ႇၵႂႃႇ။ ၶႃႈဝူၼ်ႉၸိူင်ႉၼႆလႄႈ ၶႃႈမႃးႁဵတ်းယႃႉသေယဝ်ႉ။ ဢၼ်ၶႃႈမႃးယႃႉသေ ၶႃႈသမ်ႉမႃးယွၼ်းလႆႈႁဵတ်းတၢင်း ဢၼ်ၽြႃးပဵၼ်ၸဝ်ႈ တီႇပင်ႇၵရႃႇတေမႃး ၽြႃးပဵၼ်ၸဝ်ႈတေၵျွၵ်ႉမႃး တင်းရႁၢၼ်းသႅၼ်ပႃးၼႆၵေႃႈ ၶႃႈႁဵတ်းပႆႇယဝ်ႉပႆႇတူဝ်ႈ ၼင်လိၼ်တီႈဢၼ်ၼႆႉၼႆႉ ပေႃးၽြႃးပဵၼ်ၸဝ်ႈၶဝ်ယဵပ်ႇၵႂႃႇ တိုၵ်ႉဢူၼ်ႈယုမ်ႈယုမ်ႈယူႇ တၢင်းတႂ်ႈမၼ်း တိုၵ်ႉပဵၼ်ဢုင်ဝႆႉလႄႈ တေႃႇတေဢဝ်လိၼ်ဢၼ်ၵႅၼ်ႇဢွၼ်ႇ မႃးၽူဝ်ႉတၢင်းၼိူဝ်မၼ်းၵေႃႈတေ ပေႃးၽြႃးပဵၼ်ၸဝ်ႈၶဝ်ၸဝ်ႈယဵပ်ႇၵႂႃႇ တေၵူမ်ႇၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈတႆႇၵႂႃႇၼိူဝ်ၵွင်းလင်ၶႃႈပေၶဝ်။ ၵွႆးၵႃႈ ၽြႃးပဵၼ်ၸဝ်ႈတႆႇႁႃႉၼႆ ဢမ်ႇတႆႇ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၶဝ်ၸဝ်ႈၼႆႉ ပဵၼ်မီးဢူမီးၽုင်းမီးမုၼ်လႄႈ ပေႃးၶဝ်ၸဝ်ႈလုၵ်ႉဢဝ်တီႈယႃႈသေးသုမေႇထႃႇ ဢၼ်မီးလႄႈ ဢၼ်တႂ်ႈမၼ်းပဵၼ်ၵူမ်ႇလႄႈ တၢင်းၼိူဝ်မၼ်းပဵၼ်လိၼ် ၵႅၼ်ႇဢွၼ်ႇႁေလႄႈ ပေႃးယဵပ်ႇလူင်းၵႂႃႇတီႈလုမ်ႇၼၼ်ႉ ပေႃးၼႆၸိုင် ၽွင်းယၢမ်းမိူဝ်ႈဢၼ်ၽြႃးပဵၼ်ၸဝ်ႈယၢင်ႈၵႂႃႇၵႃႈၸိူဝ်းၼိူဝ်ၵူမ်ႇၼၼ်ႉ မွၵ်ႇမူဝ်ၸွမ်းၶၢမ်ႇဝႆႉယဝ်ႉယဝ်ႉ။ ဢမ်ႇၸႂ်ႈလႄႈ ၽြႃး ဢမ်ႇၸႂ်ႈလႄႈ သုမေႇထႃႇတၢင်ႇၶူၺ် ၽြႃးပဵၼ်ၸဝ်ႈတႆႇၵႂႃႇၼိူဝ်ၵွင်းလင်ၽြႃး သုမေႇထႃႇ ဢမ်ႇၸႂ်ႈၼႆ ႁႂ်ႈပွင်ႇၸႂ်ၼႃႇ။ လႄႈ ၽိူဝ်ႇဝႃႈ ၽြႃးပဵၼ်ၸဝ်ႈထၢမ်မၼ်း ဢၼ်မႃးႁဵတ်းၶူဝ်ၼႆႉသမ်ႉ ဢၼ်မႃးႁဵတ်းတၢင်းမႄး တႃႇမႄးတၢင်းႁူႉၸွမ်းပိူၼ်ႈၼႆႉသမ်ႉ ယႃႈသေးသုမေႇထႃႇသမ်ႉ ၶႂ်ႈလႆႈဢီႈသင်လႃႇၼႆ။ ဢေႃႈ ဢၼ်ၶႃႈတပႄးၶဝ်ၶႂ်ႈလႆႈတႄႉ တၢင်ႇမဵဝ်းဢမ်ႇယွၼ်းၶႃႈၼႆ။ ယွၼ်းပဵၼ်ၽီလီၵူၼ်းလီ ယွၼ်းပဵၼ်သထေးသူႉၸွႆႇ မီးငိုၼ်းမီးၶမ်း သၸဝ်ႈဝႃႈတႄႉ ဢုပ်ႉပိူင်ႇသီႇၵုၼ်ၸႃႉၵႂႃႇ တင်းမူတ်းတင်းသဵင်ႈၼႆႉၵေႃႈ ၶႃႈတပႄးၶဝ် ဢမ်ႇယွၼ်းယဝ်ႉ။ လႆႈမႃးၸုၼ်ႉသေ ႁဵတ်းၼိၵ်ႉၶမပႃႇရမီႇ မႃးႁဵတ်းယႃႈသေးႁေ ယူႇၼႂ်းထိူၼ်ႇၼႂ်းၵျၢင်ႉၵမ် လႆႈၸၢၼ်ႇသမႃႇပတ်ႉလီငၢမ်းသေယဝ်ႉ သင်ၶႂ်ႈလႆႈၼိၵ်ႉပၢၼ်ႇၸၢတ်ႈၼၼ်ႉၵေႃႈ လႆႈပၢၼ်ယႃႈသေးသုမေႇထႃႇၼၼ်ႉ ၵမ်းလဵဝ်သေတႃႉၵေႃႈ ၶႃႈႁဝ်းၶဝ်ၸုၼ်ႉပႅတ်ႈၼိၵ်ႉပၢၼ်ႇၼၼ်ႉသေ ဢမ်ႇပႆႇဢဝ်ယဝ်ႉၸၢတ်ႈၼႆႉ။ သတ်ႉတဝႃႇဢၼ်ၶိုၼ်ႈလူင်းယူႇၼႂ်းလေႃးၵႃႉ 31 ၶူင်း ပဵၼ်ၽီပဵၼ်ၵူၼ်း ဢမ်ႇယဝ်ႉဢမ်ႇဝၢႆးလႆႈသေလႄႈ ၼင်ႇႁိုဝ်တေလႆႈဢဝ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၵ်ႉၵင်ႇ ဢၸ မီးၵႂႃႇပႅတ်ႇပိူင်ၼၼ်ႉ ဢဝ်ႁိူဝ်းသၢင်ႇၽေႃးလူင်ၸိူဝ်းၼၼ်ႉသေလႄႈ တေတၢင်ႇဢဝ်ၶၢမ်ႈပူၼ်ႉၵုၼ် ဢဝ်ၵႂႃႇတူၵ်းတၢင်ႇတီႈ ႁႂ်ႈပေႃးႁွတ်ႈထိုင် ဢဝ်ၶၢမ်ႈၼမ်ႉသမုတ်ႉတရႃႇႁေလႄႈ ၶၢမ်ႈပူၼ်ႉၵႂႃႇၵႃႈတၢင်ႇၼိူဝ်ၵုၼ် တေႁဵၼ်းႁွင်ႉဝႃႈၼိၵ်ႉပၢၼ်ႇၼၼ်ႉ ၶႃႈတပႄးၶဝ်ယွၼ်းပဵၼ်ၽြႃးတီႈၶႃႈဢေႃႈ၊ ယွၼ်းၶၢမ်ႇပျႃႇတိၵ်ႈတမ်ႈတီႈၽြႃးပဵၼ်ၸဝ်ႈႁဝ်းတီႈၶႃႈဢေႃႈ။ ၽြႃးပဵၼ်ၸဝ်ႈႁဝ်း တီႈပၢင်ႇၵလၢင်ႇတူၺ်းၶိုၼ်း တေပဵၼ်ၽြႃးလႆႈႁႃႉ ဢမ်ႇပဵၼ်ၽြႃးလႆႈ ယႃႈသေးသုမေႇထႃႇၼႆႉ သမ်ႉၶိုၼ်းတူၺ်းၶိုၼ်း ဢၼႃႇၵတၼ်ႇတၺၢၼ်ႇၼႃႇ၊ ၺၢၼ်ႇဢၼ်တၢင်းၼႃႈ ဢၼ်တေႁူႉလႆႈတၢင်းၼႃႈၼႆႉ ႁွင်ႉဝႃႈ ဢၼႃႇၵတၼ်ႇတၺၢၼ်ႇ။ သင်ဝႃႈ ဢေႃႈ ပေႃးလိူၼ်ၼႆႉၵႂႃႇ လုၵ်ႉဢဝ်တီႈယႃႈသေးသုမေႇထႃႇ တေႃႇထိုင် ဝေႇသၼ်ႇတရႃႇၼႆႉ ၶၢဝ်းတၢင်းသီႇသင်ႇၶေႇ ပၢႆသႅၼ်ၵမ်ႇၽႃႇၼႆႉ တေလႆႈႁပ်ႉၶၢမ်ႇ တေလႆႈထႅမ်ပႃႇရမီႇထႅင်ႈႁေလႄႈ ပေႃးဝႃႈပူၼ်ႉၼၼ်ႉယဝ်ႉ တေပဵၼ်ဝေႇသၼ်ႇတရႃႇ၊ ပေႃးလုၵ်ႉဝေႇသၼ်ႇတရႃႇယဝ်ႉ တေၶိုၼ်ႈပဵၼ်ၶုၼ်ၽီ ဢၼ်ႁွင်ႉဝႃႈ သေႇတၵေႇတု ၼႂ်းမိူင်းၽီသုတုၵ်ႉသိတႃႇသေ လူင်းမႃးၵိူတ်ႇတီႈၼႂ်းမိူင်းၵပ်ႉပိလဝတ်ႉ ပဵၼ်လုၵ်ႈၶုၼ်ႁေႃၶမ်း သုတ်ႉထေႃးတၼ လႄႈ ၼၢင်းသီႇရိမႃႇယႃႇ ဢၼ်ႁွင်ႉၸိုဝ်ႈဝႃႈ ၸၢႆးသိတ်ႉထရၵုမႃႇရ တေၵႂႃႇၵျၢင်ႉၵမ် တုၵ်ႉၵရၸရိယႃႇ 6 ပီသေ ပဵၼ်ၽြႃးဢၼ်ႁွင်ႉၸိုဝ်ႈဝႃႈ ၵေႃးတမၼႆႉ။ ၽြႃးပဵၼ်ၸဝ်ႈႁဝ်း တီႈပၢင်ႇၵလႃႇပၼ်ပျႃႇတိၵ်ႈၼႆႉ ၵႂၢမ်းတၵ်ႉလၢတ်ႈၼႆႉဝႃႈ ၵႂၢမ်းတႆးႁဝ်းၼႃႇ ပျႃႇတိၵ်ႈၼႆႉ ၵႂၢမ်းပျႃႇတိၼႆႉ ပျႃႇတိႁႃႇၼႃႇ ၵႂၢမ်းတၵ်ႉလၢတ်ႈ ပၼ်ၵႂၢမ်းတၵ်ႉလၢတ်ႈတီႈၼၼ်ႈသေ ဝၢႆးၼၼ်ႉမႃးၼႆႉၵေႃႈ ယႃႇသေႇသုမေႇထႃႇ ၸူမ်းႁႄႉ ထႅမ်ပႃႇရမီႇမႃး တေႃႇပေႃးထိုင်ဝေႇသၼ်ႇတရႃႇ ပေႃးတေႃးပိုင်ပဵၼ်ၽြႃးမႃးၼၼ်ႉၼႃႇ။ လႄႈ ၸင်ႇဝႃႈ ၵွပ်ႈပိူဝ်ႈၼၼ် ၵၢၼ်ႁဵတ်းတႃႈႁဵတ်းတၢင်း ၵၢၼ်ႁဵတ်းမေးၶူဝ်ၵၢႆႇၶူဝ်မေးႁဝ်း ဢမ်ႇၵၢႆႇၶူဝ်မေးႁဝ်း ႁဵတ်းၸိူင်ႉၼင်ႇသြႃႇၶဝ်ဢွၼ်ႁဵတ်း ၵၢႆႇၶူဝ်တႄႉတႄႉၼႃႇ ၵၢႆႇၶူဝ်မေးႁဝ်း ၸိူင်ႉသြႃႇၶဝ်ဢွၼ်ႁဵတ်းၼႆ ၵႂႃႇသိုဝ်ႉဢဝ်မႆႉသၢင်းဢွၼ်ႇၽၢၵ်ႇ မႆႉသၢင်းဢွၼ်ႇႁေဝၢင်း မႃးၽႃႇၵၢင်ႁေ ဢဝ်ၵၢႆႇၵႃႈတီႈႁွင်ႈ ႁႅင်ႈဢွၼ်ႇမီးမွၵ်ႈၶိုပ်ႈ ႁေသမ်ႉသႂ်ႇပၢၼ်းတၢင်ႇဢွၼ်ႇႁေ ဝႃႈၵၢႆႇၶူဝ်မေးႁဝ်းယဝ်ႉ။ ၸိူင်ႉၼၼ်တႄႉ ပႆႇဝႃႈၵူၼ်းတႆႇလႃႈၼေႃႈ မူတ်ႉတႆႇ ပေႃးၶႂ်ႈသၼ်ႇၼေႃႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၵၢႆႇၶူဝ်မေးႁဝ်းၼႆႉ ႁဵတ်းတႄႉတႄႉ။ ၵွပ်ႈပိူဝ်ႈႁဵတ်းၸိူင်ႉၼင်ႇ ဢသူဝ်းယႃႈၶဝ် ႁဵတ်းၸိူင်ႉၼင်ႇ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆးႁဝ်း ဢွၼ်ႁူဝ်ႁဵတ်းသၢင်ႈၶၢၵ်ႈၼႃႈ သဵၼ်ႈတႃႈသၢႆတၢင်း ၵႂႃႇငၢႆႈမႃးလူမ် ၵႂႃႇငၢႆႈမႃးလီယူႇၸိူဝ်းၼႆႉ ပေႃးၼႆၸိုင် ၼႆႉ ဢၼ်ပွင်ႇဝႃႈ ႁဝ်းၼွၼ်းၵေႃႈ ၵုသူဝ်ႇႁဝ်းဢမ်ႇၼွၼ်းယဝ်ႉ။ ႁဝ်းလိုဝ်ႈႁိူဝ်ႉၵေႃႈ ၵုသူဝ်ႇႁဝ်းဢမ်ႇလိုဝ်ႈႁိူဝ်ႉယဝ်ႉ။ ႁဝ်းလိုမ်းတူဝ်ယူႇၵေႃႈ ၵုသူဝ်ႇႁဝ်းဢမ်ႇလိုမ်းတူဝ်ယဝ်ႉ။ ၵၢင်ဝၼ်းၵၢင်ၶိုၼ်း ပေႃးလႆႈၽီတႆႇၵူၼ်းတႆႇ ႁဝ်းလႆႈၵုသူဝ်ႇတႃႇသေႇဝႃႈ ႁဵတ်းတႃႈႁဵတ်းတၢင်း ၵၢႆႇၶူဝ်မေးႁဝ်းၼႆႉ မၢႆၼိုင်ႈ မၢႆသွင် မၢႆသၢမ် မၢႆသီႇမႃးသမ်ႉ မိူင်းႁဝ်းဢမ်ႇပေႃးလႃႇလီမီး ပပဵၼ်ႇၸ ဝႃႈၼႃႇ၊ ၵႂၢမ်းပႃႇလိဝႃႈ ပပဵၼ်ႇၸ ဢၼ်ႁဵတ်းဢုမ်ၼမ်ႉဝႆႉၼႃႈႁိူၼ်းၼၼ်ႉၼႃႇ။ ဢုမ်ၼမ်ႉၼႆ မိူင်းမၢၼ်ႈၼႆႉ ၵႆႉႁၼ်ၼမ်ၼမ်ၼႃႇ ဢုမ်ၼမ်ႉဝႆႉၸွမ်းၼႃႈႁိူၼ်းၼႆ ၶဝ်ထႅမ်ၵၢင်ၼႂ်မႃး လုၵ်ႉမႃးၸႅတ်ႈမႃးထႅမ် ၵွၵ်းဢွၼ်ႇလၢင်ႉဝႆႉၶႅမ်ႉၶႅမ်ႉ ႁႂ်ႈပိူၼ်ႈၵႂႃႇ ပိူၼ်ႈၵႂႃႇၵူၼ်းမႃး မႃးတၵ်းၵိၼ်။ ဢၼ်ၼၼ်ႉၼႃႇ ပပဵၼ်ၸဝ်ႈ မၢင်တီႈၵေႃႈ ၼႂ်းဢိူင်ႇၼႂ်းဝၢၼ်ႈႁဝ်းၼႆႉ သူႈဢဝ်ၵႃႈလႂ်ၼႆႉ သူႈဢဝ်ၼမ်ႉမေႃႇႁဝ်းၼၼ်ႉၼႃႇ ၶဝ်ၶႂ်ႈၵိၼ်ၵေႃႈၵိၼ်ၵၼ်ၼၼ်ႉလႃႈ ႁႂ်ႈၶၼ်ႈတၵ်း ၶၼ်ႈတၵ်းဝႆႉတီႈၼႃႈႁိူၼ်းႁဝ်း။ ဢၼ်ပႆႇတႄႉတႄႉ ႁဝ်းဝႃႈ ဝႆႉၸွမ်းၼႃႈႁိူၼ်းႁဝ်းၼႆႉ ၽီမႃးၵိၼ်ၵေႃႈလီ ၵူၼ်းမႃးၵိၼ်ၵေႃႈလီ ပိူၼ်ႈၵႂႃႇႁိူဝ်ႉမႃး ပိူၼ်ႈပႆတၢင်းႁိူဝ်ႉမႃး ပိူၼ်ႈမႃးၵိၼ်ၵေႃႈလီၼႆ ႁဝ်းႁဵတ်းဢုမ်ၼမ်ႉသေ ဝႆႉတီႈပၢၵ်ႇၼႃႈႁိူၼ်းႁဝ်းၼၼ်ႉ ႁွင်ႉဝႃႈ ပပဵၼ်ၸၢတ်ႈ ၼႆၵေႃႈ တူဝ်ၸဝ်ႈၵဝ်ႇလိုဝ်ႈႁိူဝ်ႉယူႇၵေႃႈ ၵုသူဝ်ႇၸဝ်ႈၵဝ်ႇဢမ်ႇလိုဝ်ႈႁိူဝ်ႉ။ ပိူၼ်ႈမႃးၵိၼ် ႁဝ်းလႆႈၵုသူဝ်ႇၵႂႃႇ၊ ပိူၼ်ႈမႃးၵိၼ်ၵႂႃႇ လႆႈၵတ်းၸႂ်ယဵၼ်ၶေႃးၵေႃႈ ႁဝ်းလႆႈၵတ်းၸႂ်ယဵၼ်ၶေႃးၵႂႃႇၼႆ ႁဝ်းပဵၼ်လႆႈ ႁဝ်းလူဝ်ႇႁဵတ်းၼႃႇ ပေႃးၵၢၼ်ဝၼ်းၼမ်ၼႃႇ။ လႄႈၵမ်းၼႆႉ ဢုပႃႇတႃႇၼဵၼ်ႇၸ ဝႃႈၵမ်းၼႆႉ ၼိုင်ႈ သွင် သၢမ် သီႇ မႃး ပပဵၼ်ႇၸ၊ ႁႃႈ မႃး ဢုပႃႇတႃႇၼဵၼ်ႇၸ။ ဢုပႃႇတႃႇၼဵၼ်ႇၸ ဢၼ်ဝႃႈၼႆႉ ပွင်ႇဝႃႈသင်ဢႃႈ ၼႆ ပွင်ႇဝႃႈ ၶုတ်းၼမ်ႉမေႃႇ။ ႁဝ်းၶုတ်းၼမ်ႉမေႃႇဝႆႉၵၢင်ဝၢၼ်ႈႁဝ်းလႄႈသင် ႁဝ်းၵႂႃႇသိုပ်ႇဢဝ်လွတ်ႇၼမ်ႉတၢင်ႇတီႈ တီႈၼႂ်းဢၼ်ၵႆၼၼ်ႉႁေလႄႈ မႃးတူၵ်းသႂ်ႇၼႂ်းဝၢၼ်ႈၼႂ်းၼႃးလႄႈသင် ႁဝ်းႁဵတ်းၼမ်ႉၼွင်လႄႈသင် တဵင်ၽၢႆႁႂ်ႈပဵၼ်ၼမ်ႉၼွင်ဝႆႉ ႁႂ်ႈပေႃးဢၢပ်ႇလႆႈ ပဵၼ်တီႈလီမူၼ်ႈသိူဝ်း မီးၼွင် မီးသင် မီးၼမ်ႉမွတ်ႇ ယႃႇပေလႆႈၵႂႃႇၵႆ ႁႂ်ႈလႆႈၵိၼ်ၼမ်ႉလီလီငၢမ်းငၢမ်း ၸႃႉဝႃႈ ၵႂႃႇတင်းမူတ်းတင်းသဵင်ႈၼႆႉ ၶုတ်းၼမ်ႉမေႃႇၵေႃႈ တႅၼ်းၵေႃႇၼွင်ၼၼ်ႉၵေႃႈ ႁွင်ႉဝႃႈ ဢုပႃႇတႃႇၼဵၼ်ႇၸ။ ၼမ်ႉမေႃႇၼႆႉ ႁွင်ႉဝႃႈ ဢုပႃႇတႃႇၼဵၼ်ႇၸ၊ ၼမ်ႉၼွင်ၵေႃႈ ႁွင်ႉဝႃႈ ဢုပႃႇတႃႇၼဵၼ်ႇၸ။ ၼႆႉ မၢႆႁႃႈၼႃႇ။ ၼၼ်ႉၵေႃႈ ၽႂ်မႃးဢၢပ်ႇၵေႃႈ ပေႃးပိူၼ်ႈၵတ်းယဵၼ်ၵႂႃႇၵေႃႈ ႁဝ်းလႆႈၵတ်းယဵၼ်ဢႃႈ။ ၼူၵ်ႉဢၢပ်ႇၵေႃႈ ပေႃးၼူၵ်ႉၵတ်းယဵၼ်ၵႂႃႇၵေႃႈ ႁဝ်းၵတ်းယဵၼ်ဢႃႈ။ မူမႃဝူဝ်းၵႂၢႆးမႃးၵိၼ်ၵေႃႈ ႁဝ်းႁဵတ်းၼွင်ဝႆႉၼႆၵေႃႈ မူမႃဝူဝ်းၵႂၢႆးမႃးၵိၼ်ၵႂႃႇ လႆႈၵတ်းယဵၼ်ၸႂ်ဢိမ်ႇတၢင်းတွင်ႉၶဝ်ၵေႃႈ ႁဝ်းလႆႈၵုသူဝ်ႇၵူႈယၢမ်း။ ဢၼ်ၼႆႉႁွင်ႉဝႃႈ ဢုပႃႇတႃႇၼဵၼ်ႇၸ။ ၵမ်းၼႆႉ ဢၼ်လၢၵ်ႇလၢႆးလိူဝ်ပိူၼ်ႈ ဢၼ်လၢၵ်ႇလၢႆးလိူဝ်ပိူၼ်ႈၼႆႉ မီးသင်ဢႃႈၼႆ ၵေႇသၼႃႇ သီႇလ သမ်ႇပၼ်ႇၼေႃး။ ၵူၼ်းႁဝ်း မိူၼ်ၸိူင်ႉၼင်ႇဝၼ်းမိူဝ်ႈၼႆႉ တၵႃႇႁဝ်းၶဝ် တီႈၵျွင်းႁွင်ႈဝတ်ႉလႄႈ သင်ႁဝ်းၸဝ်ႈတႃႇၼ ဢၼ်လႆႈလူႇဝိႁၢၼ်ၵၢၼ်ၵျွင်းလူင် ၵျွင်းတႃႈသၢမ်ပူးၼႆႉ လႆႈၶတ်းၸႂ်ႁဵတ်းသၢင်ႈႁၢင်ႈပွင်မႃးယဝ်ႉ တူဝ်ႈၵႂႃႇငိုၼ်းၵႃႈႁိုဝ် သဵင်ႈၵႂႃႇၵႃႈႁိုဝ်ၼႆ ၸႃႉဝႃႈၵႂႃႇတင်းမူတ်းတင်းသဵင်ႈ လႆႈၸူႉလႆႈပွင်ႁႂ်ႈပဵၼ်ၵျွင်းမႃး။ ဢၼ်လႆႈပဵၼ်ၵျွင်းမႃးၼႆႉ ပေႃးၼႆၸိုင် သမ်ႉမီးသိၼ်သီႇလသေလႄႈ ယုၵ်ႉဢဝ်ဝိႁၢၼ်ၵၢၼ်ၵျွင်းၼၼ်ႉ လူႇတၢၼ်းထိုင်သင်ႇၶၸဝ်ႈ မိူဝ်ႈၵႆႈၼၼ်ႉ ဢိမံ ဝိႁႃရံ သင်ႇၶသ်သ တေမ ဢမ်ႇယိူင်းဢၢၼ်းၸူးပုၵ်ႉၵူဝ်ႇ ယိူင်းဢၢၼ်းၸူးသင်ႇၶၸဝ်ႈ။ ၵွပ်ႈသင်လႄႈ ယိူင်းဢၢၼ်းၸူးသင်ႇၶၸဝ်ႈလႃႇ ၼႆၵႃႈၼႆႉၵေႃႈ လမ်ႇလွင်ႈဢၼ်ၽြႃးပဵၼ်ၸဝ်ႈႁဝ်း ပၼ်ၶေႃႈၵႂၢမ်းဝႆႉ ဢၼ်ၶႅမ်ႉၶႅမ်ႉတီႈႁဝ်းဢႃႈ။ လမ်ႇလွင်ႈၼႃႇၼႃႇ ၵႂၢမ်းၽြႃးပဵၼ်ၸဝ်ႈၼႆႉ လမ်ႇလွင်ႈၸိူင်ႉႁိုဝ်ၼႆ ယႃႇပေယိူင်းပုၵ်ႉၵူဝ်ႇသေလူႇ။ ႁဝ်းႁဵတ်းၵၢၼ်တၢင်းလူႇၼႆႉ ႁႂ်ႈယိူင်းသင်ႇၶၸဝ်ႈႁေလူႇ။ သင်ႇၶၸဝ်ႈဢၼ်ဝႃႈၼႆႉ တႄႇမိူဝ်ႈလႂ်မႃးလႃႇ မီးမႃးသင်ႇၶႃႇၼႆႉ ပေႃးၼႆ မိူဝ်ႈဢၼ်ၽြႃးပဵၼ်ၸဝ်ႈႁဝ်း ၵႂႃႇႁေႃးထမ်ႇမၸၵ်ႉၵျႃႇ တီႈၼႂ်းလူင်တိူင်းမိၵတႃႇဝၼ်း ဢၼ်ၼၼ်ႉၼၼ်ႉ တေၸႃႉမီးသင်ႇၶႃႇ။ မိူဝ်ႈဢၼ် တပုၵ်ႉၸမႃႇလိၵႃႇ သွင်ၵေႃႉပီႈၼွင်ႉ ၵႂႃႇၵႃႉႁေလႄႈ ၵႂႃႇလူႇၶဝ်ႈမုၼ်းပၼ်ႇၽိုင်ႈ တီႈၽြႃးပဵၼ်ၸဝ်ႈ တိုၵ်ႉမီးတီႈငဝ်ႈမႆႉလၢင်းလွၼ်း တတတထႃႇၼ ၸဵတ်းတီႈၼိုင်ႈတီႈယူႇ 7 ဝၼ်းၼၼ်ႉ ၵမ်းလိုၼ်းသုတ်းမႃးၼႆႉ ၵႂႃႇယူႇတီႈငဝ်ႈမႆႉလၢင်းလွၼ်းၼၼ်ႉလႄႈ ၽွင်းယၢမ်းမိူဝ်ႈ တပုၵ်ႉၸမႃႇလိၵႃႇ ပီႈၼွင်ႉသွင်ၵေႃႉ ဢဝ်တင်းလေႃႉ 500 ႁေၵႂႃႇၵႃႉ တီႈၼႂ်းမိူင်းၵလႃးၼၼ်ႉ ပွင်ႇဝႃႈပဵၼ်မိူင်းၵလႃး မီးသိမႃႇတေႇသၼႃႇ ၵႂႃႇၵႃႉယဝ်ႉ ပေႃးၼႆ မိူဝ်ႈၽွင်းယၢမ်းၶႃတိုၵ်ႉၵႂႃႇလႄႈ ၽြႃးပဵၼ်ၸဝ်ႈတိုၵ်ႉမီးယူႇတီႈတူၼ်ႈမႆႉလၢင်းလွၼ်းၼၼ်ႉ ၽွင်းယၢမ်းၼၼ်ႉ ဢၼ်ပဵၼ်ၽီ ၼၢင်းၽီၵေႃႉၼိုင်ႈ ယၢမ်ႈပဵၼ်တႆးၵေႃႉၶႃမႃး မိူဝ်ႈၸၢတ်ႈၵွၼ်ႇဝၼ်းလင် လၢႆၸၢတ်ႈလၢႆပၢၼ်ၼၼ်ႉ ႁေမႃးႁႄႉတၢင်းၶဝ်။ မႃဢမ်ႇပၼ်ဝူဝ်းၶဝ်ႈၵႂႃႇ ႁိုတ်ႉႁိုတ်ႉပေႃႉပေႃႉ ထၢၼ်ႇႁိုဝ်ၵေႃႈ ဝူဝ်းၶဝ်ဢမ်ႇၶၢမ်ႇၵႂႃႇ။ ၼၢင်းၽီၸင်ႇမႃးပျႃးႁၢင်ႈႁေ တေႃႈလဵဝ် တပုတ်ႉထမႃႇလိၵႃႇၶဝ် မီးၵၢမ်ႇတႄႉတႄႉဝႃႈဝႃႈ ထုၵ်ႇလႆႈမႃးထူပ်းၺႃး ၽြႃးပဵၼ်ၸဝ်ႈႁဝ်း။ ၽြႃးပဵၼ်ၸဝ်ႈၵေႃးတမ တိုၵ်ႉႁႃပွင်ႉမႃးလႆႈ 49 ဝၼ်းၵူၺ်းၼႆႉၼႃႇ။ ဝၼ်းလုၵ်ႉဢဝ်တီႈၸဵတ်းတီႈ ယူႇ 7 ဝၼ်းၼိုင်ႈ သမ်ႉယူႇၸဵတ်းတီႈၼႆႉ ပဵၼ် 49 ဝၼ်း။ တိုၵ်ႉမီးမွၵ်ႈ 45 ဝၼ်းၼႆႉ မႃးမီးတူၼ်ႈမႆႉလၢင်းလွၼ်းၼႃႇ။ ၵွပ်ႈပိူဝ်ႈၼၼ်လႄႈ ၶိူဝ်းၵေႃႈမီးၵၢမ်ႇ ၶိူဝ်းမီးတၢင်းလူႇသင်ၵေႃႈ ဢွၼ်ၵၼ်ၵႂႃႇလူႇတၢၼ်းလႄႈ ၵႂႃႇလူႇတၢၼ်းတီႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈတေဢွၵ်ႇသမႃႇပတ်ႉ ပေႃးႁိုင်ဢဝ်ၼႆႉ ၶႃၸင်ႇၵိုတ်းလေႃႉၶႃၶျႃႉဝူဝ်းၶျႃႉသင်ၶဝ် ႁႂ်ႈၵူၼ်းၵႃႉလေႃႉ 500 ၼၼ်ႉ တင်းတပႄးၶဝ် ဢွၼ်ၵၼ်ၵႂႃႇၸူး ၽြႃးပဵၼ်ၸဝ်ႈ။ မီးၶဝ်ႈမုၼ်းၼၢင်း မီးတၢင်းၵိၼ်သင်တၢင်ႇတၢင်ႇမႃးၼႆၵေႃႈ မီးၶဝ်ႈမုၼ်းပၼ်ႇၽိုင်ႈၼၼ်ႉလႄႈ ဢဝ်ၶဝ်ႈမုၼ်းပၼ်ႇၽိုင်ႈၼၼ်ႉ ႁႂ်ႈၵႂႃႇလူႇၽြႃးပဵၼ်ၸဝ်ႈႁဝ်းၼႆႉ။ မိူဝ်ႈၵႂႃႇလူႇၽြႃးပဵၼ်ၸဝ်ႈႁဝ်းၼၼ်ႉ ၽြႃးပဵၼ်ၸဝ်ႈႁပ်ႉဢဝ်ၶဝ်ႈမုၼ်းပၼ်ႇၽိုင်ႈႁေလႄႈ လွင်ႈဢၼ်သပိတ်ႈၽြႃးပဵၼ်ၸဝ်ႈႁဝ်း ႁၢႆၵႂႃႇ ၸႃႉဝႃႈၵႂႃႇၸိူဝ်းၼၼ်ႉၼႃႇ ပေႃးႁေႃးၵႂႃႇ မၼ်းယၢဝ်းၼႃႇၼႃႇ လၢတ်ႈဢၼ်ၼၼ်ႉ ႁေလႄႈ ႁပ်ႉဢဝ်ၶဝ်ႈမုၼ်းၶႃသေယဝ်ႉ ပေႃးႁပ်ႉဢဝ်ၶဝ်ႈမုၼ်းၶႃယဝ်ႉ ပေႃးၼႆ ၽြႃးပဵၼ်ၸဝ်ႈ တၢင်ႇပၼ်ၶႃ ပုတ်ႉထင် သရၼင် ၵၸ်ႉၶျႃႇမိ ထမ်ႇမင် သရၼင် ၵၸ်ႉၶျႃႇမိ ၼႆႉ မီးသွင်ဢၼ်ၼႃႇ သင်ႇၶႃႇပႆႇမီးမိူၼ်ၼၼ်ႉ။ ပိုင်ႈဢိင်ၽြႃးပဵၼ်ၸဝ်ႈ ပိုင်ႈဢိင်တြႃးတူဝ်ၸဝ်ႈၼႆႉ ၶႃပဵၼ်ဢုပႃႇတၵႃႇ ယွၼ်းပဵၼ်တၵႃႇၽြႃးပဵၼ်ၸဝ်ႈတီႈၶႃႈဢေႃႈၼႆ ၶႃလူႇၶဝ်ႈမုၼ်းပၼ်ႇၽိုင်ႈ။ ၽြႃးပဵၼ်ၸဝ်ႈတၢင်ႇပၼ်သရၼၵုင်ႇလၢႆပိူင် ပေႃးၼႆ သွင်ပိူင်ၵူၺ်း ပႆႇမီးသင်ႇၶႃႇ။ ၽြႃးပဵၼ်ၸဝ်ႈၸင်ႇလုၵ်ႉၶိုၼ်ႈ ၵွၵ်းႁူဝ်ၸဝ်ႈၵႂႃႇႁေလႄႈ လႆႈမႃးၶူၼ်ႁူဝ် မၢင်ၵျၢမ်းသမ်ႉဝႃႈ လႆႈမႃးၶူၼ်ႁူဝ်ပႅတ်ႇသဵၼ်ႈ၊ မၢင်ၵျၢမ်းသမ်ႉဝႃႈ လႆႈမႃးၶူၼ်ႁူဝ်သၢမ်သဵၼ်ႈ၊ မၢင်ၵျၢမ်းသမ်ႉ လႆႈၶူၼ်ႁူဝ်ၵမ်ၼိုင်ႈ။ ၶႂ်ႈဝႃႈဢၼ်လႂ်ၵေႃႈဝႃႈလဵဝ် ဢမ်ႇဢဝ်ၵျၢမ်းလႂ်ဝႃႈ။ ၽြႃးပဵၼ်ၸဝ်ႈလုၵ်ႉၶိုၼ်ႈၶူၼ်ႁူဝ် လႆႈမႃးၶူၼ်ႁူဝ်ပၼ်ၶႃ ၶႃဢဝ်ပၼ်ႇၶမ်းႁေ ၶႃပၼ်ႇတွင်းပၼ်ႇၶမ်းႁေ ႁပ်ႉၶၢမ်ႇဢဝ်ၶူၼ်ႁူဝ်ၽြႃးပဵၼ်ၸဝ်ႈႁေလႄႈ ၶႃၸင်ႇပူၼ်ႉၵႂႃႇၵႃႉ ပေႃးလုၵ်ႉတီႈပၢင်ၵႃႉၶဝ်ယဝ်ႉ ၶၢႆတၢင်းၶၢႆ ၶၢႆၶိူင်ႈၶူဝ်းၶႃယဝ်ႉ တူဝ်ႈလီမႃး ၶိုၼ်းမႃးၶိုၼ်းမိူင်းယၢၼ်ႇၵုင်ႇၼႆႉ ၸင်ႇမႃးတႄႇၵွင်းမူးသူၺ်ႇတၵူဝ်ႇၼႆႉ မႃးဢဝ်ၶူၼ်ႁူဝ်ၽြႃးပဵၼ်ၸဝ်ႈႁဝ်း ဢၼ်ၶူၼ်ႁူဝ်ၽြႃးပဵၼ်ၸဝ်ႈၵေႃးတမႁဝ်း ဢၼ်တပုတ်ႉထပၢၼ်ႇလိၵႃႇၶဝ်မႃးဝႆႉ မႃးထႃႇပၼႃႇဝႆႉၼႂ်းၵွင်းမူးလူင်သူၺ်ႇတၵူဝ်ႇၼၼ်ႉ ၸင်ႇဝႃႈ ႁၢၼ်ႉတေႃႇတေႃႈလဵဝ် ၵွင်းမူးထၢတ်ႈၶူမ်ၶမ်း ၽြႃးပဵၼ်ၸဝ်ႈၵေႃးတမၼႆၵေႃႈဝႃႈလႆႈၼႃႇ။ ၼၼ်ႉပဵၼ်တွၼ်ႈဢၼ်ဝႃႈ တပုတ်ႉထမၢၼ်ႇလိၵႃႇၶႃ လႆႈႁပ်ႉဢဝ် ပုတ်ႉထင် သရၼင် ၵၸ်ႉၶျႃႇမိ ထမ်ႇမင် သရၼင် ၵၸ်ႉၶျႃႇမိ သင်ႇၶႃႇပႆႇပေႃႇ။ ဝၢႆးသေၼၼ်ႉမႃးယဝ်ႉ ၽြႃးပဵၼ်ၸဝ်ႈ ၶိုၼ်းၶဝ်ႈၵႂႃႇၼႂ်းလူင်တိုင်ႈမိၵ်ႉၵတႃႇႁေလႄႈ ၵႂႃႇႁေႃးတြႃးလိူၼ်ပႅတ်ႇမူၼ်း ထမ်ႇမၸၵ်ႉၵျႃႇလိူၼ်ပႅတ်ႇ လွင်ႈၶမ်ႈ 2 ၶမ်ႈ 3 ၶမ်ႈ 4 ၶမ်ႈ မႃးပေႃးၼႆၸိုင် ၵွၼ်းတိၺ ပပပတိယ မႁႃႇၼၢမ်ႇ ဢတ်ႉတသိ ပိၺ်ႇၸဝၵ်ႉၵီႇၶဝ် ပဵၼ်သေႃးတႃႇပၢၼ်ႇၵႂႃႇမူတ်းယဝ်ႉလႄႈ ထိုင်မႃးလိူၼ်ပႅတ်ႇလွင်ႈ 5 ၶမ်ႈ ၽြႃးပဵၼ်ၸဝ်ႈႁေႃး ဢၼတ်ႉတလၵ်ႉၶၼႃႇသုတ်ႈ။ ပေႃးၽြႃးပဵၼ်ၸဝ်ႈႁေႃးပၼ် ဢၼတ်ႉတလၵ်ႉၶၼႃႇသုတ်ႈ ဢဝ်ၽီသၢင်တင်းလၢႆ 18 ၵုတ်ႉတေႇၵႃႈ ၽီသၢင်တင်းလၢႆ 18 ၵုတ်ႉတေႇ ၽီဢသင်ႇၶေႇယ ၼပ်ႉဢမ်ႇလႆႈ ဢၼ်ပဵၼ်ၸဝ်ႈရႁၢၼ်းၶဝ်ၸဝ်ႈ ႁႃႈတူၼ်ႁႃႈပႃး ၵေႃႈဢၼ်ပဵၼ် ၵွၼ်းတိၺ ပပ မႁႃႇၼၢမ်ႇ ဢတ်ႉတသိ ပိၺ်ႇၸဝၵ်ႉၵီႇ ႁႃႈပႃးၶဝ် သုၵ်ႉတူၵ်းပဵၼ်ရႁၢၼ်းတႃႇၵႂႃႇ တႄႇဢဝ်လိူၼ်ပႅတ်ႇလွင်ႈၶမ်ႈၼိုင်ႈ လိူၼ်ပႅတ်ႇလွင်ႈ 5 ၶမ်ႈမႃး ပေႃးၼႆ ပုတ်ႉထင် သရၼင် ၵၸ်ႉၶျႃႇမိ ထမ်ႇမင် သရၼင် ၵၸ်ႉၶျႃႇမိ သင်ႇၶင် သရၼင် ၵၸ်ႉၶျႃႇမိ သင်ႇၶႃႇၵေႃႈ ပေႃႇမႃးမိူၼ်ၼၼ်ႉယဝ်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ မၼ်းလႆႈၶဝ်ႈၵႂႃႇတီႈၵၼ်ၼႃႇ။ ၵမ်းၼႆႉ ဢဝ်ၶိုၼ်းမႃးတူၺ်း ဢၼ်တၢင်းလူႇ ဢၼ်ဝႃႈ ပေႃးယိူင်းဢၢၼ်းလူႇ ႁႂ်ႈလူႇတၢၼ်းသင်ႇၶႃႇၸဝ်ႈ ယႃႇပေလူႇတၢၼ်းပုၵ်ႉၵူဝ်ႇ ဢၼ်ဝႃႈၼႆႉ ဢၼ်လႂ်ၵေႃႈလီ ဢၼ်လူႇတၢၼ်း ပိတၵသၢမ်ၵွင်ၵေႃႈလီ ဢၼ်လူႇတၢၼ်းၵထိင်ႇၼႆႉ ၶႅၼ်းၼႃႇ ႁႃတီႈဝႃႈဢမ်ႇမီး ၵႂႃႇယွႆးပုၵ်ႉၵူဝ်ႇ တိုၼ်းဢမ်ႇလႆႈဢိတ်းဝႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းလူႇတၢၼ်း ဝိႁၢၼ်ၵၢၼ်ၵျွင်းဝၼ်း မိူဝ်ႈၼၼ်ႉၼၼ်ႉ သင်ႇၶသ်သ တေမႃး မီးထႅင်ႈၵွၼ်ႇ ၸတုတိတႃ ဢထတိတႃ ဢႃႇၵတၼမ်ႇ သင်ႇၶသ်သ တေမႃး ၼႆၵေႃႈလႆႈၼႃႇ။ ၸတုတိတႃ ဢၼ်တေမႃးသီႇၼႃႈမိူင်း၊ ဢထတိတႃ ဢၼ်တေမႃးပႅတ်ႇၼႃႈမိူင်း သင်ႇၶႃႇၸဝ်ႈၸိူဝ်းၼၼ်ႉ ႁဝ်းၶႃႈယိူင်းဢၢၼ်းလူႇတၢၼ်းတီႈၶႃႈယဝ်ႉ။ ၶဝ်ၸဝ်ႈမႃးလိုဝ်ႈၸူဝ်ႈၵႅပ်ႉၵေႃႈလီ မႃးလိုဝ်ႈၶၢဝ်းယၢဝ်းၵေႃႈလီ မႃးႁဵတ်းမုၼ်ၸဝ်ႈ ၸိူင်ႉၼင်ႇၸဝ်ႈသြႃႇတေႃႈလဵဝ်ၼႆႉၵေႃႈလီ ၸႃႉဝႃႈၵႂႃႇတင်းမူတ်းတင်းသဵင်ႈၸိူဝ်းၼၼ်ႉၼႆ ႁဝ်းလႆႈၵုသူဝ်ႇၵူႈၶၢဝ်းယၢမ်းယဝ်ႉ။ ႁဝ်းသမ်ႉမီးသိၼ်သီႇလႁႃႈပႃး ႁပ်ႉဢဝ်သရၼၵုင်ႇသၢမ်ပိူင် သိၼ်သီႇလႁႃႈပိူင် မိူဝ်ႈၵႆႈၼၼ်ႉ ယဝ်ႉတူဝ်ႈလီငၢမ်းႁေ ၵူၼ်းဢၼ်မီးသိၼ်သေ သီႇလသမ်ႇပၼ်ႇၼေႃးဝႃႈ ပေႃးမီးသိၼ်ပေႃးၼႆၸိုင် ႁဵတ်းသၢင်ႈတၢင်းလူႇဢၼ်လႂ်ၵေႃႈမျၢတ်ႈ တွင်းဝႆႉ။ ပေႃးဢမ်ႇမီးသိၼ် ႁဵတ်းသၢင်ႈတၢင်းလူႇဢၼ်လႂ်ၵေႃႈဢမ်ႇမျၢတ်ႈ။ ၵွပ်ႈဝႃႈၼၼ်လႄႈ ပဵၼ်တၵႃႇႁဝ်းၶဝ် ၸိူဝ်းႁပ်ႉလႆႈ သရၼၵုင်ႇသၢမ်ပိူင် မီးသိၼ်သီႇလႁႃႈပိူင် မျၢတ်ႈမၼ်ႈၸပ်းတူဝ် ပႃၶိင်းယိင်းၸၢႆးၵူႈၵေႃႉ ႁင်းၽႂ်ႁင်းမၼ်းလႄႈ ၵူႈၵေႃႉတင်းသဵင်ႈ ႁဵတ်းၶၼ်တၢင်းလီ ၵုသူဝ်ႇ လူႇတၢၼ်း ဝိႁၢၼ်ၵၢၼ်ၵျွင်း မိူဝ်ႈၼႆႉမႄႈ ပွင်ႇဝႃႈပဵၼ်တၢင်းလူႇဢၼ်မျၢတ်ႈ။ ၵွပ်ႈပိူဝ်ႈၼၼ်လႄႈ တၢင်းလူႇဢၼ်လူၼ်ႉသိူဝ်ႁႃႈပိူင် မိူဝ်ႈၵႆႈၼၼ်ႉ ႁဝ်းႁဵတ်း ပုၵ်ႇတူၼ်ႈမႆႉ ၽုၵ်ႇမၢၵ်ႇဝၢၵ်ႈတၢင်းၵိၼ် ၵၢႆႇၶူဝ်မေးႁဝ်း ႁဵတ်းမေးတႃႈမေးတၢင်း ဝႆႉဢုမ်ၼမ်ႉ ၶုတ်းၼမ်ႉမေႃႇ ၸႃႉၵႂႃႇႁႃႈပိူင် တင်းမူတ်းတင်းသဵင်ႈၸိူဝ်းၼႆႉ ဢၼ်ပဵၼ်ဢၶျုၵ်ႈမၼ်း ပေႃးၼႆၸိုင် ပဵၼ်ဢၼ်လႂ် ပဵၼ်ဢၼ်လႆႈလူႇဝိႁၢၼ်ၵၢၼ်ၵျွင်းၼႆႉ မျၢတ်ႈလိူဝ်ၼၼ်ႉထႅင်ႈ။ ၵွပ်ႈသင်ၼႆ ဝိႁၢၼ်ၵၢၼ်ၵျွင်းၼႆႉ ပဵၼ်တီႈၽြႃးပဵၼ်ၸဝ်ႈၶဝ် ဢၼ်တၢင်းသုတ်း ၽြႃးပဵၼ်ၸဝ်ႈဝႆႉပၼ်ယုၵ်ႉထုတေႃႇ ဢုတ်ႉတိတ်ႉထၸေႇတီႇ ထမ်ႇမၸေႇတီႇ ပရိၽေႃးၵၸေႇတီႇ ထႃႇတုၸေႇတီႇ ၸႃႉၵႂႃႇ ထၢတ်ႈမျၢတ်ႈပုၼ်ၶမ်းၽြႃးပဵၼ်ၸဝ်ႈ ႁုၼ်ႇႁၢင်ႈသၢင်းထူးႁဝ်းမႃးဝႆႉၼႂ်းၼႆႉၼႆ ပဵၼ်တီႈၵူဝ်းၵႂႃႇ တီႈဝၢင်းမွၵ်ႇယႃႈၶဝ်ႈတႅၵ်ႇႁဝ်း ၵူႈၸဝ်ႉၼႂ်ဝၼ်းၶမ်ႈ ပေႃးထိုင်မႃးၼႂ်းဝၢၼ်ႇၼႆႉၵေႃႈ သွၵ်ႈတႄႇၵၼ်သေ ၼွၼ်းၵျွင်းမႃး ဢဝ်သိၼ်ဢဝ်ထမ်း ၸႃႉဝႃႈၵႂႃႇၸိူဝ်းၼႆႉၼႆၵေႃႈ ပဵၼ်တီႈသူႇတေႃႇၵွင်း ၽူႈၵူၼ်းလီၶဝ် ႁဵတ်းသၢင်ႈတၢင်းလီ တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ ဢၼ်ႁဝ်းလႆႈလူႇတၢၼ်း ဝိႁၢၼ်ၵၢၼ်ၵျွင်းၼႆႉ ပဵၼ်ဢၼ်မျၢတ်ႈလိူဝ်ပိူၼ်ႈၼႆၼႃႇ။ ပေႃးတၢင်းလူႇတၢင်းၼွၵ်ႈ ပေႃးတၢင်းလူႇဢမ်ႇလိူၵ်ႈၶၢဝ်းၼႆႉ တၢင်းလူႇဝိႁၢၼ်ၵၢၼ်ၵျွင်း မျၢတ်ႈလိူဝ်ပိူၼ်ႈၼႆ တွင်းဝႆႉ ဢၼ်ၼႆႉၵူၺ်းၼေႃႈ လွင်ႈလူႇတၢၼ်းၵျွင်းတႄႉ။ ၵမ်းၼႆႉမႃးထႅင်ႈ မႃးထႅင်ႈ ၵထိင်ႇသၢင်ႇၵၢၼ်း ပိတၵၢတ်ႈႁဝ်းဝႆႉၵမ်းလင်။ ၵထိင်ႇသၢင်ႇၵၢၼ်းၼႆႉသမ်ႉ မိူၼ်ၸိူင်ႉၼင်ႇ ၸဝ်ႈသွင်ပႃးၶႃ မိူဝ်ႈၵႆႈ တၵႃႇၶဝ်လႆႈဢုပ်ႇၵၼ်ႁေ လႆႈထွမ်ႇမူႇၼႃႇ မိူၼ်ၸဝ်ႈလႆႈထွမ်ႇ ၶဝ်ႈၽၢႆႇသၢႆႉ ဢွၵ်ႇၽၢႆႇၶႂႃ။ ၵွပ်ႈသင်လႄႈ ၵထိင်ႇသၢင်ႇၵၢၼ်း ဢၼ်ဝႃႈၼႆႉ မၼ်းလႆႈလိူၵ်ႈၶၢဝ်းယၢမ်းႁေႁဵတ်း။ ၽြႃးပဵၼ်ၸဝ်ႈႁေႃးဝႆႉ မၼ်းပဵၼ်ဢၼ်ႁၢမ်ႈလႆႈ ၶေႃႈဝိၼႄးၽြႃးပဵၼ်ၸဝ်ႈ မဵဝ်းၼႆႉဢမ်ႇလီႁဵတ်း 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 မီးႁႃႈပိူင် ဢၼ်ၽြႃးပဵၼ်ၸဝ်ႈ ဢၼ်ႁဝ်းၵႄႈလႆႈ ပေႃးဝႃႈ ႁပ်ႉၵထိင်ႇသၢင်ႇၵၢၼ်းၼေႃႈၼႆ ႁဝ်းၵႄႈလႆႈဝိၼႄးၽြႃးပဵၼ်ၸဝ်ႈၼႆႉ ႁႃႈပိူင်။ ၽြႃးပဵၼ်ၸဝ်ႈဝႃႈ ၵႄႈလႆႈဝိၼႄး ဢၼ်ၵဝ်ၽြႃးပဵၼ်ၸဝ်ႈႁေႃးဝႆႉၼႆႉ ၵႄႈလႆႈႁႃႈပိူင်ၼႆၼႃႇ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်တၵႃႇၶဝ် ပဵၼ်ၽႂ် ဢဝ်တင်း ပေႃႈမႄႈသွင်ၽၢႆႇသွင်တၢင်း ၼၢမ်းႁူဝ်ၼၢမ်းၼႃႈသေ တၵႃႇၸၢႆးဝူင်းလိူင် ၼၢင်းၵဵင်ၶမ်း ငဵင်းၸိၼ်ငဵင်းၶဝ် ႁူမ်ႈလူၺ်ႈၸုမ်းမူႇပီႈၸုမ်းၼွင်ႉ ၸႃႉၵႂႃႇ တီႈၸမ်တီႈၵႆ ႁူမ်ႈသၢင်ႈ လူႇတၢၼ်းသၢင်ႇၵၢၼ်း ၵထိၼႃႇၼႆႉ ၵထိၼႃႇဝႃႈ ၵထိၼႃႇၼႆႉ မၼ်းမၼ်ႈၵိုမ်း တၢင်းလူႇဢၼ်မၼ်ႈၵိုမ်းၼႆႉၵေႃႈ ပႃးၼႂ်းၵထိင်ႇၼႆႉယဝ်ႉ။ ၼႂ်းၵႃႈၵထိင်ႇသၢင်ႇၵၢၼ်း ဢၼ်ဝႃႈၼႆႉ 1 ပီ မီး 1 လိူၼ်ၵူၺ်း။ ႁဝ်းတေလူႇတၢၼ်းၵထိင်ႇသၢင်ႇၵၢၼ်း တႃႇသေဢမ်ႇလႆႈ။ ၵွပ်ႈသင်လႄႈဢမ်ႇလႆႈ၊ မီးလိူၼ် 11 လွင်ႈၶမ်ႈ 1 တေႃႇထိုင်လိူၼ်ၼိုင်ႈ တေႃႇထိုင်လိူၼ် 12 မူၼ်း မီးၼႂ်းလိူၼ်ၼိုင်ႈၼိုင်ႈၵူၺ်းဢႃႈ။ ယဝ်ႉၵေႃႈ ၼႂ်းၵႃႈလိူၼ်ၼၼ်ႉၵေႃႈ သၢင်ႇၵၢၼ်းၵထိင်ႇၼႆႉ ၵျွင်းတႃႇသၢမ်ပူႇ မိူဝ်ႈၼႆႉလူႇ 12 ၶမ်ႈ ပေႃးလိူၼ် 12 မႃးလႄႈ လူႇထႅင်ႈ သၢင်ႇၵၢၼ်းၵထိင်ႇ ဢမ်ႇလႆႈထႅင်ႈ။ ၼိုင်ႈၵျွင်းၵေႃႈ သမ်ႉလႆႈလူႇၼိုင်ႈပွၵ်ႈၵူၺ်း။ လိူဝ်ၼႆႉ မၼ်းၵေႃႈ သၢင်ႇၵၢၼ်းၵထိင်ႇ ဢၼ်ဝႃႈၼႆႉ ဢမ်ႇလႆႈဝႃႈ ၸဝ်ႈသင်ႇၶတေလႆႈ ၸဝ်ႈမုၼ်ၸဝ်ႈၵျွင်းၼၼ်ႉ တေလႆႈလၢတ်ႈဝႃႈ တၵႃႇၶဝ် ပီၼႆႉ မီးၵူၼ်းၶိင်းၵထိင်ႇသၢင်ႇၵၢၼ်းၼႃႇ တၵႃႇၶဝ် ႁဵတ်းတေႃႇလူႇတႃႇၼ ၵထိင်ႇသၢင်ႇၵၢၼ်းၼႆႉ ဢမ်ႇဝႃႈလႆႈ ဢမ်ႇလႆႈလၢတ်ႈ ဢမ်ႇလႆႈပၼ်ဢယိၵ်ႈဢယွင်ႇသင် ႁႂ်ႈပဵၼ်ၸေႇတၼႃႇ တၵႃႇၶဝ် သၢၼ်ႇသၢၼ်ႇ ၸိုၼ်ႈၸိုၼ်ႈသႂ်သႂ်ႁေလႄႈ မႃးလူႇ ဢမ်ႇပႃးပရိယႄႇမုၼ်ၸဝ်ႈၼင်ႈၵျွင်း ဢမ်ႇပႃးပရိယႄႇသင်ႇၶႃႇၸဝ်ႈၼႂ်းၵျွင်းၼၼ်ႉသေဢိတ်းၼႃႇ တင်ႈၵႆႉပဵၼ်ၵထိင်ႇဢၼ်မၢၼ်ႇၼႃႇ။ လိူဝ်ၼၼ်ႉၵူၺ်းဢမ်ႇၵႃး ၵ သထိင်ႇသင်ႇၵၢၼ်း ဢၼ်ဝႃႈၼႆႉ ပေႃးဢမ်ႇႁူႉတီႈပွင်ႇမၼ်း ပေႃးၼႆၸိုင် ထၢင်ႇဝႃႈ မီးၶူဝ်းလူႇၼမ်ၼမ်ယဝ်ႉ ၸင်ႇၵွႆႈပဵၼ်ၵထိင်ႇသင်ႇၵၢၼ်းၵေႃႈ ဢမ်ႇၸႂ်ႈ။ တေလႆႈပၢင်းသင်ႇၶၢၼ်ႇၼမ်ၼမ်သေ တေပဵၼ်သင်ႇၵၢၼ်းၵထိင်ႇၵေႃႈ ဢမ်ႇၸႂ်ႈၼႃႇ တွင်းဝႆႉ။ ပေႃးမီးသင်ႇၵၢၼ်းသၢမ်ၽိုၼ်လႆႈဝႃႈ သင်ႇၵၢၼ်းသၢမ်ၽိုၼ်ၼႆႉ မၢႆၼိုင်ႈ သင်ႇၵၢၼ်းတုၵုၵ်ႉ ဢၼ်ၼၼ်ႉ သင်ႇၵၢၼ်းသွင်ၸၼ်ႉ သွင်ထၢပ်ႈၼၼ်ႉ ဢၼ်ၼိုင်ႈ။ မၢႆသွင်မႃး သင်ႇၵၢၼ်းမႆၸပ်းတူဝ် သင်ႇၵၢၼ်းလႅဝ်း ဢၼ်ဝႃႈၼႆႉ မၼ်းမႆပၼ်ၼိူဝ်ႁူဝ်မႃၼႆႉ ဢၼ်ၼိုင်ႈ။ မၢႆသၢမ်မႃး သမ်ႉသၢင်ႈပႅင် ဢၼ်ၼိုင်ႈ။ ၵွပ်ႈပိူဝ်ႈၼၼ်လႄႈ မီးသင်ႇၵၢၼ်းသၢမ်ၽိုၼ်ၵူၺ်းဝႃႈ။ ၼႂ်းသင်ႇၵၢၼ်းသၢမ်ၽိုၼ်ၼၼ်ႉ ပဵၼ်ၵထိင်ႇဝုတ်ႉထု ၼႆ တွင်းဝႆႉႁင်းၽွင်မၼ်းၼႃႇ။ မိူဝ်းၼႃႈထႃႈပၢႆမႃး ပေႃးၶႂ်ႈႁဵတ်းငဝ်ႈသၼ်ႇထႃႇၼၵထိင်ႇ ပေႃးၼႆ တေလႆႈဢဝ်ဢၼ်လႂ်ပဵၼ်ဢၼ်လႂ်ၼႆ တွမ်မိူဝ်ႈပရိၵ်ႉၶလႃႇပႅတ်ႇပိူင်ၼႆႉ တၵႃႇႁဝ်းၶဝ် မၢင်ၵေႃႉမၢင်ၵေႃႉၼႃႇ မၢင်တီႈမၢင်တၢင်း ဢမ်ႇႁူႉဝႃႈ တင်းတၵႃႇႁဝ်းၶဝ်တင်းသဵင်ႈၼႆႉတႄႉ တေႁူႉလိူဝ်သေတင်းႁဝ်း ဢမ်ႇႁူႉဝႃႈ ပရိၵ်ႉၶလႃႇ ၵမ်းဝႃႈ တေလႆႈပႃးသင် ၶႅပ်းတိၼ်ၵေႃႈလူဝ်ႇပႃးဝႃႈ သွင်ႈၵေႃႈလူဝ်ႇပႃးဝႃႈ ၽွမ်ႉၽၵွပ်ႈၵေႃႈလူဝ်ႇပႃးဝႃႈ ၼႃႈပေႃးဢမ်ႇလႆႈ ၶႂ်ႈပေႃးဢမ်ႇတိူဝ်ႉၵႃႈ။ တီႈတႄႉ ပရိၵ်ႉၶလႃႇပႅတ်ႇပႃးၼႆႉ ၼိုင်ႈ သင်ႇၵၢၼ်းၵူပ်ႉ သင်ႇၵၢၼ်းလႅဝ်း သၢင်ႈပႅင်ႇ သၢႆၶႃႇပၢၼ်း သပိတ်ႈ ဢၼ်ၸႅတ်ႈၼမ်ႉ ၶဵမ်ယဵပ်ႉၶူဝ်း မိတ်ႈထႃႁူဝ် ယဝ်ႉ မီးၼႆဢႃႈ မီးပႅတ်ႇပိူင်ၼႆၵူၺ်း။ လိူဝ်ၼၼ်ႉၼၼ်ႉ မီးသင်ထႅင်ႈဢႃႈ။ ပေႃးမႃးၵေႃႈ ပဵၼ်ဢပူဝ်ႇပိတ်ႉၸီးငႆးဢႃႈ ၼႃႈ။ ပဵၼ်ဢပူဝ်ႇပိတ်ႉၸီးငႆး ပဵၼ်ဢၼ်လိူဝ်ငႆး တၢင်းလူႇဢၼ်လိူဝ်ငႆး။ ပရိၵ်ႉၶလႃႇပႅတ်ႇပႃးၼႆႉ မီးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၵထိင်ႇသင်ႇၵၢၼ်းၼႆႉ သမ်ႉယွမ်းလူင်းမႃးထႅင်ႈ မီးသၢမ်ၽိုၼ်ၵူၺ်းၼႆၼႃႇ၊ မီးသၢမ်ၽိုၼ်ၵူၺ်း။ သင်ႇၵၢၼ်းတၵုၵ်ႉ သင်ႇၵၢၼ်းလႅဝ်း သင်ႇၵၢၼ်းမႆၸပ်းတူဝ်ၼၼ်ႉ ဢႁေလႄႈ သမ်ႉသၢင်ႈပႅင်ႇၵူၺ်း။ ၼၼ်ႉႁွင်ႉဝႃႈ ၵထိင်ႇဝုတ်ႉထု။ ယဝ်ႉၵမ်းၼႆႉ ၵထိင်ႇသင်ႇၵၢၼ်းၼႆႉ ယိူင်းဢၢၼ်းပုၵ်ႉၵူဝ်ႇႁေလူႇ သမ်ႉဢမ်ႇလႆႈဢႃႈ၊ တေလႆႈယိူင်းဢၢၼ်းသင်ႇၶႃႇႁေလူႇ ၸိူင်ႉဝႃႈမိူဝ်ႈၵႆႈၼၼ်ႉၼႃႇ။ ၽြႃးပဵၼ်ၸဝ်ႈႁဝ်း ဝႆႉလမ်ႇလွင်ႈၼိူဝ်သင်ႇၶႃႇ၊ ဝႆႉၵႃႈၶၼ်ၼိူဝ်သင်ႇၶႃႇ။ မိူဝ်ႈပွၵ်ႈၼိုင်ႈ မိူဝ်ႈပွၵ်ႈၼိုင်ႈ ဢၼ်ဝၢႆးသိတ်ႉထတ်ႉထၵုမႃႇရ ၽြႃးလွင်းႁဝ်း ၵိူတ်ႇႁၼ်ၼႃႈမႃး လႆႈ 5 ဝၼ်း ပေႇတၢင်ႇပုင်ႇၼႃးၶဝ် မႃးၽတ်းၼမိၵ်ႈႁေ ၵွၼ်ႇတေၺႃးပုင်ႇၼႃး မႃးယုၵ်ႉမိုဝ်းၼဵၼ်လဵဝ်လဵဝ်ႁေ သိတ်ႉထတ်ႉထၵုမႃႇရ ၵိူတ်ႇမႃးဝၼ်းသွၵ်ႉၵျႃႇ ဝၼ်းလိူၼ်ႁူၵ်းမူၼ်းလႄႈ ပဵၼ်ဝိသႃႇၶႃႇၼၵ်ႉၶတ်ႉလႄႈ ယၢမ်းလီမီးမင်ႇၵလႃႇလႄႈ တေဢဝ်ၼမိၵ်ႈ ၵူၼ်းထဝ်ႈ ၵူၼ်းပဵၼ် ၵူၼ်းတၢႆ ရႁၢၼ်းသီႇပိူင်ၼႆႉသေလႄႈ ဢွၵ်ႇၵႂႃႇတေႃးထ ပဵၼ်ယႃႈ ပဵၼ်ၽြႃးပဵၼ်ၸဝ်ႈၼႆႉ တၵ်းၶေႃႈလဵဝ်ၵူၺ်း။ မိူဝ်ႈၼၼ်ႉ ပေႃးၼႆ ၽိူဝ်ႇဝၢႆးၼၼ်ႉမႃး ပေႃးဝႃႈ မႄႈၸဝ်ႈသီႇရိမႃႇယႃႇၼႆႉ ၵိူတ်ႇ သိတ်ႉထတ်ႉထၵုမႃႇရႁဝ်း လႆႈ 7 ဝၼ်းယဝ်ႉၵေႃႈ မၼ်းၵေႃႈ ၼၢင်းသီႇရိမႃႇယႃႇ လႆႈၸၢမ်ႇပူႇၼွၼ်းၽေး မိူဝ်းပဵၼ်ၶုၼ်ၽီ သၼ်ႇတုၵ်ႉသီႇတႃႉၼႆႉ မီးၼႂ်းမိူင်းၽီတုၵ်ႉသီႇတႃႉပုၼ်ႉသေယဝ်ႉၼႆႉ ၵူၺ်းၵၢၼ်ၽလႃႇ ဢၼ်လုမ်းလႃး သိတ်ႉထတ်ႉထၵုမႃႇရ ၽြႃးလွင်းႁဝ်းၼႆႉ မႄႈၼႃႉၵေႃးတမီႇ ဢၼ်ဝႃႈၼၼ်ႉ ၼွင်ႉၼၢင်းသီႇရိမႃႇယႃႇ ႁွင်ႉဝႃႈ မႄႈၼႃႉၵေႃးတမီႇ ႁွင်ႉဝႃႈ ၼၢင်းၵေႃးတမီႇ ပဵၼ်ၼွင်ႉယိင်း မႄႈမၼ်းၸဝ်ႈ ၼၢင်းသီႇရိမႃႇယႃႇလႄႈ ၸင်ႇဝႃႈပဵၼ်ၼႃႉၼႆၼႃႇ။ မႄႈၼႃႉၼႆႉ မႄႈၼႃႉၵေႃႈ ၵဵပ်းလဵင်ႉမႃး။ ၽိူဝ်ႇဝၢႆးမႄႈၼႃႉမၼ်း ၵဵပ်းလဵင်ႉမႃးၼႆႉၵေႃႈ ပေႃးတေႃးထပဵၼ်ၽြႃးမႃးယဝ်ႉၼႆၵေႃႈ မႄႈၼႃႉမၼ်းၸင်ႇဝႃႈ ဢၼ်မၼ်းႁၵ်ႉလိူဝ်ပိူၼ်ႈၼႆႉ ၸဝ်ႈဢႃႇၼၼ်ႇတႃႇၵေႃႈ မႄႈၼႃႉၵေႃးတမီႇ ႁၵ်ႉလိူဝ်ပိူၼ်ႈၼႃႇ။ လိူဝ်ၼၼ်ႉ မၢႆၼိုင်ႈၼႆႉၵေႃႈ ႁၵ်ႉၽြႃးလိူဝ်ပိူၼ်ႈယဝ်ႉ ၸင်ႇၶတ်းၸႂ်ႁေလႄႈ တေႃးမႆႈသင်ႇၵၢၼ်းၼႆႉ တေႃးသင်ႇၵၢၼ်း ႁဵတ်းသင်ႇၵၢၼ်း တူဝ်တၢမ်တူဝ်ၼၢင်းၵေႃးတမီႇႁေလႄႈၵေႃႈ ႁဵတ်းဢႃႈ သင်ႇၵၢၼ်းသွင်ၸုမ်ႇ။ တႃႇၸုမ်ႇၼႆႉ ယိူင်းဢၢၼ်းၸူးၸဝ်ႈဢႃႇၼၼ်ႇတႃႇ၊ တႃႇၸုမ်ႇၼိုင်ႈ ယိူင်းဢၢၼ်းၸူးၽြႃးပဵၼ်ၸဝ်ႈသေ ဢဝ်မိူဝ်းလူႇ။ ၽိူဝ်ႇမိူဝ်းၽႅဝ်တီႈၵျွင်း ၼီႉၵျေႃးထႃႇယုင်ႇ လီလီငၢမ်းငၢမ်းယဝ်ႉ ပေႃးၼႆ တေယိူင်းဢၢၼ်းလူႇၼႆ ဢဝ်လူႇ။ ၽိူဝ်ႇဢဝ်မိူဝ်းသင်ႇၵၢၼ်းသွင်ၸုမ်ႇမႃး ပေႃးၼႆ တႃႇ ဢဝ်ၵႂႃႇၸူးၽြႃးပဵၼ်ၸဝ်ႈဢႃႈ။ သင်ႇၵၢၼ်းသွင်ၸုမ်ႇၼႆႉ ယိူင်းဢၢၼ်းမႃး ၼိုင်ႈ တႃႇလုၵ်ႈၵဝ် သိတ်ႉထတ်ႉထၵုမႃႇရ ၽြႃးၵေႃးတမႁဝ်းၶႃႈ၊ တႃႇလုၵ်ႈၵဝ် ၽြႃးပဵၼ်ၸဝ်ႈ၊ တႃႇဢၼ်ၼိုင်ႈ တႃႇလုၵ်ႈၵဝ် ၸဝ်ႈဢႃႇၼၼ်ႇတႃႇၼႆ။ မႄႈၼႃႉဢိူၺ်း ၼႆဝႃႈ သင်ႇၵၢၼ်းဢၼ်တေဢဝ်ၵႂႃႇလူႇတီႈၸဝ်ႈဢႃႇၼၼ်ႇတႃႇၼၼ်ႉ ဢဝ်ၵႂႃႇလူႇသေၵွၼ်ႇလႄႈ ၼႆ။ မႄႈၼႃႉၵေႃးတမီႇ ဢဝ်သင်ႇၵၢၼ်းဢၼ်မၼ်းတေႃးတႃႇၸုမ်ႇ ဢၼ်ယိူင်းၸူး မႄႈၼႃႉၵေႃးတမီႇ ဢၼ်ယိူင်းသူးတီႈၸဝ်ႈဢႃႇၼၼ်ႇတႃႇၼၼ်ႉ ဢဝ်ၵႂႃႇလူႇယဝ်ႉ။ ပေႃးဝႃႈလူႇယဝ်ႉၼႆ ၵိုတ်းသင်ႇၵၢၼ်းၸုမ်ႇၼိုင်ႈ မႃးဢၢင်ႈယုၵ်ႉသႂ်ႇၽိူဝ်ၼႆ ဢၢင်ႈယုၵ်ႉၵႃႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ ယႃႇပေလူႇၵဝ်ၽြႃးၼႆႉ ႁႂ်ႈယိူင်းဢၢၼ်းၸူးသင်ႇၶႃႇသေလူႇၼႆ။ ပေႃးၸိူင်ႉၼၼ် ၽြႃးပဵၼ်ၸဝ်ႈႁၵ်ႉသင်ႇၶႃႇမွၵ်ႈၵႃႈႁိုဝ်ၼႆ ႁဝ်းၼႆႉသမ်ႉ ဢမ်ႇၸႂ်ႈၸိူင်ႉၼၼ်။ ႁဝ်းယွႆႈပုၵ်ႉၵူဝ်ႇပႅတ်ႈဢႃႈ။ ပေႃးၸဝ်ႈပၢၼ်ၼၼ်ႉမႃး ပေႃးၸဝ်ႈပၢၼ်ၼၼ်ႉမႃး ဢမ်ႇၸႂ်ႈလူင်၊ ပေႃးၸဝ်ႈပၢၼ်ၼၼ်ႉမႃး ဢမ်ႇၸႂ်ႈလူင်ၼႆ။ ၸဝ်ႈသၢင်ႇႁူဝ်ႁဝ်း ၵေႃႈႁေႃးပၼ် ႁဝ်းၵေႃႈလူဝ်ႇၵိၼ်ၼႃႇပၼ်ၼႃႇ။ ႁႃႉ ၸဝ်ႈသၢင်ႇႁူဝ်ႁဝ်း ႁေႃးပၼ် ႁဝ်းလူဝ်ႇၵိၼ်ၼႃႇ။ ၼႆ ပေႃးၸဝ်ႈပၢၼ်ၼၼ်ႉမႃး ၸဝ်ႈပၢၼ်ၼၼ်ႉမႃးၼႆ တိုၵ်ႉယွႆႈပုၵ်ႉၵူဝ်ႇၼႃႇ။ ပေႃးယွႆႈပုၵ်ႉၵူဝ်ႇ မၼ်းပႆႇပဵၼ်သင်ႇၶၸဝ်ႈ။ ၽြႃးပဵၼ်ၸဝ်ႈဝႃႈ ယႃႇပေယွႆႈပုၵ်ႉၵူဝ်ႇ ႁႂ်ႈယွႆႈသင်ႇၶ။ သင်ႇၶ တိင်ႇၼႃႇ မႁႃႇၽလံ။ ပေႃးလူႇသင်ႇၶ ၽွၼ်းလီယႂ်ႇၼႃႇ။ ပေႃးလူႇသင်ႇၶၵေႃႈ မိူၼ်တင်းလူႇၵဝ်ၽြႃးပဵၼ်ၸဝ်ႈယဝ်ႉၼႆ။ ဝၢင်းၽႂ်ၼႆ ဝၢင်းမႄႈၼႃႉၵေႃးတမီႇ ၸင်ႇဝႃႈ ဢဝ်သင်ႇၵၢၼ်းၵႂႃႇလူႇသင်ႇၶၸဝ်ႈ။ ၵႃႈထိင်ႇသင်ႇၵၢၼ်းမိူဝ်ႈၼႆႉၵေႃႈ ဢဝ်လူႇပုၵ်ႉၵူဝ်ႇဢမ်ႇလႆႈ လေႃးလေႃးသေႇ ပေႃးၼႆ တေႃႈလဵဝ်ၼႆႉၼႃႇ လေႃးလေႃးသေႇ ၵႂၢမ်းတႆး ဢမ်ႇၸႂ်ႈၼႃႇ ၵႂၢမ်းမၢၼ်ႈၼႃႇ။ တေႃႈလဵဝ်ၼႆႉ ၵိုင်ႉၵၢင်ႉ တေႃႈလဵဝ်ၼႆႉ တေယိူင်းဢၢၼ်းၸူးၽႂ်လူႇဢႃႈၼႆ ယိူင်းဢၢၼ်းၸူးသင်ႇၶၸဝ်ႈႁေ မိူဝ်ႈၵႆႈဝႃႈ ဢိမံ ၵထိၼ ၸီႇဝရံ ၵထိင်ႇသင်ႇၵၢၼ်းၼႆႉ သင်ႇၶသ်သ ဢဝ်လူႇတၢၼ်းတီႈသင်ႇၶၸဝ်ႈ တင်းလၢႆတီႈၶႃႈဢေႃႈ ၼႆပဵၼ်သင်ႇၶပႅင်ဝႆႉၼႃႇ သင်ႇၵၢၼ်းၸိူဝ်းၼၼ်ႉ။ ၵျွင်းၼႆႉၵေႃႈ သင်ႇၶပႅင်ဝႆႉ၊ သင်ႇၵၢၼ်းၵေႃႈ သင်ႇၶပႅင်ဝႆႉ၊ သင်ႇၵၢၼ်းတၵႃႇထိင်ႇ တၵႃႇဢဝ်ၶဝ်ႈလူႇမိူဝ်ႈၵႆႈၼႆႉၵေႃႈ ၵွပ်ႈပိူဝ်ႈၼၼ်လႄႈ ၼႂ်းၵထိင်ႇသင်ႇၵၢၼ်းၼႆႉ ႁႂ်ႈပဵၼ်သင်ႇၶိၵတႃႇၼ ၼႆဝႃႈ ၽြႃးပဵၼ်ၸဝ်ႈဝႃႈ။ ပေႃးပဵၼ်သင်ႇၶိၵတႃႇၼၼႆ ပေႃးၵႂႃႇၶဝ်ႈၼႂ်းသိမ်ႇၼမ်ႉၵေႃႈလီ ၵႂႃႇၶဝ်ႈၼႂ်းသိမ်ႇသမုတ်ႉၵေႃႈလီ ပေႃးယဝ်ႉၸိူင်ႉၼၼ်ယဝ်ႉၼႆ သင်ႇၶၸဝ်ႈၸိူဝ်းၼႆႉ ဢဝ်ႁင်းတၵႃႇဢွင်ႇၶဝ်ၵေႃႈၼႃႇ၊ တၵႃႇဢွင်ႇၶဝ်လူႇတႃႇတၢမ်ႇပူႇလႄႈ ႁဝ်းဢဝ်မိူဝ်းမိူင်းသူႈၼႃႇ။ တေလူႇပၼ်ၸဝ်ႈသြႃႇၼႆႉၵေႃႈ ၵူၺ်းၵႃႈ ယိူင်းဢၢၼ်းသင်ႇၶႃႇႁေလူႇလႄႈ ပေႃးၵႂႃႇၽႅဝ်ၼႂ်းသိမ်ႇမႃးဝႃႈၼႆ သင်ႇၶႃႇၸိူဝ်းၼႆႉ ဢၼ်တီႈၵဝ်ၵႂႃႇဢဝ်သင်ႇၵၢၼ်းဢၢပ်ႈပၼ်ၸဝ်ႈသြႃႇႁဝ်း တႃႇသၢမ်ပူႇႁေလႄႈ ႁႂ်ႈပဵၼ်သင်ႇၵၢၼ်းၵထိင်ႇ ႁႂ်ႈတၵႃႇၶဝ်လႆႈႁပ်ႉၶၢမ်ႇၽွၼ်းလီႁႃႈပိူင်၊ သင်ႇၶၸဝ်ႈၵေႃႈ လႆႈႁပ်ႉၶၢမ်ႇၽွၼ်းလီႁႃႈပိူင်။ ပိၺ်ႇၸႃႇၼိတံ တေႇဢိၺ်ႇၺတၵၼ်ႇတုင်ႇ ဢတ်ႉတတွႃႇ သင်ႇၶၼထေႇၼ ထိရၼ်ႇတိ ဢထေႃး ဢၼ်ဝႃႈၼၼ်ႉ တေလႆႈႁပ်ႉဢဝ်သင်ႇၵၢၼ်းၽွၼ်းလီ ၼိုင်ႈၽၢၵ်ႇလႂ် ႁႃႈမဵဝ်း ႁႃႈမဵဝ်းမိူၼ်ၵၼ်။ တၵႃႇၶဝ်လႆႈႁပ်ႉၶၢမ်ႇၵထိင်ႇသင်ႇၵၢၼ်းၼႆႉၵေႃႈ လႆႈႁပ်ႉၶၢမ်ႇႁႃႈပိူင်ၽွၼ်းလီမၼ်း၊ သင်ႇၶၸဝ်ႈၵေႃႈ လႆႈႁပ်ႉၶၢမ်ႇႁႃႈပိူင်ၽွၼ်းလီမၼ်း။ ထိုင်ဝႃႈမိူဝ်ႈၵႆႈ ႁႄႉလႆႈဝိၼႄးၽြႃးပဵၼ်ၸဝ်ႈ ႁႃႈပုၵ်ႈၼၼ်ႉၼႃႇ ႁႃႈလွင်ႈၼၼ်ႉၼႃႇ။ ႁႂ်ႈယိူင်းဢၢၼ်းၸူးသင်ႇၶႃႇသေလူႇ။ ယဝ်ႉ သင်ႇၵၢၼ်းၵထိင်ႇ ဢၼ်ဝႃႈၼႆႉ လၢႆလၢႆသေ လႆႈႁဵတ်းၵေႃႈဢမ်ႇၸႂ်ႈၼႃႇ။ ႁဝ်းလႆႈလူႇလႆႈတၢၼ်းဢဝ် ပေႃးၼႆ သင်ႇၶႃႇၸဝ်ႈ ဢမ်ႇမီးႁႃႈပႃးၶိုၼ်ႈၼိူဝ်လႄႈ လူႇၵေႃႈဢမ်ႇလႆႈ။ ၵွပ်ႈပိူဝ်ႈၼၼ် ႁဝ်းၸင်ႇပၢင်းမႃး သင်ႇၶႃႇၼႆႉ မီး 10 ပၢႆၼႃႇ။ ႁဝ်းပၢင်းမႃး ႁႂ်ႈမႃးယုၵ်ႉယွင်ႈႁွင်ႉသုင် ၸွႆႈထႅမ် ၸဝ်ႈသြႃႇၼၼ်ႉ ႁႂ်ႈပေႃးၵထိင်ႇဢွင်ႇမျွၵ်ႉၵႂႃႇၼႆ။ ပေႃးဢမ်ႇၸိူင်ႉၼၼ် ၸဝ်ႈသင်ႇၶႃႇ သွင်သူၼ်သၢမ်ပႃးၵေႃႈ ႁဵတ်းၵထိင်ႇဢမ်ႇဢွင်ႇမျွၵ်ႉလႆႈ။ တေလႆႈမီးလၢႆပႃးၼႆ ႁႃႈပႃးၶိုၼ်ႈၼိူဝ်ၵႂႃႇ တေႃႇပၢၵ်ႇပႃး ႁဵင်ပႃး မိုၼ်ႇပႃး သႅၼ်ပႃးၼႆ ၶႃသွင်ၸဝ်ႈဝၢင်းၵၼ်မိူဝ်ႈၵႆႈၼၼ်ႉ ထၢမ်တွပ်ႇၵၼ်ၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵထိင်ႇသင်ႇၵၢၼ်းၼႆႉ မၼ်းပဵၼ်ၵထိင်ႇ မၼ်းပဵၼ်တၢင်းလူႇဢၼ်မျၢတ်ႈ ဢၼ်မျၢတ်ႈ တၵႃႇၶဝ်ၵေႃႈ လႆႈႁပ်ႉၽွၼ်းလီဢၼ်မျၢတ်ႈ၊ သင်ႇၶၸဝ်ႈၵေႃႈ လႆႈႁပ်ႉၽွၼ်းလီဢၼ်ပူၼ်ႉဢွၵ်ႇ ၶေႃႈသင်ႇသွၼ်ၽြႃးပဵၼ်ၸဝ်ႈ ႁႃႈပိူင်ၼၼ်ႉၼႃႇ။ ၸင်ႇဝႃႈ ၵထိင်ႇသင်ႇၵၢၼ်းၼႆႉ ၼႂ်းၵႃႈၵထိင်ႇသင်ႇၵၢၼ်းၼႆႉ ဢၼ်သင်ႇၶႃႇလႆႈႁပ်ႉၼႆႉ ႁဝ်းဢမ်ႇလၢတ်ႈဢႃႈ ႁႃႈပိူင်ၼၼ်ႉ ႁဝ်းသင်ႇၶႃႇလႆႈႁူႉႁင်းၽွင်မၼ်းဢႃႈ ဢၼ်ၵၼ်တူၺ်းလိၵ်ႈတူၺ်းလၢႆး တၵႃႇၶဝ်ၵေႃႈ ဢၼ်ႁူႉၵေႃႈမီးယူႇၵေႃႈၼႃႇ ၵူၺ်းၵႃႈ ဢၼ်ႁူႉၵေႃႈ မၼ်းမီးၼႃႇ။ ၼႂ်းၽွၼ်းလီ ဢၼ်ႁဝ်းတေလႆႈႁႃႈပိူင်ၼၼ်ႉ မၢႆၼိုင်ႈပဵၼ်သင် ဢၼႃႇမၼ်ႇတၸႃႇရၼႆႉ တၵႃႇၶဝ်ပဵၼ်ၵူၼ်းမႃးၸၢတ်ႈလႂ်ပၢၼ်လႂ်ၵေႃႈ ၵႂႃႇတႃႇပႆတၢင်း ၵႂႃႇတၢင်းလႂ်ပႆတၢင်းလႂ် သိပ်းပၼၽႃႉ ပႅတ်ႇပၼမိူင်း ပိူၼ်ႈႁၵ်ႉႁူမ်ၸူမ်းပႅင်းႁဝ်း ပိူၼ်ႈမီးၶေႃႈႁၢမ်ႈသီးႁဝ်း မၢင်ၵေႃႉၼႆႉ ဢၵျေႇၶျူၵ်ႈၼႆႉ မီးဢမ်ႇၸႂ်ႈ၊ ဢမ်ႇလႆႈၵႂႃႇတၢင်းၼႆႉဝႃႈ ဢမ်ႇလႆႈၵႂႃႇတၢင်းၼႆႉဝႃႈ ဢမ်ႇလႆႈယူႇတီႈၼႆႈဝႃႈ ဢမ်ႇလႆႈႁဵတ်းတီႈၼႆႈဝႃႈ ပေႃးပူၼ်ႉၵႂႃႇတီႈၼႆႈ ဢမ်ႇလႆႈဝႃႈၼႆ။ ၸႃႉဝႃႈၵႂႃႇၸိူင်ႉၼႆ မီးၼႃႇ။ မၢင်ပွၵ်ႈမၢင်ၼႆႉ ပိူၼ်ႈၵႂႃႇၸွမ်းတႃႈၸွမ်းတၢင်း ႁဝ်းဢမ်ႇပႃးသင်သေၵေႃႈ ပိူၼ်ႈၸႅတ်ႈႁဝ်း ပိူၼ်ႈထဵတ်ႈႁဝ်း ပိူၼ်ႈၵိုတ်းထၢင်ႇႁဝ်းပႃးၼႆ ပိူၼ်ႈႁႄႉ ပိူၼ်ႈႁၢမ်ႈႁဝ်း ပိူၼ်ႈၸႅတ်ႈႁဝ်း ပိူၼ်ႈသီးႁဝ်း ပိူၼ်ႈထုၵ်ႇထူင်ထုၵ်ႇၶွင်ထုၵ်ႇၶႃးႁဝ်း ၸႃႉဝႃႈၵႂႃႇ ၸိူဝ်းၼႆႉၵေႃႈမီးၼႃႇ။ သင်ဝႃႈ ဢၼႃႇမၼ်ႇတၸႃႇလ ပေႃးလႆႈလူႇတၢၼ်းသၢင်ႇၵၢၼ်းၵထိၼ်ႇယဝ်ႉ ပေႃးၼႆ ၸၢတ်ႈၼႆႉၵေႃႈၸၢတ်ႈၼႃႈ ၼႂ်းၶၢဝ်းယၢမ်းၽဝသမ်ႇသရႃႇၼႆႉ ၵေႃႉဢၼ်တေမႃးႁၢမ်ႈႁႄႉႁၢမ်ႈတၢင်းၵႂႃႇတၢင်းႁဵတ်းႁဝ်း ဢမ်ႇမီး။ ႁဝ်းလႆႈၵႂႃႇလွတ်ႈလွတ်ႈလႅဝ်းလႅဝ်း လႆႈႁဵတ်းလွတ်ႈလွတ်ႈလႅဝ်းလႅဝ်းၼႆႉ ၵူၼ်းႁဝ်းၶႂ်ႈယူႇလွတ်ႈလွတ်ႈလႅဝ်းလႅဝ်း ႁင်းၽွင်မၼ်းၼႃႇ။ ၼႆႉ တေလႆႈယူႇလွတ်ႈလွတ်ႈလႅဝ်းလႅဝ်း လႆႈၵႂႃႇလွတ်ႈလွတ်ႈလႅဝ်းလႅဝ်း မၢႆၼိုင်ႈၼႆႉ ဢၼႃႇမၼ်ႇတၸႃႇလ။ ၵမ်းၼႆႉ ဢတ်ႉတမႃႇတႃႇၼၸႃႇလ ၶူဝ်းၶွင်ၸဝ်ႈၵဝ်ႇၼႆႉ ၵေႃႉလႄႈၵေႃႉမိူၼ်ၵၼ် တၵႃႇၶဝ်ဝႃႈ ၵေႃႉလႄႈၵေႃႉမိူၼ်ၵၼ် မႃးၼႆ ၶူဝ်းၶွင်ႁဝ်းၼႆႉ မၢင်ပွၵ်ႈႁဝ်းၵေႃႈဝႆႉ ႁဝ်းၵေႃႈလိုမ်း ပိူၼ်ႈၶိုၼ်းဢဝ်မႃးပၼ်ႁဝ်း ဢဝ်ဝႆႉဢဝ်လိုမ်းတီႈလႂ်ၵေႃႈယဝ်ႉ ပိူၼ်ႈၶိုၼ်းၵျေႃႇၺႃႇႁႃၸဝ်ႈတႃႇၼ ဢဝ်ၸဝ်ႈဢၼ်ၶူဝ်းၶွင်ဢၼ် ပဵၼ်ၽႂ်မီးလႂ် ႁဝ်းၶူဝ်းလႂ်ၵဵပ်းလႆႈဢၼ်ၼႆႉ ႁဝ်းၵဵပ်းလႆႈသေႃး သင်ႇၵေႇဝႃႈ ႁဝ်းၵဵပ်းလႆႈဢၼ်ၼႆႉဝႃႈ ႁဝ်းၵဵပ်းလႆႈၶမ်းၸိူင်ႉၼႆ ႁဝ်းၵဵပ်းလႆႈငိုၼ်းၸိူင်ႉၼႆ ၵွႆးလႃႇ လူဝ်ႇမႃးတၵ်ႉႁိုင် လူဝ်ႇမႃးသွၼ်ႁိုင် မၢၼ်ႇမၢၼ်ႇပဵၼ်မၢင်မိုၼ်ႇ ႁၢင်ႈပဵၼ်မၢင်ႁဵင် ႁၢင်ႈပဵၼ်မၢင် 5000 ဢႃႈ မၢင် 5000 မီးလၢႆမၢင် ငိုၼ်းသူတူၵ်းၵေႃႈ ဢႅပ်ႇၼင်ပဵၼ်သီသၢင်ၼႆ ပေႃးႁဝ်းလၢတ်ႈလႆႈ ႁဝ်းၵေႃႈဢွင်ႇဢဝ်ၼႃႇ ႁဝ်းၵေႃႈဢဝ်မႃး ပိူၼ်ႈဢဝ်ဢႃႈ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ မၢင်မဵဝ်း မၢင်မဵဝ်းၼႆ ပိူၼ်ႈဢဝ်ၵႂႃႇၼႃႇ သင်ႇတေႃႇၵေႃႈ မၼ်းလႆႈၵႃႈၶဝ်ႈသွႆးၵေႃႈပေႃးၼႆ ပိူၼ်ႈဢဝ်ၵႂႃႇပဵၼ်ၼင်ႇႁဝ်းၼႃႇ လႄႈ တႄႇဝႃႈ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈလႄႈ ဢတ်ႉတမႃႇတႃႇၼၸႃႇရ ဢၼ်ဝႃႈၶူဝ်းၶွင်ႁဝ်းၼႆႉ ဝႆႉလူင်းၵႂႃႇၵူႈတီႈၵူႈတၢင်းၵေႃႈ ဢမ်ႇပေႃးမီးၵူၼ်းလၵ်ႉ ဝႃႈၵမ်ႈၽွင်ႈၵူၼ်းလၵ်ႉလိူင်ႇ ၸၢတ်ႈၵွၼ်ႇႁဝ်းယၢမ်ႈလၵ်ႉပိူၼ်ႈမႃးၵေႃႈ ဢမ်ႇႁူႉဢႃႈ ၼႆသင်ႇၵေႇ ၸဝ်ႈၵဝ်ႇၵူၺ်းၵေႃႈ ၶတ်းသွင်းဝႆႉယႃႇယႃႇ ပိူၼ်ႈမႃးၽိဝ်ႈၵေႃႈ ၵႂႃႇၶီႇၵႂႃႇ မၢင်ၵေႃႉသမ်ႉ ၶတ်းသွင်းႁေ ၵႂႃႇဢွၵ်ႇၼွၵ်ႈဢွၵ်ႇပၢင်ႇၵေႃႈ ပိူၼ်ႈမႃးၶီႇၵႂႃႇၵေႃႈမီးၼႆၼႃႇ။ မၼ်းမိူၼ်ၵၼ်ၼႃႇ။ မၢင်ၵေႃႉၼႆႉ ၶႂ်ႈဝႆႉပဵၼ်လၢႆဝၼ်းၼႃႇ သွင်းၵေႃႈဝႆႉၵိုၵ်းၵၼ်ၼႃႇ ပိူၼ်ႈမႃးဢဝ်ၵႂႃႇၵေႃႈသမ်ႉမီးယူႇၼႃႇ။ သင်ဝႃႈ ဢၵျွင်းဝၼ်းလင်ႁဝ်းလႆႈလၵ်ႉပိူၼ်ႈႁႃႉ ၼၼ်ႉၵေႃႈ ဢၵျွင်းဝၼ်းလင်ႁဝ်းဢမ်ႇလႆႈလူႇတၢၼ်းသၢင်ႇၵၢၼ်းၵထိၼ်ႇႁႃႉၼႆ ဢတ်ႉတမႃႇတႃႇၼၸႃႇရ ၽွၼ်းလီပိူၼ်ႈလၵ်ႉႁဝ်းလႆႈ ၶူဝ်းၶွင်ႁဝ်းၼၼ်ႉ ဢမ်ႇမီးၵေႃႉၸၢမ်ႇၵေႃႉယႃႉႁဝ်း ပိူၼ်ႈမီးၵေႃႉဢၼ်တေၽႅၵ်ႇၽေႇသီးႁဝ်းၼႃႇ ပိူၼ်ႈမီးၵေႃႉဢၼ်တေယႃႉၶူဝ်းၶွင်သီးၸိမ်ႇႁဝ်းလႆႈၼႆ။ မၢႆသွင်မႃး မၢႆသၢမ်မႃး ၵၼၽေႃးၸၼႃႇ ဝႃႈတၵႃႇၶဝ်ဝႃႈဝႆႉ ယူႇၵႃႈလႂ် သဝ်းၵႃႈလႂ် တေပဵၼ်ၵူၼ်းဢၼ်ယၢမ်ႈလူႇတၢၼ်းသၢင်ႇၵၢၼ်းၵထိၼ်ႇမႃးမူတ်းမူတ်းယူႇ။ ႁဝ်းႁႃးသြႃႇတၵႃႇၸိူဝ်းၼႆႉ ၵွႆးလၵ်ႉၵွႆးၶိုတ်းၵၢပ်ႈၶိုတ်းၸၼ်ႉမႃးလီလီၵၼ် ၼမ်ႉၵေႃႈ ပိူၼ်ႈမႃးတမ်းပၼ်ၼႂ်းတဝ်ႈၵမ်းလဵဝ်ႁေ ပိူၼ်ႈတမ်းမေႃလူင် ၼမ်ႉယဵၼ်တၢၼ်ႇဝႃႈၼႆ ၼမ်ႉသူမ်ႈဝႃႈၼႆ ပိူၼ်ႈသႂ်ႇတဝ်ႈမႃးပၼ်ႁဝ်း ၵမ်းလဵဝ်ႁေ ၵမ်းၼႆႉ တၢင်းၵိၼ်တၢင်းယမ်ႉဝႃႈၼႆ လုၵ်ႉမိူင်းပိူၼ်ႈၼႆႉမႃးၼႃႇ ပွၵ်ႈလုၵ်ႉဢမေႇရိၵၢၼ်ႇမႃး ပွၵ်ႈမိူင်းထႆးမႃး မၢင်ပွၵ်ႈလုၵ်ႉမိူင်းၶႄႇမႃး မၢင်ပွၵ်ႈလုၵ်ႉမိူင်းၵျႃႇပၢၼ်ႇမႃး မၢင်ပွၵ်ႈလုၵ်ႉမိူင်းမၢၼ်ႈမႃး တၢင်းၵိၼ်ဢႃႈ မၢၵ်ႇဝၢၵ်ႈတၢင်းၵိၼ် ပေႃႇမႃးၸွမ်းၵၢပ်ႈၸွမ်းပၢၼ် မၢၵ်ႇလၢင်း တိုၵ်ႉၶၢဝ်းသုၵ်းၵေႃႈသုၵ်းဢမ်ႇၸႂ်ႈ ႁဝ်းၵၼ်လႆႈၵိၼ်မႃးၼႃႇ။ ၼႂ်းဝႃႇရႁဝ်းႁႃးသြႃႇတၵႃႇလႄႈ ယၢမ်ႈလႆႈလူႇတၢၼ်းသၢင်ႇၵၢၼ်းၵထိၼ်ႇမႃး မိူဝ်ႈၸၢတ်ႈၵွၼ်ႇႁဝ်းႁႃးၼႆႉ လႆႈၵိၼ်လိူင်ႇဝႃႈ လႆႈၵိၼ်လိူင်ႇ လႆႈၼုင်ႈလိူင်ႇဝႃႈၼႃႇ။ မၢႆသၢမ်ၼႆႉ မၢႆသီႇမႃးသမ်ႉ ယေႃးတထ ယေႃးၸတထသီႇဝရ ယေႃးၸတထသီႇဝရ ဢၼ်ၼၼ်ႉၼႃႇ ၶူဝ်းၶွင်ႁဝ်း ဢၼ်လႆႈမႃးတင်းမူတ်းတင်းသဵင်ႈၸိူဝ်းၼၼ်ႉ မၼ်းတေလႆႈမၼ်ႈၵိုမ်း တေလႆႈမၼ်ႈၵိုမ်းၸိူင်ႉႁိုဝ် ၼႂ်းၶူဝ်းၶွင်ႁဝ်း ဢၼ်လူဝ်ႇလႆႈ လႆႈမႃးၼႆႉၵေႃႈ ပဵၼ်ၶူဝ်းၶွင်ဢၼ်ၵႃႈၶၼ် မီးၵႃႈၶၼ်လၢႆလၢႆ ဢမ်ႇၸႂ်ႈၶူဝ်းၶွင်ဢၼ်ဢမ်ႇမီးၵႃႈၶၼ် ဝႃႈၵႃႈဝၢၼ်ႈပၢၼ်မိူင်းတေႃႈလဵဝ် ၶူဝ်းၶွင်ဢၼ်မီးၵႃႈၶၼ်လၢႆလၢႆ ႁိုဝ် တၵႃႇၶဝ်ၸႂ်ႉတိုဝ်းမႃး ၸႂ်ႉတိုဝ်းတေႃႇလိူဝ်သိူဝ်ႈၼိုင်ႈၽိုၼ် ဢၢၼ်ႇႁူဝ်သႅၼ်ဢဝ်လူး။ သၢင်ႇၵၢၼ်းသင်ႇၶႃႇၸဝ်ႈၶဝ်ၵေႃႈ တေႃႈလဵဝ် ဝႃႈဢဝ်မႃးမိူင်းထႆး ၵေႃႈမႃးသၢင်ႇၵၢၼ်းမဵဝ်းၼၼ်ႉမဵဝ်းၼႆႉၼႆ ဢၢၼ်ႇႁူဝ်သိပ်းသႅၼ်ၵေႃႈမီး ဢၢၼ်ႇႁူဝ်သႅၼ်ၵေႃႈမီးၼႆ။ သင်ႇၶၸဝ်ႈ ဝႃႈလႃႈ ႁဝ်းႁႃးသြႃႇတၵႃႇ လႆႈလူႇတၢၼ်းသၢင်ႇၵၢၼ်းၵထိၼ်ႇ မိူဝ်ႈၸၢတ်ႈၵွၼ်ႇႁဝ်းႁဵတ်းလႄႈ မႃးၸၢတ်ႈၼႆႉ ၶူဝ်းၶွင်ဢၼ်ဝႃႈ ဢမ်ႇလႆႈမႆႈၸႂ်သင် မႃးၵူႈၽၢၵ်ႇၵူႈတၢင်းၼႆႉ ပဵၼ်ၶူဝ်းမိူင်းၼႆႉ ၼႆႉပဵၼ်ၶူဝ်းမိူင်းၼႆႉ ႁဝ်းဢမ်ႇၶႂ်ႈၼိုင်ၶူဝ်းမိူင်းႁဝ်း ၶူဝ်းၶွၼ်ႇမၼ်းတႆးႁဝ်းၼႆႉ ဢၼ်မႄႈႁဝ်းတေႃးမွတ်ႇထႅၵ်ႈထႅၵ်ႈၼိူဝ်ႁိူၼ်းၼႃႇ ႁၢႆမူတ်းဢႃႈႁိုဝ် မီးဢႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းလႆႈၼုင်ႈလႆႈမႆလိူင် မၢႆသီႇမႃး မၢႆႁႃႈမႃးသမ်ႉ ယေႃးၸတထသီႇဝရုပႃႇတႃႇ ၶူဝ်းၶွင်ၼႆႉ ၵႃႈလႆႈမႃး ဢမ်ႇႁူင်ႈဢမ်ႇႁၢႆသေပွၵ်ႈ၊ ၼမ်ဢဝ်ၵေႃႈၼမ်ထႅင်ႈတိၵ်းတိၵ်း မီးဢဝ်ၵေႃႈမီးထႅင်ႈတိၵ်းတိၵ်း ၼႃႇ။ ၶူဝ်းၶွင်ၸဝ်ႈၵဝ်ႇၼႆႉ လိူင်ႇယဝ်ႉၵေႃႈ လိူင်ႇထႅင်ႈတိၵ်းတိၵ်း။ မၢင်ႁိူၼ်း ၵႃးမိၼ်း သွင်သၢမ်လမ်း သီႇႁႃႈလမ်း၊ မၢင်ႁိူၼ်း သမ်ႉသင်ႇၵေႇမိၼ်း သၢမ်သီႇႁႃႈလမ်း။ မၢင်ၵေႃႉၼႆႉ ပေႃးပဵၼ်တၵႃႇမႃႉၼၢင်းၵူၼ်းၸၢႆးတႄႉ ႁဝ်းတင်းဝႃႈမဵဝ်းဢႃႈလႃႈ။ တၵႃႇမႃႉၼၢင်းယိင်းၶဝ်ၼႆႉ ၶူဝ်းထၢင်ႇတၢင်ႇ ထေႃႇလႃႇၵျီႇၵႃႇ ထွၵ်ႇတူၵ်းၼမ်ႉငႃႉၼမ်ႉပၢင် ၵူၼ်းသဵင်ႈလႄႈ ၼမ်တႄႉတႄႉဢႃႈ။ ပီႈတူဝ်သွင် ပီႈတူဝ်သၢမ် ပီႈတူဝ် ၶပ်ႉဝႆႉ ၶပ်ႉဝႆႉၼႆ။ ပေႃးဝႃႈပဵၼ်ပွႆးၼႆႉၼႆ ၼိုင်ႈဢၼ်ၼႆႉထႅင်ႈ၊ ပေႃးပဵၼ်ပွႆးၼႆႉ ပွႆးတေမႃး လူဝ်ႇလဵပ်ႈထႅင်ႈ ၼိုင်ႈထႅင်ႈ လူဝ်ႇၶပ်ႉဝႆႉ ၼိုင်ႈပွၵ်ႈၵေႃႈ ပေႃးထၢမ်ဝႃႈ ပေႃးဝႃႈ ၼိုင်ႈသွင်ပွၵ်ႈ ၵူႈပိူၼ်ႈတွင်း ထၢမ်ဝႃႈ ၵူႈပိူၼ်ႈတွင်း ၼၢဝ်ၵေႃႈ ၸင်ႇမိူဝ်ႈလႂ် မိူဝ်ႈၼႆႉ တွင်းၵေႃႈတွင်း ၵေႃႈလႆႈတွင်းၼႆၼေႃႈ။ မၼ်းလုၵ်ႉမိူင်းၽီမႃးလူင် ပေႃးဝႃႈ ၶူဝ်းၶွင်ၼႆႉ လိူင်ႇမႃးတိၵ်းတိၵ်းဢႃႈ ၼမ်မႃးတိၵ်းတိၵ်းဢႃႈ ၵွႆးၵႃႈ ယႃႇပေႁဵတ်းတလူတ်ႇ ဢၼ်တူဝ်လီမေႃလီ ၸိူင်ႉၵႂၢမ်းမၢၼ်ႈဝႃႈဢီႈသင်ၵေႃႈ ပေႃးၵႂၢမ်းတႆးဝႃႈၼႆ ၵူၼ်းထဝ်ႈၶဝ်ၵူႈပွၵ်ႈ တႄႉဝႃႈ ဢွမ်ပလႅင်းဢွၼ်ႇ ၵဝ်ၵဵပ်းမႃး မႃးလၢင်ႉဝႆႉ ပလၢတ်ႉသတိၵ်ႉဢွၼ်ႇ ၵၢင်ႁႅင်းၵေႃႈ ဢၼ်ၸုတ်ႉၸုတ်ႉဢဵၵ်ႉဢွၼ်ႇ ၸိူဝ်းၼႆႉ ၶွတ်ႇဝႆႉ ၶွတ်ႇဝႆႉ ပေႃးဝၼ်းလုၵ်ႈလၢင်းဢဝ်မႃးၽဵဝ်ႈ သူယႃႇပေၽဵဝ်ႈလႄႈ ၵဝ်သိမ်းဝႆႉၼၼ်ႉ ပေႃးလူဝ်ႇမႃးယေးယႃၼၼ်ႉ မၢင်ပွၵ်ႈ ပေႃးလူဝ်ႇမႃး သမ်ႉထၢမ်တဵင်ႈၵဝ်မႄႈ ၸုတ်ႉၸုတ်ႉဢဵၵ်ႉဢၼ် မႄႈဢဝ်ဝႆႉသမ်ႉဝႃႈ ပေႃးၶဝ်ၵူၼ်းထဝ်ႈၶဝ် တူဝ်လီမေႃလီ ဢဝ်သိမ်းဝႆႉၼႃႇ။ ၵူၼ်းထဝ်ႈၼႆႉ ပေႃးၼိုင်ႈထဝ်ႈၼႃႇ ၼိုင်ႈလေႃးၽၼ်ႇၼမ်မႃး တီႈၼိုင်ႈ ဢဝ်သိမ်းဝႆႉတီႈ ဢၼ်လႂ်ၵေႃႈ သိမ်းဝႆႉ ဢမ်ႇၶႂ်ႈပႅတ်ႈၼႃႇ။ မၢင်ဢၼ် ပေႃးပီပေႃးပူၼ်ႉ မၢင်ဢၼ် လိူၼ်ပေႃးပူၼ်ႉ မၢင်ဢၼ် ပေႃးယွၵ်းပေႃးႁူင်ႇ ဢၼ်ၼႆႉၵေႃႈ ၵဵပ်းဝႆႉတီႈၼိုင်ႈ။ ဢၼ်ၼၼ်ႉတႄႉ ဢမ်ႇလီႁဵတ်းၵဝ်ၼႃႇ ၼမ်ထၢၼ်ႇၼိုင်ႈၵေႃႈ လီပွႆႇပႅတ်ႈဢဝ်ၼၼ်ႉလႄႈ။ ၵွပ်ႈပိူဝ်ႈၼၼ်လႄႈ ၶူဝ်းၶွင်ၼႆႉ မၢႆႁႃႈၼႆႉ ယေႃးၸ တထ ၸီႇဝရုပႃႇတ ၶူဝ်းၶွင်ႁဝ်း လိူင်ႇမႃး ၼမ်မႃးထႅင်ႈၼႆႉ တၵႃႇႁဝ်းၶဝ် လႆႈၶၢမ်ႇၽွၼ်းလီၼႆႉ မီးႁႃႈပိူင်ဝႃႈ။ ၵွပ်ႈပိူဝ်ႈၼၼ်လႄႈ ၵမ်းလိုၼ်းသုတ်းမႃး သမ်ႉလႆႈၶၢမ်ႇၽွၼ်းလီၼႃႇ။ ဢေးႁိ ၽိၵ်ႉၶု ပေႃးႁဝ်းပဵၼ်ရႁၢၼ်း ပေႃးႁဝ်းပဵၼ်ၵူၼ်းၸၢႆးၵေႃႈ ပဵၼ်ဢေးႁိ ၽိၵ်ႉၶု၊ ပေႃးပဵၼ်ၼၢင်းယိင်းၵေႃႈ ဢေးႁိ ၽိၵ်ႉၶု၊ ပဵၼ်ရႁၢၼ်းၼၢင်းယိင်း ရႁၢၼ်းတႃႇၼၢင်းယိင်း ၵႂႃႇလႆႈငၢႆႈငၢႆႈ။ သင်ႇၵၢၼ်းႁဝ်း ဢၼ်ႁဝ်းလႆႈလူႇသင်ႇၵၢၼ်းၼႆႉ ၽွၼ်းလီမၼ်း ဢမ်ႇတၢပ်ႈလူဝ်ႇသင်ႇၵၢၼ်းယဝ်ႉ။ သင်ဝႃႈ ၽြႃးပဵၼ်ၸဝ်ႈႁွင်ႉ ဢေးႁိ ၽိၵ်ႉၶု ပေႃးၼႆၸိုင် ပဵၼ်ရႁၢၼ်းၼၢင်းယိင်း ရႁၢၼ်းတႃႇၵႂႃႇယဝ်ႉ။ ပေႃးၽြႃးပဵၼ်ၸဝ်ႈ ဢေးႁိ ၽိၵ်ႉၶု ႁွင်ႉၵူၼ်းၸၢႆးၵေႃႈ ပဵၼ်ရႁၢၼ်းတႃႇၵူၼ်းၸၢႆးၵႂႃႇယဝ်ႉ။ မိူၼ်ၸိူင်ႉၼင်ႇ ၶုၼ်ႁေႃၶမ်း သုထေႃးတၼ ၵႂႃႇၸွမ်းပၢင်း လုၵ်ႈၸၢႆးမၼ်းပဵၼ်ၽြႃးယဝ်ႉၼႆ မီးၼႂ်းၵႃႈလႂ်ၼႆ မီးၼႂ်းမိူင်းရႃႇၸၵျူဝ်ႇဢိူဝ်ႈၼႆ မီးၼႂ်းၵျွင်းလႂ် မီးၼႂ်းၵျွင်းဝူၺ်ႇရုဝုၼ်ႇၼၼ်ႉဢိူဝ်ႈၼႆ ၵႂႃႇပၢင်းလႄႈ သူၵႂႃႇပၢင်းၵဝ် ၶုၵ်းၸႂ်လႆႈ လုၵ်ႈၸၢႆးၵဝ်ၼႃႇ ပဵၼ်ၽြႃးၼႆ ႁိုင်မႃးၶိုၼ်းမိူင်းၵပိလဝတ်ႉလူးၼႆ ပွႆႇၵႂႃႇဢမၢတ်ႈ 1000 ၽိူဝ်ႇပွႆႇၵႂႃႇဢမၢတ်ႈ 1000 ၽိူဝ်ႇၵႂႃႇၽႅဝ်ၽြႃးပဵၼ်ၸဝ်ႈ တိုၵ်ႉႁေႃးတြႃး တီႈၼႂ်းၵျွင်းဝူၺ်ႇရုဝုၼ်ႇ ၵႂႃႇယူႇတၢင်းၼွၵ်ႈ ႁႂ်ႈထွမ်ႇသဵင်ၽြႃးပဵၼ်ၸဝ်ႈ ႁႂ်ႈလႆႈတြႃးၵႂႃႇ လိုမ်းၶေႃႈၵႂၢမ်းပၢင်း လိုမ်းၶေႃႈၵႂၢမ်း ဢၼ်ၶုၼ်ႁေႃၶမ်း သုထေႃးတၼ ပေႃႈၽႃႉၶမေးတေႃႇသင်ႇမၢင်း ႁေ ဢဝ်ႁဵတ်းရႁၢၼ်း ႁႂ်ႈယူႇပႅတ်ႈၵၼ်ၼၼ်ႉ ႁေ ဢမ်ႇလၢတ်ႈသင်။ ၵႂႃႇထႅင်ႈပွၵ်ႈသွင်ၵေႃႈ ႁဵတ်း 1000၊ ၵႂႃႇထႅင်ႈပွၵ်ႈသၢမ် ပွၵ်ႈသီႇ ပွၵ်ႈႁႃႈ ပွၵ်ႈႁူၵ်း ပွၵ်ႈၸဵတ်း ပွၵ်ႈပႅတ်ႇ ပွၵ်ႈၵဝ်ႈၼႆၵေႃႈ ႁဵတ်းၼၼ်ဢဝ်တိၵ်းတိၵ်းဢႃႈ။ ပွႆႇၵႂႃႇၵဝ်ႈပွၵ်ႈၵေႃႈ 9000 ယဝ်ႉၼႃႇ။ ၵမ်းၼႆႉ ၵိုတ်းထႅင်ႈပွၵ်ႈၼႆႉၼႃႇ ပွႆႇၵႂႃႇ 10 ပွၵ်ႈၼႆ ဢမၢတ်ႈၵရုတႃႇယေႇဝ ၶႃႈတေၵေႃႈ ဢဝ်ပုၼ်ႈၽွၼ်းပၼ် ၽႃႉၶမေးတေႃႇၵႂႃႇ၊ ပေႃးဝႃႈ ၽႃႉၶမေးတေႃႇပၼ်ၶႃႈ ၵႂႃႇႁဵတ်းရႁၢၼ်းႁေ ပေႃးယူႇထႅင်ႈဢိတ်းၼႆ ၶႃႈတေပၢင်းႁႂ်ႈလႆႈၵႂႃႇ ၽြႃးပဵၼ်ၸဝ်ႈ တႃႇတေမႃးၶိုၼ်းမိူင်းၵပိလဝတ်ႉၼႆႉၼႆ သင်ဝႃႈပၼ် ၵရုတႃႇယေႇ မႂ်းၵႂႃႇလႄႈၼႆ ၵရုတႃႇယေႇ ဢွၼ်တၢင်းဢမၢတ်ႈ 1000 ၵႂႃႇ ၵႂႃႇလႆႈငိၼ်းတြႃးႁေ ၵႂႃႇပဵၼ်ဢေးႁိၽိၵ်ႉၶုမူတ်းဝႃႈ 10000 ၼႆႉ ၵွပ်ႈပိူဝ်ႈယၢမ်ႈလႆႈလူႇသင်ႇၵၢၼ်းမႃးလႄႈ သင်ႇၵၢၼ်းၼၼ်ႉ ဢမ်ႇတၢပ်ႈလႆႈဝႃႈ ၵႂႃႇႁႃႁိူၼ်းပီႈႁိူၼ်းၼွင်ႉ ဢမ်ႇတၢပ်ႈလႆႈယဵပ်ႉသင် ပေႃးဢဝ်ယဵၼ်း ဢဝ်ၼိုင်ႈၽႃႈ ၼိုင်ႈၵူၼ်ႇ ၼိုင်ႈသိူဝ်ႈၸိူင်ႉၼႆ ၼိုင်ႈသိၼ်ႈၸိူင်ႉၼႆ ၼိုင်ႈသိူဝ်ႈၸိူင်ႉၼႆၵေႃႈ ပေႃးၽြႃးပဵၼ်ၸဝ်ႈဝႃႈ ဢေးႁိၽိၵ်ႉၶုၼႆ ဢဝ်ယဵၼ်းပဵၼ်သင်ႇၵၢၼ်းၼႆ ၶူၼ်ႁူဝ်ၵူၼ်ႈလွမ်မႃး တေႃႈလဵဝ်ၼႆႉ ပေႃးဝႃႈ ဢေးႁိၽိၵ်ႉၶုၼႆ တၵႃႇမႃႉၶဝ် ၶူဝ်လွမ်ၵႂႃႇၼႆ တူၵ်းၸႂ်ၵွၼ်ႇၼၼ်ႉၼႃႇ။ ၶႃႈဢမ်ႇပႆႇၶႂ်ႈႁူဝ်လွမ်လူင် သမ်ႉဝႃႈ ပႆႇၶႂ်ႈပဵၼ်ယၢၼ်ၼႃႇ ပႆႇၶႂ်ႈၼႃႇ။ ၶူဝ်းၶွင်ၶႃႈၵႃႈႁိူၼ်း တိုၵ်ႉမီးယူႇ ၶႃႈလႆႈလူဝ်ႇမိူဝ်းသိမ်းၵွၼ်ႇၼႃႇ သမ်ႉဝႃႈထႅင်ႈ လႄႈ သင်ဝႃႈ ဢေးႁိၽိၵ်ႉၶု ဢၼ်ဝႃႈ ႁဝ်းလႆႈလူႇသင်ႇၵၢၼ်းဝႆႉၵေႃႈ ပဵၼ်ဢေးႁိၽိၵ်ႉၶု။ သမ်ႉထႅင်ႈ တၵႃႇမႃႉၼၢင်းယိင်းၶဝ်ၼႆႉ လမ်ႇလွင်ႈၼႃႇ ပေႃးလႆႈလူႇသင်ႇၵၢၼ်းၵထိၼ် လႆႈလူႇသင်ႇၵၢၼ်းၶဝ်ႈဝႃႇ လႆႈလူႇသင်ႇၵၢၼ်းသင်ၵေႃႈယဝ်ႉ လႆႈလူႇၽႃႈၸဵတ်ႉဢွၼ်ႇၵူၺ်းၵေႃႈယဝ်ႉၼႆ ပေႃးဝႃႈ မိူဝ်းၼႃႈထႃႈပၢႆမႃး ၶူဝ်းၼုင်ႈတၢင်းမႆ ဢၼ်ဢမ်ႇယၢမ်ႈလႆႈၼုင်ႈ ဢမ်ႇယၢမ်ႈလႆႈမႆၼၼ်ႉ ၼိုင်ႈၶႅၼ်းလႆႈၼုင်ႈလႆႈမႆမႃး ၼႆဝႃႈၼႃႇ ပေႃးလႆႈလူႇသင်ႇၵၢၼ်းၼႆႉ။ ၸၢတ်ႈၼႆႉၵေႃႈလီ ၸၢတ်ႈၼႃႈပၢၼ်လိုၼ်းၵေႃႈလီ ၶူဝ်းၼုင်ႈတၢင်းမႆၼႆႉ ဢမ်ႇဢိုပ်းဢမ်ႇယၢၵ်ႈသင် ဢမ်ႇလႆႈတုၵ်ႉၶၶၢၼ်သင် မၼ်းပေႃႇမႃး ဢလူဝ်ႇလူဝ်ႇပေႃႇမႃး ႁဝ်းၶႂ်ႈၼုင်ႈၶႂ်ႈမႆၸိူင်ႉႁိုဝ်ၵေႃႈ တဵမ်ထူၼ်ႈၼင်ႇဢူၵ်းၼင်ႇၸႂ်ႁဝ်းဢႃႈ။ ၼႆႉပဵၼ်တွၼ်ႈၵထိၼ်ၼႆႉၼႃႇ။ ၵေႃႈလႆႈမႃးတွၼ်ႈပိတၵၢတ်ႈၵမ်းၼႆႉၼေႃႈ။ တွၼ်ႈပိတၵၢတ်ႈၼႆႉ မုၼ်ၶမ်းၽြႃးပဵၼ်ၸဝ်ႈဝႃႈ ထမ်ႇမသ ပူႇၸႃႇမႃႇ ပိၺ်ႇၺဝၼ်ႇတေႃး ၼႆတွၼ်ႈ သမ်ႉထႅင်ႈဝႃႈ ယၢင်ႇၵေႃႈ တပတႃႇၼမ်ႇ ထမ်ႇမတႃႇၼမ်ႇ ၸိၼႃႇတိ ၼႆတွၼ်ႈၼိုင်ႈ။ ပေႃးလႆႈလူႇထမ်းတြႃး မုၼ်ၶမ်းၽြႃးပဵၼ်ၸဝ်ႈ ပေႃးဝႃႈၼႆၸိုင် ဢၼ်ဢွၵ်ႇမႃးတီႈသူပ်းၽြႃးပဵၼ်ၸဝ်ႈ မူတ်းမူတ်းဢၼ်ၼၼ်ႉ ပိတၵၢတ်ႈသၢမ်ၵွင် ပပ်ႉမီး 40 ပိတၵၢတ်ႈသၢမ်ၵွင်ၼႆႉ သုတ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း။ ၼႂ်းၵႃႈပိတၵၢတ်ႈသၢမ်ၵွင် ဢၼ်ပပ်ႉမီးယူႇၼႆႉ လုၵ်ႉၵႃႈလႂ်မႃးၼႆ တၵႃႇၶဝ်တေဢမ်ႇႁူႉၵၼ်ၼႃႇ။ မၢင်ၵေႃႉ လုၵ်ႉတီႈလႂ်မႃးၼႆ လုၵ်ႉတီႈၼႂ်းသူပ်းသင်ႇၶၸဝ်ႈၶဝ်ၸဝ်ႈ ဢၼ်ၽြႃးပဵၼ်ၸဝ်ႈဝႆႉလမ်ႇလွင်ႈၼၼ်ႉ သင်ႇၶၸဝ်ႈဢၼ်ဝႃႈၼၼ်ႉၼႆႉမႃး။ မၢႆၼိုင်ႈၼႆႉ လုၵ်ႉတီႈၸဝ်ႈမႁႃႇၵတ်ႉသပၸဝ်ႈ ဢႃႇၼၼ်ႇတႃႇၸဝ်ႈ ဢုပလိၸဝ်ႈ ဢႃႇၼၼ်ႇ ၸဝ်ႈဢၼုရုတ်ႉထႃႇၶဝ်ၸဝ်ႈမႃး ပထမသင်ႇၶႃႇယၼႃႇတၢင်ႇ တေႃႇထိုင်ပွၵ်ႈၵမ်းၼိုင်ႈ ပွၵ်ႈၵမ်းသွင် ပွၵ်ႈၵမ်းသၢမ် ပွၵ်ႈၵမ်းသီႇ ဢမ်ႇပႆႇမီးပပ်ႉ။ ပွၵ်ႈၵမ်းသီႇမႃးၼၼ်ႉ ၵေႃႈမီးပပ်ႉ မီးပပ်ႉပႆႇၸႂ်ႈၵွၼ်ႇ။ ပွၵ်ႈၵမ်းသီႇၼႆႉ တီႈၼႂ်းမိူင်းသီႇႁူဝ်ႇၼၼ်ႉ ဢၼ်ပဵၼ် ၸတုတ်ႉထသင်ႇၶႃႇယၼႃႇတၢင်ႇၼၼ်ႉ ၶဝ်လွတ်ႈၵေႃႈလွတ်ႈႁေ မိူဝ်းၼႃႈထႃႈပၢႆမႃး။ ပေႃးဝႃႈ ၸဝ်ႈရႁၢၼ်းၶဝ်ၸဝ်ႈ ဝီႇရိယၶဝ်ဢူၼ်ႈဢွၼ်ႇၵႂႃႇ သတိပိၺ်ႇၺႃႇၶဝ်ဢမ်ႇပေႃးမီးယဝ်ႉ ဝႃႈၼႆၸိုင် ၵႂၢမ်းၽြႃးၼႆႉ တေဢဝ်ႁၢႆၵႂႃႇ။ ၵွပ်ႈပိူဝ်ႈၼၼ် ယႃႇပေႁႂ်ႈၵႂၢမ်းၽြႃးပဵၼ်ၸဝ်ႈၼႆႉႁၢႆလႄႈ ႁဝ်းတႅမ်ႈသႂ်ႇၼႂ်းပပ်ႉပေႇပပ်ႉထၢၼ်ၼေႃႈၼႆ။ ၸတုတ်ႉထသင်ႇၶႃႇယၼႃႇတၢင်ႇ တီႈမိူင်းသီႇႁူဝ်ႇ တႅမ်ႈသႂ်ႇၼႂ်းပပ်ႉပေႇပပ်ႉထၢၼ် ဢဝ်ၵႂၢမ်းၽြႃးပဵၼ်ၸဝ်ႈၼႆႉ တႅမ်ႈသႂ်ႇ ၸဝ်ႈထမ်ႇမရၵ်ႉၶိတ မႁႃႇထမ်ႇမရၵ်ႉၶိတ ဢွၼ်ႁူဝ်ႁေ ၸဝ်ႈရႁၢၼ်းတႃႇၶဝ် ႁဵင်တူၼ် ဢွၼ်ၵၼ်တႅမ်ႈ။ သမ်ႉယၢမ်းမိူဝ်ႈၼၼ်ႉ တီႈၼႂ်းမိူင်းသီႇႁူဝ်ႇၼႆႉ သမ်ႉယၢမ်းမိူဝ်ႈတူၵ်းၽိတ်းၵၼ်ႇတရႃႇၵၢပ်ႈ ဢိုပ်းၶဝ်ႈ ၵူၼ်းႁိူၼ်းၵေႃႈဢိုပ်းၶဝ်ႈ သင်ႇၶႃႇရႁၢၼ်းၵေႃႈဢိုပ်းၶဝ်ႈ သမ်ႉယၢမ်းမိူဝ်ႈၽွင်းယၢမ်းတၢင်ႇ သင်ႇၶႃႇယၼႃႇတၢင်ႇလႄႈ ပေႃးလႆႈဢဝ်ၸွၵ်းသၢႆးၼႆႉ ၸုပ်ႈၼမ်ႉႁေ မတ်ႉၽႅၼ်ႇႁေ ဢဝ်မႃးသႂ်ႇၼႂ်းပုမ်ၼႆႉလႄႈ တွင်ႉမႆႈၶဝ်ႈၼႆႉၵေႃႈ ဢုပ်ႇပူဝ်ႉႁဵတ်းၼႆ လွတ်ႈထမ်းပလိၵ်ႈဝႃႈ သင်ႇၶႃႇၸဝ်ႈၵူႈပွၵ်ႈၼႆႉ ပေႃးပဵၼ်တေႃႈလဵဝ်ၼႆႉၵေႃႈ တွင်ႉမႆႈၶဝ်ႈၼႃႇ ၵေႃႈဢမ်ႇတၼ်းဝႆႈၽြႃးသမ်ႉဝႃႈ တွင်ႉမႆႈၶဝ်ႈၼႃႇ ဢမ်ႇတၼ်းဝႆႈၽြႃးဝႃႈ ၵႂႃႇႁဵတ်းၵၢၼ်ႁိုဝ်မႃး ဢမ်ႇတၼ်းဝႆႈၽြႃးဝႃႈ မိူဝ်ႈၼႆႉ ၵၢၼ်ၵႂႃႇသုၵ်ႉၼႃႇ ၵေႃႈဢမ်ႇဝႆႈ ၵေႃႈၼႂ်းၽုင်ၵႆႉဝႆႈၵေႃႈ သမ်ႉဝႃႈ ၽြႃးပဵၼ်ၸဝ်ႈႁဝ်း ဝီႇရိယ သတိ ပိၺ်ႇၺႃႇႁဝ်း ယွမ်းၵႂႃႇၼႃႇၼႃႇ တွင်ႈယွမ်းႁိုဝ် ယွမ်းၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သင်ဝႃႈ ၼင်ႇႁိုဝ်မၼ်းတေတိုၵ်းၵပ်းမႃးၼႆၼႆ ၸတုတ်ႉထသင်ႇၶႃႇယၼႃႇ တၢင်ႇသႂ်ႇၼႂ်းပေႇၼႂ်းထၢၼ်ဢွၼ်ႇႁေလႄႈ မႃးၽိူဝ်ႇထိုင်ဝႃႈ သႃႇသၼႃႇ 2400 မႃး ဝႃႈၼႆ တီႈမၼ်းတလေးၼၼ်ႉ ၶုၼ်ႁေႃၶမ်းမၢင်းတုင်း ဢၼ်ဝႃႈၼၼ်ႉ မဵၼ်းတုင်းမဵၼ်းတြႃး ဢၼ်ဝႃႈၼၼ်ႉ သင်ဝႃႈ ၸဝ်ႈသြႃႇလူင် သႃႇၵရႃႇပိဝၼ်ႇတ ဢွၼ်ႁူဝ်ၼမ်းၼႃႈ သင်ႇၶႃႇၸဝ်ႈ 2400 ႁေလႄႈ တႅမ်ႈသႂ်ႇၼႂ်း ၶႅပ်းမၢၵ်ႇႁိၼ်လူင်ၼၼ်ႉ တီႈႁိမ်းတိၼ်လွႆၵေႃး တီႈႁိမ်းတိၼ်လွႆမၼ်းတလေးၼၼ်ႉ ဢၼ်မီးပဵၼ်ၵွင်းမူး ဢွၼ်ႇသႅမ်ၵႂႃႇသဵင်ႈ ပေႃးၶဝ်တူၺ်းပေႃးၼႆ ပဵၼ်ဢီႈသင်သဵင်ႈၼၼ်ႉ ပဵၼ်ပပ်ႉပိတၵၢတ်ႈၼႆႉ တႅမ်ႈဝႆႉၼႂ်းၼၼ်ႉႁေ ၶႅၵ်ႇဝႆႉၼၼ်ႉၵေႃႈ ဢမ်ႇၵႃး တႅမ်ႈသႂ်ႇၼႂ်းပပ်ႉထႅင်ႈ။ ပိူဝ်ႈဝၢႆးၼၼ်ႉမႃး ပေႃးႁိုင်တီႈမၼ်း တီႈၼႂ်းမိူင်းယၢင်ႇၵုင်ႇၼၼ်ႉ မႁႃႇပႃႇတၼ လေႃႇဢၼ်ပဵၼ်ထမ်ႈၵပႃႇဢေးၼၼ်ႉ ထမ်ႈၵပႃႇဢေးၼၼ်ႉ မၼ်းၸႂ်ႈလႄႈဝႃႈ ဢလူဝ်ႇလူဝ်ႇ မၼ်းပဵၼ်ထမ်ႇမၼႃႇ တၵႃႇၶဝ်ဝႃႈ ပေႃးဢမ်ႇႁူႉၼႆ ဢလူဝ်ႇထမ်ႇၼႆႉ မႃးပေႃႇၼႂ်းမိူင်းယၢင်ႇၵုင်ႇၼႆႉၼေႃႈၼႆ ပိူၼ်ႈဢဝ်မိူဝ်ႈပၢၼ်ဢူးၼု ပဵၼ်ဝုၼ်ႇၸီႉၶျူၵ်ႈႁေလႄႈ ၵဵပ်းႁွမ်တွမ်ၸူႉငိုၼ်းႁေ လီလီငၢမ်းငၢမ်းၼႆ တၢင်ႇမၢၵ်ႇႁိၼ်မႃး ၶပ်ႉႁဵတ်းထမ်ႈၼၼ်ႉၼႃႇ။ တႄႇဝႃႈ ထမ်ႈမႁႃႇပႃႇတၼၼႆႉ မႁႃႇပႃႇတၼၼႆႉ ပွင်ႇဝႃႈ ထမ်ႈမၢၵ်ႇႁိၼ်ဝႃႈၼႃႇ ထမ်ႈမၢၵ်ႇႁိၼ်။ မိူဝ်ႈၼၼ်ႉၼႃႇ သႃႇသၼႃႇ 2500 တဵမ်ဢႃႈ ပဵၼ်သတ်ႉထသင်ႇၶႃႇယၼႃႇတၢင်ႇၼႆႉ ဢၼ်ပဵၼ်ၸဝ်ႈသြႃႇလူင် ရေႇဝတႃႇပိဝၼ်ႇတ ၺွင်ႇယၢၼ်းသြႃႇတေႃႇ ၸဝ်ႈသြႃႇလူင်ပႃးၼၼ်ႉ ဢွၼ်ႁူဝ်ပႃး ၸဝ်ႈသြႃႇလူင်ႁဝ်း ဢူးပိၺ်ႇၺႃႇၽေႃးၵ ဢၼ်ၵိူတ်ႇတီႈမိူင်းၶၢင်ၼႆႉလႄႈ ၵႂႃႇၶဝ်ႈႁဵတ်း တင်ႇၵီႇတိၵႃႇရၵသင်ႇၶႃႇၸဝ်ႈ ၼႂ်း 2500 ပႃး ၸဝ်ႈသြႃႇလူင်ႁဝ်း မိူင်းသူႈပႃးၼိုင်ႈၼႆႉ ၵႂႃႇႁဵတ်းသင်ႇၶႃႇၼႃႇတၢင်ႇ ပွၵ်ႈၵမ်းႁူၵ်းၼၼ်ႉ တီႈၼၼ်ႈၵေႃႈ တႅမ်ႈဝႆႉလႄႈ တီႈၼႂ်းပွႆႇၸဝ်ႈၼၼ်ႉ တွၵ်ႇတႃႇဢူးပႃႉဢူးၵၢပ်ႈ လူႇဝႆႉ သတ်ႉတတင်ႇၵီႇတိ ဢေႃးဝႃႇတႃႇသရိယ သြႃႇတေႃႇ ၼႆၼႃႇ ၸဝ်ႈသြႃႇလူင်ႁဝ်း မိူင်းသူႈ ဢူးပိၺ်ႇၺႃႇၽေႃးၵ ၵျွင်းယုမ်ႇပွင်ႇ ႁဵတ်းၼႆ ၸွင်ႇဢဝ်ႁဵတ်းပဵၼ်ပပ်ႉမႃးၼႃႇ ၼႆႉပိူၼ်ႈဝႃႈႁင်ၼႆ ၼႂ်းၼႆႉဝႃႈ သတ်ႉထမူႇ သတ်ႉတတင်ႇၵီႇတိ ဝႃႈၼႃႇ သတ်ႉတတင်ႇၵီႇတိ သတ်ႉထၼႆႉပဵၼ်ႁူၵ်း တင်ႇၵီႇတိၼႆႉ ပွင်ႇဝႃႈ ဢွၼ်ၵၼ်ႁူမ်ႈၵၼ်သေ တႅမ်ႈသႂ်ႇလွတ်ႈႁေႃး ဢွၵ်ႇသူပ်းဢွၵ်ႇပၢၵ်ႇ ၼင်ႇႁိုဝ်လႄႈ မိူဝ်ႈၼၼ်ႉၼၼ်ႉ ပပ်ႉပိတၵၢတ်ႈၸိူဝ်းၼႆႉၼႆႉ ႁဝ်းတေသႂ်ႇထႅင်ႈ ႁဝ်းတေဢဝ်ဢွၵ်ႇဢႃႉ ၶေႃႈၵႂၢမ်းၽြႃးပဵၼ်ၸဝ်ႈၼႆႉ ဢဝ်ဢွၵ်ႇၵေႃႈဢမ်ႇဢဝ်ဢွၵ်ႇ သႂ်ႇထႅင်ႈၵေႃႈဢမ်ႇသႂ်ႇထႅင်ႈ ဢဝ်ၸွမ်းၼင်ႇဢွၵ်ႇမႃးတီႈသူပ်းၶွင်မုၼ်ၶမ်းၽြႃးပဵၼ်ၸဝ်ႈၼၼ်ႉႁေလႄႈ တၢင်ႇဝႃႈပဵၼ်ပိတၵၢတ်ႈသၢမ်ၵွင်ၼႆႉ ၼႆႉ ဢၼ်ဝႃႈ ထမ်ႇမတပူႇၸႃႇ မႃႇပိၺ်ႇၺဝၼ်ႇတေႃး ၼႆႉ ပေႃးလႆႈလူႇထမ်းပိတၵၢတ်ႈ ပေႃးၼႆ ႁဝ်းမီးပိင်ႇၺႃႇယႂ်ႇ ၼႃႇ။ ၵူၼ်းႁဝ်းၵမ်ႈၽွင်ႈ ၵမ်ႈၽွင်ႈၼႆႉ တၵႃႇႁဝ်းၶဝ် သဵၼ်ႈၸႃးတူၺ်းလေႃႈ ၵႂႃႇသုၵ်ႉသီႇလၶၢၼ်းမႃးလူႇ ပိင်ႇၺႃႇၽၢႆၼႆႉႁေ သုၵ်ႉသီႇလၶၢၼ်း ဢၼ်ပဵၼ် ဢေဢီႇ ဢေဢူၺ်း ဢေဢၢမ်းၶဝ်ၼၼ်ႉ သီႇၵေႃႉၼၼ်ႉ တတိဝႃႇၼၼ်ႉ ၸႂ်ႈႁူႉၼႃႇ ဢဝ်ပပ်ႉႁေမႃးလူႇ ဢၼ်ပဵၼ်ပိင်ႇၺႃႇၽၢႆၼႆႉ တႃႇလူႇၸိူင်ႉၼႆ ဢူဝ်ႇၶေႇ ပိင်ႇၺႃႇၽၢႆ။ ပေႃးသင်ႇၶႃႇၸဝ်ႈၶဝ် ဢၢၼ်ႇသွၼ်ၸႂ်ၽၢႆၵေႃႈ တၵႃႇၶဝ်ဝႃႈ ပေႃးသင်ႇၶႃႇၸဝ်ႈ လွတ်ႈႁေ ဢၢၼ်ႇႁေ သွၼ်ႁေ ၼႂ်းၼၼ်ႉဢိူဝ်ႈ ပႃးဝႆႉပထၢၼ်း ဢၼ်ႁႃႈပပ်ႉၼၼ်ႉ ႁေလႄႈ မၢင်ပွၵ်ႈမၢင်လႂ် သင်ႇၶႃႇၸဝ်ႈၶဝ် ဢဝ်ပထၢၼ်းၼၼ်ႉလွတ်ႈၼႃႇ။ ဢၼ်ႁဝ်းဢဝ်ပထၢၼ်းႁေလွတ်ႈၼႆႉ ၽႂ်ပဵၼ်ၸဝ်ႈတႃႇၼလႃႇ။ ဢေႃႈ ၼႆႉပဵၼ်တၵႃႇလုင်း ပူႇလွႆမုၼ်ဢွင်ႇ ၼၢႆးလွႆမုၼ်ဢွၼ်ႇၶဝ် ႁူမ်ႈပၢင်းပႃႈလွႆၸၢမ်ႇၶဝ် တင်းႁိူၼ်းတင်းယေး ပဵၼ်ၸဝ်ႈတႃႇၼမၼ်းႁေလႄႈလူႇၼႆ သင်ႇၶၸဝ်ႈလွတ်ႈႁေႃးမိူဝ်ႈလႂ် တူၺ်းမိူဝ်ႈလႂ် ၶဝ်ၸဝ်ႈဢဝ်ပုသုတၼၼ်ႉၼႆ မိူဝ်ႈလႂ်ၼႆ ၵုသူဝ်ႇၵေႃႈလႆႈမိူဝ်ႈၼၼ်ႉၼႃႇ ပိင်ႇၺႃႇၽေႃးၵ ပိင်ႇၺႃႇဝုၼ်ႇတေႃး ဢၼ်ဝႃႈၼၼ်ႉ ၵွပ်ႈပိူဝ်ႈၼၼ်လႄႈ လွင်ႈလႆႈလူႇတၢၼ်းထမ်းပိတၵၢတ်ႈၼႆႉ သမ်ႉလႆႈၽွၼ်းလီဢီႈသင်လႃႇၼႆ ထၢင်ႇဝႃႈ ထမ်ႇမရတိင်ႇ ထမ်ႇမတႃႇၼမ်ႇ တပတႃႇၼမ်ႇ ထမ်ႇမတႃႇၼမ်ႇ သီႇၼႃႇတိ တၢင်းလူႇတင်းမူတ်းတင်းသဵင်ႈ ဢၼ်ဢွင်ႇပေႉၼိူဝ်ပိူၼ်ႈၼႆႉ ဢွင်ႇပေႉၼၼ်ႉ ဢဝ်တြႃးသေ တၢင်းလူႇဢၼ်လႆႈလူႇထမ်းတြႃးၼႆႉ မျၢတ်ႈလိူဝ်ပိူၼ်ႈၼႆ။ တႄႇဝႃႈ မိူဝ်ႈၼႆႉ မုၼ်ၸဝ်ႈၵေႃႈ ၶၢၼ်ၸႂ်ၵျၢင်ႉဢဝ်ၼႃႇ ႁေႃးမႃး ၼႂ်ၵႆၵေႃႈႁေႃး ၵၢင်ဝၼ်းမိူဝ်ႈၵႆ ၸမ်တေမႃးၵေႃႈႁေႃး မႃးၵႆမႃးႁေႃးထႅင်ႈၼႆ။ သင်ၸိူဝ်ႉၸိူင်ႉၼၼ်ၼႃႇ ပေႃးမၼ်းၸိုဝ်ႈသဵင် မၼ်းၸိုဝ်ႈၵူၼ်းလဵၵ်ႉလႄႈၼေႃႈ ႁၼ်ၵူၼ်းမီးၼိူဝ်ႉမီးၼင် ၶၢၼ်ၸႂ်ဢိတ်းၵေႃႈလႆႈႁေႃး သဵင်ပေႃးဢမ်ႇၶႂ်ႈဢွၵ်ႇၵေႃႈလႆႈႁေႃး ႁေႃးၵေႃႈ ပေႃးဢမ်ႇယဝ်ႉ ဢၼ်ယိူင်းဢၢၼ်းၵေႃႈ သမ်ႉၸၢင်ႈၵိုတ်းၵေႃႈ လူင်မဵဝ်းၼႆႉၼႃႇ။ ၵေႃႈလႆႈ မၼ်းၼေႃႈ ၸွမ်းၼင်ႇ ပိူင်မၼ်းပဵၼ်ၼၼ်ႉႁေလႄႈ ထမ်ႇမသ ပေႃးႁဝ်းလႆႈဢဝ်တြႃးႁေ လူႇပၼ်တၵႃႇႁဝ်းၶဝ်ၼႆ ယႃႇပေႁႂ်ႈမၼ်းၶဝ်ႈတင်းသွင်ၽၢႆႇ ယႃႇပေဢွၵ်ႇသေတၢင်း ယႃႇပေဢဝ်တူၵ်းႁၢႆသေၼႆ မိူဝ်းတြႃးႁဝ်းၼႆႉၼႃႇ။ ပေႃးဢမ်ႇဢဝ်တူၵ်းႁၢႆသေၼႆ မိူဝ်းပေႃးလႆႈပီမႃး ဢမ်ႇလူဝ်ႇႁေႃးထႅင်ႈယဝ်ႉဢႃႈ တီႈၼႆႈ ငၢႆႈ ဢမ်ႇလူဝ်ႇႁေႃးထႅင်ႈဢႃႈ ပီမႃး တၵႃႇၶဝ်တွင်းဝႆႉဢဝ်လူး။ ၵွပ်ႈပိူဝ်ႈၸိူင်ႉၼႆလႄႈ ၸင်ႇဝႃႈ ႁဝ်းလႆႈလူႇတၢၼ်းထမ်းပိတၵၢတ်ႈၼႆႉ မိူၼ်ၼင်ႇ ႁဝ်းလူႇတၢင်းလူႇ ဢၼ်ဢွင်ႇပေႉပိူၼ်ႈ ဢၼ်ဢွင်ႇပေႉပိူၼ်ႈတင်းသဵင်ႈ။ ႁဝ်းႁဵတ်းၵၢၼ်တြႃးၵေႃႈလီ ႁဝ်းႁဵတ်းၵၢၼ်ၽႃႇဝၼႃႇၵေႃႈလီ ႁဝ်းႁဵတ်းၵၢၼ်တၢင်းလူႇတၢင်းတၢၼ်း ဢၼ်ႁဝ်းဢဝ်တူဝ်ႁဵတ်း ဢၼ်ဢဝ်တူဝ်ႁဝ်းႁဵတ်းၵၢၼ်သမထဝိပသ်သၼႃႇၸိူဝ်းၼႆႉ ပွင်ႇဝႃႈ တူဝ်ႁဝ်းၼႆႉပဵၼ်တူဝ်တြႃးၼႆ ႁႂ်ႈတွင်းဝႆႉႁင်းၽင်မၼ်းၼႆႉ။ ဢၼ်ဢဝ်တြႃးႁေႁေႃးပၼ်တၵႃႇႁဝ်းၶဝ် ႁဵတ်းပဵၼ်ထမ်ႇမသဝၼႁေၵေႃႈ မိူၼ်တင်းဢဝ်လႆႈတြႃးႁေလူႇပၼ်တၵႃႇႁဝ်းၶဝ်။ သပ်ႉပရတိင်ႇ ထမ်ႇမရတိင်ႇ ၸိၼႃႇတိ ဢရသႃႇတင်းလူင် ဢၼ်မႅၼ်ႈၸႂ်တင်းလူင် သပ်ႉပရသမ်ႇ ထမ်ႇမရသမ်ႇ ၵႃႈပဵၼ်ဢရသႃႇတင်းလူင် ၸဵမ်းသူမ်ႈၶူမ်ၽၢတ်ႇ ဢၼ်ဝၢၼ်သေတြႃးၼႆႉ မီးသင်ထႅင်ႈ။ ဢၼ်ဝၢၼ်သေတြႃး ၸွင်ႇမီးသင်ထႅင်ႈ။ ဢၼ်မႅၼ်ႈၸႂ်သေတြႃး ၸွင်ႇမီးသင်ထႅင်ႈ။ မီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလႆႈဢဝ်တြႃးႁေ သင်ႇသွၼ်ၵၼ် ႁဝ်းလႆႈထွမ်ႇတြႃးႁေၼႆ ႁဝ်းလႆႈၵုသူဝ်ႇ ပဵၼ်တိတ်ႉထိသုၵမ်ႇမ ပဵၼ်သင်ၵေႃႈ တိတ်ႉထိသုၵမ်ႇမၼႆႉ ပဵၼ်ထၢင်ႇဝႃႈ ႁဝ်းမေႃဝႆႉၸႂ်သိုဝ်ႈသိုဝ်ႈ ႁဝ်းမေႃဝႆႉၸႂ်သိုဝ်ႈသိုဝ်ႈယူဝ်းယူဝ်း မိူဝ်ႈႁဝ်းပႆႇလႆႈထွမ်ႇတြႃး ပေႃးႁဝ်းလႆႈထွမ်ႇတြႃးယဝ်ႉၼႆ မိူဝ်ႈႁဝ်းပႆႇလႆႈပဵၼ် မိူဝ်ႈႁဝ်းပႆႇႁူႉသင် မိူဝ်ႈႁဝ်းၵေႃႉလဵၵ်ႉ ၸႂ်ႁဝ်းဢမ်ႇသိုဝ်ႈယူဝ်းသေတႃႉၵေႃႈ ထိုင်ဝႃႈႁဝ်းမႃးႁူႉမႃးႁၼ် မႃးပွင်ႇၸႂ်ယဝ်ႉၼႆ ၸႂ်ႁဝ်းၵေႃႈသိုဝ်ႈယူဝ်းမႃး ၸႂ်ႁဝ်းၵေႃႈလီမႃး ၸႂ်ႁဝ်းၵေႃႈသုင်မႃး ၸႂ်ႁဝ်းၵေႃႈမျၢတ်ႈမႃး။ ၵွပ်ႈပိူဝ်ႈၼၼ်လႄႈ ၵၢၼ်တြႃးၼႆႉ ၼႆႉပဵၼ်သတ်ႉတတၢင်ႇၵီႇတိ ဢမ်ႇပၼ်ယုပ်ႈပၼ်ယွမ်း ဢွၵ်ႇမႃးတီႈသူပ်းႁွမ်မုၼ်ၶမ်းၽြႃးပဵၼ်ၸဝ်ႈ တင်း 40 ပပ်ႉၼႆႉၼႃႇ။ ပပ်ႉပိတၵၢတ်ႈသၢမ်ၵွင်ၼႆႉ မီး 40 ပပ်ႉ။ ဢၼ်ႁဝ်းလႆႈလူႇလႆႈတၢၼ်းၼႆႉ ပွင်ႇဝႃႈ ပဵၼ်မိူၼ်ၼင်ႇႁဝ်းလႆႈၸွႆႈပၼ်တၢင်းႁူႉပိူၼ်ႈ လႆႈပႃးၸွႆႈထႅမ်ပၼ်တၢင်းႁူႉ သေၵေႃႉသေၵေႃႉ ၽႂ်ၵေႃႉသေၵေႃႉ မႃးတူၺ်းၵေႃႈ လႆႈတၢင်းႁူႉၵႂႃႇၼႆ တွင်းလႆႈတၢင်းႁူႉႁိုဝ်။ ပေႃးၶႂ်ႈႁၼ်ၼႆ ပေႃးၼႆ မၢၼ်ႈၶဝ်ဝႃႈႁိုဝ် ဢလိၵ်ႈမႃႇ သႃႇမႃႇ သိလီ ၸင်ႇဝႃႈႁိုဝ်။ တၢင်းလၵ်းလႅမ်ၼႆႉ မီးၼႂ်းလိၵ်ႈၼႃႇ။ ၸဝ်ႈၶူးထမ်ႇမသႃႇမိ တွၵ်ႇတႃႇထမ်ႇမသႃႇမိ ဝႃႈႁိုဝ် ၶုတ်းသႅင် ၶုတ်းၼႂ်းလိၵ်ႈ ၼႆၼႃႇ။ ဢမ်ႇလူဝ်ႇၶုတ်းတီႈမိူင်းသူႈၼႆဝႃႈ ၶုတ်းၼႂ်းလိၵ်ႈၵေႃႈဝႃႈ မႃးပေႃးၶုတ်းၼႂ်းလိၵ်ႈ ပေႃးၼႆ မၢၵ်ႇႁူဝ်ၸႂ်ႁဝ်း တေပဵၼ်သႅင်မႃးဝႃႈ။ ပေႃးၶုတ်းၼႂ်းလိၵ်ႈ မၢၵ်ႇႁူဝ်ၸႂ်ႁဝ်း တေပဵၼ်သင် သႅင်ၼၼ်ႉ သင်ဝႃႈႁဝ်းလႆႈမႃးလုင်ႈထၢၼ်ႇၼႆ ပေႃးၼႆၸိုင် ပေႃးၵႂႃႇၶၢႆမႃးပဵၼ်ငိုၼ်း လႆႈမႃးႁဵင်သႅၼ် ဢဝ်မိူဝ်းဝႆႉၼႂ်းတိူၵ်ႈ သူပႂ်ႉႁိူၼ်းမိူဝ်ႈၼႆႉ သူၼႃႈ ႁဝ်းတေၵႂႃႇၵေႃႉလဵဝ် ၵူဝ်ၶမ်းငိုၼ်းႁဝ်းႁၢႆ။ တွင်းမႆႈၸႂ် ဝႃႈမီးငိုၼ်း မႆႈၸႂ်ဢႃႈ။ ၵူဝ်ၸူၼ်ဢိူဝ်ႈ ၵူဝ်ၽူႈလၵ်ႉဢိူဝ်ႈ ၵူဝ်ပိူၼ်ႈမႃးၶိုၼ်ႈသေႃႉၽွၵ်ႈယႃႉသေႃႉႁဝ်းဢိူဝ်ႈ တွင်းၵူဝ်ဢိူဝ်ႈ။ ၵႃႈၵေႃႈဢမ်ႇလႆႈတမ်းၸႂ် မေႃႈၵေႃႉၵေႃႉၵႅၵ်ႉၵႅၵ်ႉ ၼႂ်းတိူၵ်ႈႁဝ်းၼၼ်ႉ ဢဝ်ၸုၼ်ႉဝႆႉဢိင်ၵေႃႈ ပေႃးမီးၼမ်ၼႃႇ ၸုၼ်ႉၽွင်ႈၼႃႇ။ လႄႈ သင်ဝႃႈ ၵၢၼ်ၸိူဝ်းၼႆႉ ၵၢၼ်တၢင်းလူႇတၢင်းတၢၼ်းၼႆႉ ဢၼ်လႆႈလူႇတၢၼ်း ထမ်းပိတၵၢတ်ႈၼႆႉၵေႃႈမျၢတ်ႈ။ ယဝ်ႉ ပေႃးမႃးႁုပ်ႈဢဝ်မူတ်းမူတ်း ပေႃးၼႆ ၼိုင်ႈ လွင်ႈလႆႈလူႇတၢၼ်းၵျွင်းၼႆႉ ပဵၼ်ဢၼ်ဢုပ်ႉပိူင်ႇၼိူဝ်ပိူၼ်ႈမူတ်း။ လွင်ႈလႆႈလူႇတၢၼ်းၵျွင်းၼႆႉ ပဵၼ်သင်ၵေႃႈ ဢုပ်ႉပိူင်ႇၼိူဝ်ပိူၼ်ႈမူတ်း။ တွင်းဝႆႉ ဢုပ်ႉပိူင်ႇၼိူဝ်ပိူၼ်ႈမူတ်းၼၼ်ႉလႄႈ။ လႄႈ မၼ်းဝႃႈႁိုဝ်ၼႆ မၼ်းဝႃႈ ယင်း ဢုပတယမ်ႇ ဢုပတယမ်ႇၼႆႉ တင်းမူတ်းတင်းသဵင်ႈ ႁဝ်းလႆႈလူႇတၢၼ်းၵျွင်းၼႆႉ ပေႃးၼႆ ဢၼ်ဢုပ်ႉပိူင်ႇၼိူဝ်ပိူၼ်ႈ တၢင်းလူႇဢၼ်ဢုပ်ႉပိူင်ႇၼိူဝ်ပိူၼ်ႈၼၼ်ႉ ႁဝ်းလႆႈလူႇယဝ်ႉ တွင်းလႆႈလူႇႁိုဝ် မိူဝ်ႈၼႆႉ။ ၵမ်းၼႆႉ တၢင်းလူႇဢၼ်မျၢတ်ႈလိူဝ်ပိူၼ်ႈၼႆႉ ႁဝ်းလႆႈလူႇထမ်းပိတၵၢတ်ႈသၢမ်ၵွင်ၼႆႉ တၢင်းလူႇဢၼ်မျၢတ်ႈလိူဝ်ပိူၼ်ႈ တၢင်းလူႇသင်ၵေႃႈ ၵမ်းၼႆႉ ႁဝ်းလႆႈလူႇတၢၼ်းသၢင်ႇၵၢၼ်းၵထိင်ႇၼႆႉ သမ်ႉပဵၼ်တၢင်းလူႇဢီႈသင်လႃႇၼႆ တၢင်းလူႇဢၼ်သုင်လိူဝ်ပိူၼ်ႈ ယင်းၵေႃႈ ဢၼ်ႁူမ်ႇလူမ်ႈၼိူဝ်ပိူၼ်ႈၵေႃႈမီးႁေ ဢၼ်မျၢတ်ႈၼိူဝ်ပိူၼ်ႈၵေႃႈမီးႁေ ဢၼ်သုင်လိူဝ်ပိူၼ်ႈၵေႃႈမီးႁေ မိူဝ်ႈၼႆႉၵေႃႈ ပိူၼ်ႈၼၼ်ႉ ႁဝ်းလႆႈလူႇတၢၼ်းသၢင်ႇၵၢၼ်း ႁဝ်းလႆႈလူႇတၢၼ်းဝိႁၢၼ်ၵၢၼ်ၵျွင်း ႁဝ်းလႆႈလူႇတၢၼ်းထမ်းပိတၵၢတ်ႈ တင်းမူတ်းတင်းသဵင်ႈၸိူဝ်းၼႆႉ သင်ဝႃႈႁေႃးပၼ်ၵၼ်ၼႆ ဢၼ်လႂ်ဢၼ်ၼၼ်ႉ ဢၼ်လႂ်ဢၼ်ၼၼ်ႉ ၼိုင်ႈဢၼ်ၼိုင်ႈၼႃႇလီ ၼိုင်ႈဢၼ်ၼိုင်ႈၼႃႇလီ ပေႃးၼႆ ၵမ်ႈမိူင်းၶမ်ပႅတ်ႈႁဝ်းယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢဝ် ႁႂ်ႈပေႃးႁူႉတီႈပွင်ႇမၼ်းငၢႆႈငၢႆႈႁေ ၼႆလႄႈ သပ်းလႅင်းပၼ် တၵႃႇၶဝ်ၵၼ်ၼႆႉၼိုင်ႈ မၢႆၶၢဝ်းႁဝ်းၵေႃႈပႆႇယဝ်ႉ မီးတင်းၼမ်တင်းလၢႆ တွၼ်ႈၼိုင်ႈဢဝ်တွၼ်ႈၼိုင်ႈၼႆႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၼ်ၼႆႉၼိုင်ႈႁေ ႁႂ်ႈဢွၼ်ၵၼ်ၵဵၼ်ႇၼပ်ႉပဵင်း ပေႃးႁၢၼ်ႉၸႂ်ၽႂ်မၼ်း လႆႈထွမ်ႇလႆႈငိၼ်း လိၼ်းထမ်းတြႃး ထမ်ႇမတေႇသၼႃႇ ပုၼ်ႈၽွၼ်းလီ လႆႈလူႇတၢၼ်းၵျွင်း ပုၼ်ႈၽွၼ်းလီ လႆႈလူႇတၢၼ်းၵထိင်ႇ ပုၼ်ႈၽွၼ်းလီ လႆႈလူႇတၢၼ်းပဵင်းပိတၵၢတ်ႈ ၸႃႉၵႂႃႇ တင်းမူတ်းတင်းသဵင်ႈသေၼႆႉ မိူဝ်းၼႃႈထႃႈပၢႆမႃးၼႆႉၵေႃႈ တၵႃႇၶဝ် ႁႂ်ႈမီးဢုမုၼ်ၽုင်းတၶူဝ်း မိူၼ်ၸိူင်ႉၼင်ႇ ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇ ႁႂ်ႈမီးပိင်ႇၺႃႇယႂ်ႇ မိူၼ်ၸိူင်ႉၼင်ႇ ၸဝ်ႈမွၵ်ႉၵလၢၼ်ႇ ႁႂ်ႈမီးဢသၢၵ်ႈယိုၼ်းယၢဝ်း မိူၼ်ၼင်ႇ ၸဝ်ႈပႃႇၵုလ ႁႂ်ႈမီးတၢင်းမၢတ်ႈတၢင်းတွင်း မိူၼ်ၼင်ႇ ၸဝ်ႈဢႃႇၼၼ်ႇတႃႇ ႁႂ်ႈမီးတၢင်းၵျၢင်ႉတၢင်းၵမ်လီ မိူၼ်ၼင်ႇ ၸဝ်ႈယင်း ၸဝ်ႈမႁႃႇၵတ်ႉသပ ဢသႃႇမီးၵႂႃႇ ရႁၼ်းတႃႇ ၸဝ်ႈလီၸဝ်ႈမျၢတ်ႈ ႁႂ်ႈမီးတႃၽီ မိူၼ်ၸိူင်ႉၼင်ႇ တိပ်ႉပၸၵ်ႉၶုၺၢၼ်ႇ မိူၼ်ၸိူင်ႉၼင်ႇ ၸဝ်ႈဢၼုရုတ်ႉထႃႇၶဝ် ၸႃႉၵႂႃႇ တင်းမူတ်းတင်းသဵင်ႈ ၸဝ်ႈရႁၼ်းတႃႇၶဝ် သေၼၼ်ႉသေ ၽွၼ်းလီ ဢၼ်လီဢၼ်မျၢတ်ႈလၢႆလၢႆ ဢႃႇယုၸ ဢႅၵ်ႉၵမ်ႇ ဢႃႇယုၸ ႁႂ်ႈမီးဢသၢၵ်ႈယိုၼ်းယၢဝ်း လူၺ်ႈလွင်ႈမျၢတ်ႈ၊ ဢႅၵ်ႉၵမ်ႇ ဝၼ်ႇၼေႃးၸ ႁႂ်ႈမီးႁၢင်ႈၽၢင် လူၺ်ႈလွင်ႈမျၢတ်ႈ၊ ဢႅၵ်ႉၵမ်ႇ ဝၼ်ႇၼေႃးၸ ဢႅၵ်ႉၵမ်ႇ သုၶိၼ်ႇၸ ႁႂ်ႈမီးတူဝ်ၸႂ်သွင်ပိူင် ၵပ်းလီ လူၺ်ႈလွင်ႈလီလွင်ႈမျၢတ်ႈ၊ ဢႅၵ်ႉၵမ်ႇ ပလမ်ႇၸ ႁႂ်ႈမီးႁႅင်းတူဝ်ႁႅင်းၺၢၼ်ႇ ဢၼ်လီဢၼ်မျၢတ်ႈ၊ ဢႅၵ်ႉၵမ်ႇ ပတိပႃႇၼိၼ်ႇၸ ႁႂ်ႈမီးၺၢၼ်ႇပိင်ႇၺႃႇ ဢၼ်လီဢၼ်မျၢတ်ႈ၊ ဢႅၵ်ႉၵမ်ႇ ယသေႃးၸ ႁႂ်ႈမီးဢၶျူၺ်ႇရၢမ်ႇလုမ်းလၢင်း ဢၼ်လီဢၼ်မျၢတ်ႈ၊ ဢႅၵ်ႉၵၢင်ႇ ၵိတ်ႉတိသ ၸိုဝ်ႈသဵင် လင်လိုဝ်း ႁႂ်ႈလင်လိုဝ်း လူၺ်ႈလွင်ႈလီလွင်ႈမျၢတ်ႈ ႁင်းၽၢင်မၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈပႃး တင်းမူတ်းတင်းသဵင်ႈသေယဝ်ႉ တေႃႈၼႆႉ ၵႂႃႇဝၼ်းတႃႇမိူဝ်းၼႃႈၼႆႉၵေႃႈ ဢၼ်လူဝ်ႇလႃးမုင်ႈမွင်းတွင်းတႃႉ ၶႂ်ႈလႆႈၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် လေႃးၵီႇလေႃးၵုတ်ႉတရႃႇ ဢုတ်ႉၸႃႇလေႃးၵီႇလေႃးၵုတ်ႉတရႃႇ ပိၺ်ႇၺႃႇ ယတၼႃႇ ၶူဝ်းၶွင် ၵႅဝ်ႈသႅင်ငိုၼ်းၶမ်း ထၼႁိူင်းလိူင်ႇလိူဝ် လႃႈႁဵတ်းမႃးႁႃလႆႈ ၵႃႉတေႃႇၵေႃႇမၼ်း သၢင်ႈႁႂ်ႈတၼ်းယၼ် ႁႂ်ႈၶိုၼ်ႈႁႂ်ႈလီသေဢၼ်တွၼ်းသေၵဝ်ႇ ၵႂႃႇဝၼ်းတႃႇမိူဝ်းၼႃႈ ႁင်းၽၢင်မၼ်း တင်းမူတ်းတင်းသဵင်ႈသေယဝ်ႉ ၵမ်းလိုၼ်းသုတ်းမႃး သုၶပတိပတႃႇ ၶိပ်ႉပႃႇၽိၺ်ႇၺ ပုၵ်ႉၵူဝ်ႇ ၵျၢင်ႉတြႃးၵေႃႈ ႁႂ်ႈၵျၢင်ႉငၢႆႈငၢႆႈ လႆႈတြႃးၵေႃႈ လႆႈငၢႆႈငၢႆႈ ဢွၼ်ၵၼ်ဢွၵ်ႇပၢႆႈယၢၼ်ယၢတ်ႇၽၢတ်ႇသေ 1500 ၵိလေႇသႃႇ ၶုၼ်သဝ်းဝၢင်းမွင် သေၼၼ်ႉသေ ၶွၼ်ႈႁွတ်ႈထိုင်တီႈ ၶိုၼ်ႈႁွတ်ႈထိုင်တီႈ မၵ်ႉသီႇၸၼ်ႉ ၽူဝ်ႇသီႇၸၼ်ႉ ၽႅဝ်ထိုင်ၵႂႃႇတီႈ ၼိပ်ႉပၢၼ်ႇၼ သႅင်ၵတထတ်ႈ တီႈၽြႃးရႁၼ်းတႃႇၶဝ်ၸဝ်ႈ မူၼ်ႈသိူဝ်းလႄႈ တီႈဢမ်ႇထမ်ႇၵိူတ်ႇပဵၼ်တၢႆ သၢႆသႅင်ၶႃႇရၶၢတ်ႇ ပုတ်းသုတ်းသဵင်ႈ ဝဵင်းတဵင်ႈဢမတၼၼ်ႉ ႁႂ်ႈၸဵဝ်းၽႅဝ်ထိုင်ၵႂႃႇလႆႈ ၵူႈၶုၼ်ၵူႈၼၢင်း တင်းမူတ်းတင်းသဵင်ႈ သေၵမ်းလူၺ်ႈတႃႉ။